သႃႇထု သႃႇထု။ ၵႃႇလဝေႃးၸ ၼိဝႃႇတေႃးၸ တၼ်ႇတုတ်ႉထိၸ ကတိၺ်ႇၺုတႃႇ ၵႃႇရေႇၼ ထမ်ႇမသဝၼံ ဢေႇတမင်ႇၵလမုတ်ႉတမံ ၼႆ ၸွမ်းၼင်ႇပႃႇလိ ၸီႉဢွၵ်ႇမွၵ်ႇလွတ်ႈမႃးဝႃႈ ၸိူင်ႉၼင်ႇၼႆလႄႈ သင်တင်းမႃးလၢတ်ႈၼႄ တင်းသၽေႃးၵႂၢမ်းတႆး တီႈၵႅပ်ႈမၼ်းၸမ်ႉ ဝႆႉၸႂ်ၵူမ်ႈၵွမ်း ၼွၼ်းဢူၼ်ႈတမ်ႇ ၸႂ်ဢမ်ႇသမ်ႇ မႃႇၼဢမ်ႇသုင်ပႅၼ် ဢမ်ႇတွၼ်ႉပႅတ်ႉၽၢမ်းလႅၼ်မၢၵ်ႇပိူၼ်ႈ ဢမ်ႇလိုမ်းၵုင်ႇမုၼ်ပိူၼ်ႈလႃးလႃး ပေႃးမီးၶၢဝ်းယၢမ်းလီ ႁႂ်ႈထွမ်ႇတြႃးယႃႇၶႃႈ ၼႆ တင်းမူတ်းတင်းသဵင်ႈ။ မင်ႇၵလႃႇလီလူင်ႁူင်ႁၢင်း မီးဝႆႉႁႃႈၶေႃႈ ဝႃႈၸိူင်ႉၼင်ႇၼႆသေလႄႈ ၸွမ်းၼင်ႇမိုဝ်ႉတၼ်းဝၼ်းမိူဝ်ႈၼႆႉ ႁွတ်ႈထိုင်မႃးလၵ်းၼီႈပီတႆးႁဝ်း မႂ်ႇၸိုၼ်ႈၶိုၼ်ႈလႆႈမႃး 2119 ၼီႈ ႁွတ်ႈတီႈၼႂ်းလိူၼ် 7 မႂ်ႇၸိုၼ်ႈၶိုၼ်ႈလႆႈမႃး 3 ၶမ်ႈ မိုဝ်ႉတၼ်းၼႂ်းဝၼ်းမိူဝ်ႈၼႆႉ ၸင်ႇသမ်ႉတင်းမီးသေသြႃႇလႄႈတၵႃႇ ဢုပဢမျႃးႁဝ်းၶဝ် ဝၢၼ်ႈၼွင်ဢုၵ်ႉ တင်းမူတ်းတင်းသဵင်ႈ ၸုသွင်းပွင်းၵၼ်သေယဝ်ႉ မီးလွင်ႈၽွမ်ႉသဵင်ပဵင်းပၢၵ်ႇၵၼ်သေယဝ်ႉလႄႈ လႆႈဢုပ်ႇဢူဝ်းသူးဢဝ်ၵၼ်သေ ႁႂ်ႈပေႃးလႆႈပဵၼ်ထမ်ႇမသဝၼ ပုၵ်ႉၵူဝ်ႇႁပ်ႉၶၢမ်ႇ တုင်းဢဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၸဝ်ႈႁဝ်းၶဝ်သမ်ႉလႆႈတၢင်တူဝ်သင်ႇၶႃႇ တီႈၸမ်တီႈၵႆသေလႄႈ ႁႂ်ႈပဵၼ်ထမ်ႇမတေႇသၼႃႇ ပုၵ်ႉၵူဝ်ႇႁေႃးပၼ်ပျေႃးပၼ်တၵႃႇႁဝ်းၶဝ် ဝႃႈၸိူင်ႉၼင်ႇၼႆသေလႄႈ ၸွမ်းၼင်ႇမိုဝ်ႉတၼ်းၼႂ်းဝၼ်းမိူဝ်ႈၼႆႉ ႁဝ်းႁႃးသြႃႇလႄႈတၵႃႇ တင်းမူတ်းတင်းသဵင်ႈ လႆႈႁဵတ်းလႆႈသၢင်ႈ လႆႈႁၢင်ႈလႆႈပွင် ၵၢၼ်လီၵွင်းမူးၵုသူဝ်ႇ ပၢင်ပွႆးထွမ်ႇတြႃး ပၢင်ပွႆးႁေႃးတြႃး ၶၢဝ်းယၢမ်းၶမ်ႈၼႆႉ ၼမ်ႉတွၼ်းၽွၼ်းလီတီႈၼႆႈ ၸဝ်ႈႁဝ်းၶဝ် ယွၼ်းလႆႈတၢင်တူဝ်သင်ႇၶႃႇ တီႈၸမ်တီႈၵႆ တင်းမူတ်းတင်းသဵင်ႈသေလႄႈ ယွၼ်းလႆႈမုင်ႈမွင်း သူးတွင်းတိူင်ႇၵၢဝ်ႇပၢဝ်ႇဝွၼ်း ယွၼ်းသူးပၼ်ႁႂ်ႈဢၼ်တၵႃႇႁဝ်းၶဝ် ၸဵမ်ယိင်းၸဵမ်ၸၢႆး ၸဵမ်ၶိင်းၸဵမ်ၼၢႆး ၸဵမ်ပႃႈၸဵမ်ပူႇ တင်းမူတ်းတင်းသဵင်ႈ ၸိူဝ်းၸႃႉဢဝ်ၶၢဝ်းယၢမ်းလီသေလႄႈ လႆႈမႃးၼင်ႈသဝ်းယူႇတီႈၼႂ်းဝိႁၢၼ်ၵၢၼ်ၵျွင်း ၽွင်းယၢမ်းတေႃႈလဵဝ်ၼႆႉ ႁဵတ်းပဵၼ်ပၢင်ပွႆးထမ်ႇမသဝၼ ႁဵတ်းပဵၼ်ပၢင်ပွႆးထမ်ႇမတေႇသၼႃႇ ပုၵ်ႉၵူဝ်ႇထွမ်ႇတြႃး ပုၵ်ႉၵူဝ်ႇႁေႃးတြႃး ဝႃႈၸိူင်ႉၼင်ႇၼႆသေလႄႈ ၼမ်ႉတွၼ်းၽွၼ်းလီတီႈၼႆႈ ၸႂ်လႄႈ ၸဝ်ႈႁဝ်းၶဝ်လႆႈယွၼ်းလႆႈမုင်ႈမွင်း သူးတွင်းပၼ်သူၸဝ်ႈ တေႇၸႃႉဢဝ်လိူၼ်တေႃႈလဵဝ်ၼႆႉ ဝၼ်းတေႃႈလဵဝ်ၼႆႉ ယၢမ်းတေႃႈလဵဝ်ၼႆႉ ၶိင်ႇတေႃႈလဵဝ်ၼႆႉ ၵေႃႇဝၼ်းတႃႇမိူဝ်းၼႃႈ ႁႂ်ႈဢၼ်သူၸဝ်ႈတင်းမူတ်းတင်းသဵင်ႈ ႁႂ်ႈလႆႈၽွမ်ႉၵၼ်ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁႂ်ႈဢၼ်သူၸဝ်ႈတင်းမူတ်းတင်းသဵင်ႈ ဢွၼ်ၵၼ်ၵႂႃႇငၢႆႈမႃးလီ ၽီႁၵ်ႉၵူၼ်းပႅင်း ဝၼ်းလႅင်းၽီၼႂ် မူတ်းသႂ်သိုၼ်ႈၸၢင်ႇ ႁႂ်ႈလႆႈယူႇသိုၼ်ႈသိုၼ်ႈၸၢင်ႇၸၢင်ႇ ပၢင်ႇပၢင်ႇသႂ်သႂ် လႆႈၵႂႃႇၵူႈၶၢဝ်းယၢမ်းသေ ဢမ်ႇၵႃး ယၢမ်းမိူဝ်ႈတၵႃႇႁဝ်းၶဝ် တင်းမူတ်းတင်းသဵင်ႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၽီဢၼ်ၼႆႉၵေႃႈ ႁႂ်ႈၽီမီးမဵတ်ႉတႃႇၼိူဝ်သူၸဝ်ႈ ၵူၼ်းႁၼ်ၼႆၵေႃႈ ႁႂ်ႈၵူၼ်းမီးမဵတ်ႉတႃႇၼိူဝ်သူၸဝ်ႈ၊ ၶုၼ်ႁၼ်ၼႆၵေႃႈ ႁႂ်ႈၶုၼ်မီးမဵတ်ႉတႃႇ ၵရုၼႃႇ ငိၼ်းႁၵ်ႉငိၼ်းပႅင်းၼိူဝ်သူၸဝ်ႈ တင်းမူတ်းတင်းသဵင်ႈသေ ဢမ်ႇၵႃး တေၸႃႉဢဝ်လိူၼ်တေႃႈလဵဝ်ၼႆႉ ဝၼ်းတေႃႈလဵဝ်ၼႆႉ ယၢမ်းတေႃႈလဵဝ်ၼႆႉ ၶိင်ႇတေႃႈလဵဝ်ၼႆႉ ၵေႃႇဝၼ်းတႃႇမိူဝ်းၼႃႈ တၵႃႇဢမျႃးသတ်ႉထႃးၶဝ် တင်းမူတ်းတင်းသဵင်ႈ လႆႈႁဵတ်းလႆႈသၢင်ႈ လႆႈႁၢင်ႈလႆႈပွင် ၵၢၼ်မဵဝ်းလႂ်ၵေႃႈ ႁႂ်ႈလႆႈၽွမ်ႉၵၼ်တေႃႇ ၵေႃႇသၢင်ႈၵၢၼ်မဵဝ်းလႂ်ၵေႃႈ ႁႂ်ႈလႆႈၽွမ်ႉၵၼ် မၢၼ်ႇသၢင်ႈႁႂ်ႈတၼ်းယၼ် ႁႂ်ႈၶိုၼ်ႈတူဝ်ၸႂ်သူတၵႃႇ ၸဵမ်ယိင်းၸဵမ်ၸၢႆး ၸဵမ်ၶိင်းၸဵမ်ၼၢႆး ၸဵမ်ပႃႈၸဵမ်ပူႇႁဝ်းၶဝ် တင်းမူတ်းတင်းသဵင်ႈၼႆၵေႃႈ ႁႂ်ႈလႆႈၸိုၼ်ႈမိူၼ်ၼင်ႇလိူၼ် ႁႂ်ႈလႆႈၶၢဝ်မိူၼ်ၼင်ႇလၢဝ် ၵႂႃႇၵူႈၶၢဝ်းယၢမ်းသေယဝ်ႉ ဢမ်ႇၵႃး ၵႃႈပဵၼ်ၽေးတၵႃႈၽေး ယၢၼ်တၵႃႈယၢၼ် ဢၼ်ႇတရႄႇၵူႈသမ်ႇသႅၼ်မဵဝ်း ၸိူဝ်းၸႃႉဢၼ်သူၸဝ်ႈဢမ်ႇၵျိူၵ်ႈဢမ်ႇလူဝ်ႇ ၸိူဝ်းၼၼ်ႉၼႆၵေႃႈ ႁႂ်ႈမၼ်းပင်းပျူဝ်ႇႁၢႆလၢႆၵႂႃႇ မိုၼ်ႇၸူဝ်ႈႁႅၼ်သႅၼ်ၸူဝ်ႈမုင်ႈသေယဝ်ႉလႄႈ တေၸႃႉဢဝ်လိူၼ်ၼႆႉ ဝၼ်းၼႆႉ ယၢမ်းၼႆႉ ၶိင်ႇၼႆႉ တေႃႈလဵဝ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈ လၵ်းႁႂ်ႈဢၼ်တၵႃႇႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈလႆႈၽွမ်ႉၵၼ်သူင်ႁဵတ်းၵၢၼ်လီတႃႇၼ ႁႂ်ႈလႆႈၽွမ်ႉၵၼ်သူင်ၵျၢင်ႉၵမ်ဢဝ်သိၼ်လီသီႇလ လိူဝ်သေၼၼ်ႉၵႃႈ ႁႂ်ႈလႆႈၽွမ်ႉၵၼ်သူင်ႁဵတ်းပၼ်ၵၢၼ်လီ သမထဝိပသ်သၼႃႇ လိူဝ်သေႁဵတ်းၵၢၼ်လီ ၵွင်းမူးၵုသူဝ်ႇၼႄၵၼ်ၼႆႉ မဝ်ႇမီးသင် လိူဝ်သေၼၼ်ႉၵႃႈ လၵ်းႁႂ်ႈဢၼ်တၵႃႇႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈလႆႈၽွမ်ႉၵၼ်သူင်ႁဵတ်းၵၢၼ်လီ ဝေႇယႃႇဝိၸ်ႉၸ တီႈၼိူဝ်မုၵ်ႉၸုမ်း ၵုၼဝုတ်ႉတိ ဝေႇယႃႇဝုတ်ႉတိ ၵုၼဝုတ်ႉတိ ၸိူဝ်းၸႃႉဢၼ်ၵုင်ႇယႂ်ႇလိူဝ်သူၸဝ်ႈ တီႈၼႂ်းဝၢၼ်ႈၼႂ်းဝဵင်းၼႆႉႁိုဝ်လႄႈသင် ၸိူဝ်းၸႃႉဢၼ်ၵုင်ႇယႂ်ႇလိူဝ်သူၸဝ်ႈ တီႈၼႂ်းပွၵ်ႉၼႂ်းယွမ်ႇၼႆႉ ပဵၼ်ၽႂ်ၼၼ်ႉႁိုဝ်လႄႈသင် ၸိူဝ်းၸႃႉဢၼ်ၵုင်ႇယႂ်ႇလိူဝ်သူၸဝ်ႈ ၼႂ်းဝၢၼ်ႈၼႂ်းၼႃး ၼိူဝ်ႁိူၼ်းၼိူဝ်ယေးသူၸဝ်ႈၸိူဝ်းၼၼ်ႉ ၽူႈလႂ်ပဵၼ်ၵေႃႉဢၼ်ၵုင်ႇယႂ်ႇလိူဝ်သေပိူၼ်ႈၼႆၵေႃႈ သူၸဝ်ႈတင်းမူတ်းတင်းသဵင်ႈ ဢွၼ်ၵၼ်ၶုၵ်းၶူၼ်ႉဝူၼ်ႉသွၼ်ႇ ႁၼ်လႆႈထိုင်လႆႈ ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးယဝ်ႉၼႆသေလႄႈ ယႃႇႁႂ်ႈလႆႈလူင်လိုမ်း ႁႂ်ႈလႆႈဢွၼ်ၵၼ်ႁဵတ်းသၢင်ႈႁၢင်ႈပွင်ၵၢၼ်လီ ဝေႇယႃႇဝိတ်ႉသ တီႈၼိူဝ်ၶဝ်ၸဝ်ႈၼၼ်ႉသေၵမ်း။ လိူဝ်သေၼၼ်ႉဢမ်ႇၵႃး ဝေႇယႃႇဝုတ်ႉတိ ႁႂ်ႈမီးတၢင်းယူႇသေ ၵႃႇရဝ ၼပ်ႉယမ် ၸိူဝ်းၸႃႉဢၼ်ဢသၢၵ်ႈယႂ်ႇလိူဝ်သူၸဝ်ႈ တီႈၼႂ်းဝၢၼ်ႈၼႂ်းဝဵင်းၼႆႉ ပဵၼ်ပုၵ်ႉၵူဝ်ႇၵေႃႉလႂ်ႁိုဝ်လႄႈသင်၊ တီႈၼႂ်းပွၵ်ႉၼႂ်းယွမ်ႇၼႆႉ ပဵၼ်ပုၵ်ႉၵူဝ်ႇၵေႃႉလႂ် ဢၼ်ဢသၢၵ်ႈယႂ်ႇလိူဝ်ပိူၼ်ႈၼၼ်ႉႁိုဝ်လႄႈသင်၊ တီႈၼႂ်းပွၵ်ႉၼႂ်းယွမ်ႇၼႆႉ ပဵၼ်ပုၵ်ႉၵူဝ်ႇၵေႃႉဢၼ်လႂ် ၵေႃႉလႂ် ဢသၢၵ်ႈယႂ်ႇလိူဝ်ပိူၼ်ႈၼၼ်ႉႁိုဝ်လႄႈသင်၊ လိူဝ်သေၼၼ်ႉဢမ်ႇၵႃး ၼိူဝ်ႁိူၼ်းၼိူဝ်ယေးႁဝ်းၼၼ်ႉ ၵေႃႉဢၼ်ဢသၢၵ်ႈယႂ်ႇလိူဝ်သေပိူၼ်ႈၼၼ်ႉ ပဵၼ်ၽႂ်ၼႆၵေႃႈ တၵႃႇႁဝ်းၶဝ် တင်းမူတ်းတင်းသဵင်ႈ ဢဝ်ၸႂ်သႂ်ႇၼိူဝ်ၶဝ်ၸဝ်ႈသေလႄႈ ဢွၼ်ၵၼ်သူင်ႁဵတ်းၵၢၼ်လီ ဝေႇယႃႇဝိတ်ႉသ ၵူႈသမ်ႇသႅၼ်မဵဝ်း ၸိူဝ်းၸႃႉဢၼ်သူၸဝ်ႈႁဵတ်းလႆႈ သၢင်ႈလႆႈ ႁၢင်ႈလႆႈ ပွင်လႆႈၼၼ်ႉသေၵမ်း။ ၼမ်ႉတွၼ်းၽွၼ်းလီ ဢၼ်သူၸဝ်ႈလႆႈပႃး ဝႃႇသၼႃႇ ၸေႇတၼႃႇလီငၢမ်း ၵူႈၽႂ်မၼ်းသေလႄႈ လႆႈႁဵတ်းပဵၼ်ၵၢၼ်လီ ဝေႇယႃႇဝိတ်ႉသ တီႈၼိူဝ်မုၵ်ႉၸုမ်း ၵုၼဝုတ်ႉတိ ဝေႇယႃႇဝုတ်ႉတိ ၸိူဝ်းၼႆႉ ႁႂ်ႈဢၼ်ၼမ်ႉတွၼ်းၽွၼ်းလီၸိူဝ်းၼႆႉ ၵႂႃႇၸွမ်းၵုမ်ႇၸွမ်းထွၵ်ႇ ၸွမ်းယွၵ်ႇၸွမ်းတူၺ်းပၼ် လူဝ်ႇယႃႇသၼ်ႇတ ၵၢင်တွင်ႉႁွင်ႈသႂ်ႇ ၼင်ႇၵႃႈၵၢင်ၸႂ် တၵႃႇႁဝ်းၶဝ် တင်းမူတ်းတင်းသဵင်ႈ ၸွမ်းၼင်ႇဢၼ်ၵၢင်ၸႂ်သူၸဝ်ႈ ယိူင်းဢၢၼ်းၶႂ်ႈလႆႈ၊ ၸွမ်းၼင်ႇဢၼ်ၵၢင်ၸႂ်သူၸဝ်ႈ ယိူင်းဢၢၼ်းၶႂ်ႈပဵၼ်၊ ၸွမ်းၼင်ႇဢၼ်ၵၢင်ၸႂ်သူၸဝ်ႈ တင်းမူတ်းတင်းသဵင်ႈ ယိူင်းဢၢၼ်းၶႂ်ႈၵတ်းၶႂ်ႈယဵၼ်ၸိူဝ်းၼၼ်ႉ ႁႂ်ႈဢၼ်ပဵၼ်မႃးၼင်ႇၵၢင်ၸႂ် ၵူႈမၼ်းၽႂ် မုင်ႈမွင်းသူးတွင်း တိုင်ႇၵၢဝ်ႇပဝ်ႇဝွၼ်းယွၼ်းသူးၼၼ်ႉၼႆၵေႃႈ ႁႂ်ႈလႆႈၽွမ်ႉၵၼ် တဵမ်တဵမ်ထူၼ်ႈထူၼ်ႈ တႄႇၸႃႉဢဝ် လိူၼ်ၼႆႉ ဝၼ်းၼႆႉ ယၢမ်းၼႆႉ ၶိင်ႇၼႆႉ တေႃႈလဵဝ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ႁႂ်ႈဢၼ်သူၸဝ်ႈ တင်းမူတ်းတင်းသဵင်ႈ ႁႂ်ႈလႆႈဢွၼ်ၵၼ်ယူႇမူၼ်ႈသိူဝ်းသႃႇသေလႄႈ သိုပ်ႇႁဵတ်းၵၢၼ်လီ တႃႇၼ သီႇလ ၽႃႇဝၼႃႇ သိုပ်ႇႁဵတ်းၵၢၼ်လီ ဝေႇယႃႇဝိတ်ႉသ ၵႂႃႇလႆႈထႅင်ႈပီယၢဝ်း ၶၢဝ်းႁိုင်ၵၼ် ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးၵၼ် တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။ ဢေႃႈ မႄႈၸဝ်ႈၶႃႈ တင်းမူတ်းတင်းသဵင်ႈ ဢွၼ်ၽွမ်ႉၵၼ် ၼပ်ႉၵၢမ်ႇဢဝ် ဢၼ်ပဵၼ်သရၼၵုင်ႇ သမ်ႇမႃႇပဵၼ်ႇၸ 45 ပႃး လွင်ႈၵျၢင်ႉတၢင်းၵမ် ႁႃႈပိူင် တၢင်ႇတီႈ မွမ်ၸွမ်ႁူဝ် ၸပ်းတူဝ်ၸပ်းၶိင်း ၵူႈယိင်းၵူႈၸၢႆး ထႅင်ႈၵမ်းၼိုင်ႈၵွၼ်ႇၶႃႈ။ ဢေႃးၵႃႇသ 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 ဢႁံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတႂႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ပိ ဢႁံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတႂႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ပိ ဢႁံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတႂႃႇ သီႇလံ တေႇထ မေႇ ၽၼ်ႇတေႇ။ ယမံ ဝတႃႇမိ တံ ဝတေႇထ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ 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 ပုတ်ႉထံ သရၼံ ၵၸ်ႉသႃႇမိ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ပိ သင်ၶံ သရၼံ ၵၸ်ႉသႃမိ။ တုတိယမ်ပိ သင်ၶံ သရၼံ ၵၸ်ႉသႃမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃမိ။ တတိယမ်ပိ သင်ၶံ သရၼံ ၵၸ်ႉသႃမိ။ တတိယမ်ပိ သင်ၶံ သရၼံ ၵၸ်ႉသႃမိ။ တိသရၼၵမၼံ ပရိပုၼ်ႇၼံ မမ ၽၼ်ႇတေ။ ပႃႇၼႃႇတိပႃႇတႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ ပႃႇၼႃႇတိပႃႇတႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ အတိၼ်ႇၼႃႇတႃႇၼႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ အတိၼ်ႇၼႃႇတႃႇၼႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ ၵႃႇမေႇသု မိၸ်ႉသႃႇၸႃႇရႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ ၵႃႇမေႇသု မိၸ်ႉသႃႇၸႃႇရႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ သုရႃႇမေႇရယႃႇမၸ်ႉၸပမႃႇတထႃႇၼႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ သုရႃႇမေႇရယႃႇမၸ်ႉၸပမႃႇတထႃႇၼႃႇ ဝေႇရမၼီႇ သိက္ခာပတံ သမႃႇတိယႃႇမိ။ ယိပ်းပၢၼ်ႉၶူဝ်းလူႉႁေ ဝႃႈၸွမ်းၵေႃႉၼႃႇ ယိပ်းဢၼ်လႂ်ၵေႃႈလႆႈၶႃႈ။ ဝႃႈၸွမ်း။ ဣဒံ မေ ပုၺ်ႇၺံ ဣဒံ မေ ပုၺ်ႇၺံ ဢႃႇသဝက္ခယံ ဢႃႇသဝက္ခယံ ဝႁံ ႁေႃးတု။ ဝႁံ ႁေႃးတု။ ဣဒံ မေ တႃႇၼံ ဣဒံ မေ တႃႇၼံ ဣဒံ မေ သီႇလံ ဣဒံ မေ သီႇလံ ဣဒံ မေ ၽႃႇဝၼႃႇ ဣဒံ မေ ၽႃႇဝၼႃႇ။ နိဗ္ဗာနဿ နိဗ္ဗာနဿ ပစ္စယော ပစ္စယော ႁေႃးတု။ ႁေႃးတု။ သင်ၵတ သင်ၵတ တေမႃး တေမႃး ယုမ်ႇယမ်ၵမ်ႇတြႃး ယုမ်ႇယမ်ၵမ်ႇတြႃး တမ်းမႃးဝႆႉၼႂ်းၸႂ် တမ်းမႃးဝႆႉၼႂ်းၸႂ် တူဝ်ၵဝ်ႇလႂ်သဵၼ်ႈၵၢပ်ႈ တူဝ်ၵဝ်ႇလႂ်သဵၼ်ႈၵၢပ်ႈ ယိုၼ်ႈလူႇဢၢပ်ႈလီတွၼ်း ယိုၼ်ႈလူႇဢၢပ်ႈလီတွၼ်း ၵူမ်ႈၵွမ်ႈၼွမ်းယမ်ၼႃႇ ၵူမ်ႈၵွမ်ႈၼွမ်းယမ်ၼႃႇ ဢၢင်ႇၵႃႇၼႆႉႁႃႈထၢတ်ႈ ဢၢင်ႇၵႃႇၼႆႉႁႃႈထၢတ်ႈ ၶွၼ်ႇၽလႃႇၼမ်ၶိုၼ်ႈ ၶွၼ်ႇၽလႃႇၼမ်ၶိုၼ်ႈ။ ဢေႃးတီႈၶႃႈ ဢေႃးတီႈၶႃႈ ၼေႃးတီႈၶႃႈ ၼေႃးတီႈၶႃႈ။ ယၢမ်းလဵဝ် ယၢမ်းလဵဝ် ႁဝ်းၶႃႈ ႁဝ်းၶႃႈ မီးတင်း မီးတင်း ၸေႇတၼႃႇ ၸေႇတၼႃႇ သတ်ႉထႃႇ သတ်ႉထႃႇ ယုမ်ႇယမ် ယုမ်ႇယမ် ၵၢမ်ႇလႄႈ ၵၢမ်ႇလႄႈ ၶွၼ်ႇလီၵၢမ်ႇ ၶွၼ်ႇလီၵၢမ်ႇ သေယဝ်ႉ သေယဝ်ႉ ယၢမ်းလဵဝ် ယၢမ်းလဵဝ် ႁဝ်းၶႃႈ ႁဝ်းၶႃႈ ဢဝ်တင်း ဢဝ်တင်း တႃႇၼ တႃႇၼ တႃႇတပႃႉ တႃႇတပႃႉ ၶိူင်ႈလူႇ ၶိူင်ႈလူႇ တၢင်းတၢၼ်း တၢင်းတၢၼ်း ယိူင်းဢၢၼ်း ယိူင်းဢၢၼ်း ၵၢပ်ႈလူႇ ၵၢပ်ႈလူႇ တမ်ႈတီႈ တမ်ႈတီႈ ၸဝ်ႈရႁၢၼ်းသင်ႇၶႃႇ ၸဝ်ႈရႁၢၼ်းသင်ႇၶႃႇ ပုၼ်ႈတႃႇၸႂ်ႉတိုဝ်း ပုၼ်ႈတႃႇၸႂ်ႉတိုဝ်း တင်းမူတ်းတင်းသဵင်ႈ တင်းမူတ်းတင်းသဵင်ႈ တီႈၶႃႈဢေႃႈ။ တီႈၶႃႈဢေႃႈ။ ၶွၼ်ႇလီႁဝ်းၶႃႈ ၶွၼ်ႇလီႁဝ်းၶႃႈ လႆႈလူႇလႆႈတၢၼ်း လႆႈလူႇလႆႈတၢၼ်း ၵၢပ်ႈသွမ်းၵၢပ်ႈပၢၼ်း ၵၢပ်ႈသွမ်းၵၢပ်ႈပၢၼ်း သႃႇၵလဵင်ႉလူ သႃႇၵလဵင်ႉလူ ပီႈၼွင်ႉၸမ်ၵႆ ပီႈၼွင်ႉၸမ်ၵႆ တင်းမူတ်းတင်းသဵင်ႈၼႆႉ တင်းမူတ်းတင်းသဵင်ႈၼႆႉ ႁႂ်ႈဢၼ် ႁႂ်ႈဢၼ် ၼမ်ႉတွၼ်း ၼမ်ႉတွၼ်း ၶွၼ်ႇလီမၼ်း ၶွၼ်ႇလီမၼ်း ႁႂ်ႈဢၼ် ႁႂ်ႈဢၼ် ၸွမ်းၵုမ်း ၸွမ်းၵုမ်း ၸွမ်းၵႅမ် ၸွမ်းၵႅမ် ၸွမ်းၸွႆႈ ၸွမ်းၸွႆႈ ၸွမ်းထႅမ် ၸွမ်းထႅမ် ပၼ်ႁဝ်းၶႃႈ ပၼ်ႁဝ်းၶႃႈ တင်းသဵင်ႈ ႁႂ်ႈႁဝ်းၶႃႈ တင်းသဵင်ႈ ယူႇလီ ၵိၼ်ဝၢၼ် ႁဵတ်းၵၢၼ် တေႃႇမၢၼ်ႈ သၢင်ႈတၼ်း ယၼ်ၶိုၼ်ႈ ႁႂ်ႈႁဝ်းၶႃႈ တင်းသဵင်ႈ ယူႇသိုၼ်ႈ သိူဝ်းသႃႇ ၵမ်းလိုၼ်းမႃး ႁႂ်ႈႁဝ်းၶႃႈ ၽႅဝ်ၵႂႃႇ ၼိပ်ႉပၢၼ်ႇ မၢၼ်ႇမၢၼ်ႇ ၼၼ်ႉသေၵမ်း တီႈၶႃႈၼေႃႈ။ ဢိမံ တိသရၼေၼ သႁ ပိၼ်ႇၸသီႇလံ သမံ သႃႇထုၵံ ကတဝႃႇ ဢပမႃႇတေၼ သီႇလံ သမ်ႇပတေႇထ။ သႃႇထု သႃႇထု သႃႇထု။ သႃႇထု ၸဝ်ႈ သႃႇထု သႃႇထု ၽၼ်ႇတေႇ ၽၼ်ႇတေႇ ဝႃႈတီႈၸဝ်ႈ ၽူႈႁဝ်း တဵမ်ၵၼ်ၼၼ်ႉ ပဵၼ်ႁဝ်းၶႃႈ ဢတၵ်ႉၵႃႇ ဢဝိၸ်ႉၸႃႇ တၼ်ႇႁႃႇ မၼ်းၵၼ်ႁဝ်း ႁဝ်းဝႃႈ တၢင်းၸိူဝ်းတၢင်းမိူဝ်ႈ ပဵၼ်သဵင်ႈတီႈၼႆႈၼႆႉ လေႃးၵေႃးသၽေႃးတြႃး ၵမ်ႇပရႃႇ သင်လႄႈ သီႇၶဝ်ၸႂ် ပီႈလႆႈၵူၼ်း ၸၼ်ပတ်းၵၼ် ပၢၼ်သေၼမ် ဢၼ်ပဵၼ်ဝိၼိသုတ်ႉတၼႃႇ ၽိတမႃႇ ၵႂၢမ်းၶမ်း ၶႅၼ်းတေႃႈ ၸဝ်ႈသၺႃႇ ထမ်ႇမတေႇသၼႃႇ မဵတ်ႉတႃႇ တေႇသိတမ်ႇ ႁေႃးပၼ် ၵျေႃႇတေႃႇယၢင်ႇ ပိူင်တၢင်းယႃႈ ႁဵတ်းႁႂ်ႈၵေႃႉလႆႈထိုင် ၵူဝ်ထိုင်မၵ်းလူၺ်ႈတႃႇ မုၼ်ၼူၺ်ႇမုၼ်ၼေႃႈ။ သႃႇထု သႃႇထု သႃႇထု။ ဢေႃႈ ယၢမ်းလဵဝ် တေလႆႈတုင်းၵွမ်ႇထွမ်ႇ ယိၼ်းလိၼ်းထမ်း ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ ဝႃႈၸိူင်ႉၼင်ႇၼႆလႄႈ ယၢမ်းလဵဝ် တၵ်ႉၵႃႇႁဝ်းၶဝ် ယူႇလူၺ်ႈတူဝ်လီ ယူႇလူၺ်ႈသူပ်းလီ ယူႇလူၺ်ႈၸႂ်လီ ၵူႈၽႂ်မၼ်းသေၼႆ ဢဝ်မိုဝ်းႁဝ်းၶျႃးဝႆႉတီႈၼိူဝ်တၵ်းႁဝ်းသေ ၽွမ်ႉၵၼ်သူင်ႇမဵတ်ႉတႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသ ႁူမ်ႈလူၺ်ႈ သင်ႇၶႃႇ တင်းမူတ်းတင်းသဵင်ႈ ႁဝ်းၶႃႈသူင်ႇမဵတ်ႉတႃႇ မိူဝ်ႈမိူဝ်ႈၵၼ် မဵတ်ႉတႃႇဝႆႉဝၢင်း မိူၼ်ၸိူင်ႉၼင်ႇ တၵႃႇႁဝ်းၶဝ် ယၢမ်ႈသူင်ႇမဵတ်ႉတႃႇၼၼ်ႉၼႆ ယၢမ်းလဵဝ် ႁဝ်းၶႃႈမီးတင်း ၵႃႇယတမႅၵ်ႉၵီႇ တူဝ်ၽွမ်ႉႁူမ်ႈ ၸိတ်ႉတတမႅၵ်ႉၵီႇ ၸႂ်ၽွမ်ႉႁူမ်ႈၵၼ်သေ ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၸူဝ်ႈပႆႇလႆႈထွမ်ႇတြႃးၼႆႉ ဢဝ်မဵတ်ႉတႃႇတြႃးၼမ်းၼႃသေ သူင်ႇမဵတ်ႉတႃႇ ဝႃႈမိူဝ်ႈမိူဝ်ႈၵၼ်ၵႂႃႇ ၽွင်းယၢမ်းတေႃႈလဵဝ်ၼႆႉသေၵမ်းၶႃႈ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႈၵတ်းယဵၼ် သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႈၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁႂ်ႈၵတ်းယဵၼ် သႃႇထု သႃႇထု သႃႇထု။ ဢေႃႈၶႃႈ မိူဝ်ႈတၼ်းဝၼ်းမိူဝ်ႈၼႆႉ ႁွတ်ႈထိုင်မႃး လၵ်းၼီႈပီတႆးႁဝ်း မႂ်ႇသိုၼ်ႈၶိုၼ်ႈလႆႈမႃး 2119 ၼီႈ ႁွတ်ႈတီႈၼႂ်းလိူၼ် 7 မႂ်ႇသိုၼ်ႈၶိုၼ်ႈလႆႈမႃး 3 ၶမ်ႈ မိူဝ်ႈတၼ်းဝၼ်းမိူဝ်ႈၼႆႉ ႁဝ်းႁႃးသြႃႇတၵႃႇ ယူႇတီႈသၢင်ႇထုၵ်ႇသေလႄႈ ယၢမ်းလဵဝ် လႆႈဢုပ်ႇဢူဝ်းသူးဢဝ်ၵၼ်သေ ႁဵတ်းပဵၼ်ပၢင်ပွႆးထမ်ႇမသဝၼႃႇ ႁဵတ်းပဵၼ်ပၢင်ပွႆးထွမ်ႇတြႃး ၸဝ်ႈႁဝ်းၶဝ်သမ်ႉ ယွၼ်းလႆႈတၢင်တူဝ်သင်ႇၶႃႇ တီႈၸမ်ၵႆသေလႄႈ ႁဵတ်းပဵၼ်ပုၵ်ႉၵူဝ်ႇထမ်ႇမတေႇသၼႃႇ ႁဵတ်းပဵၼ်ပုၵ်ႉၵူဝ်ႇႁေႃးပၼ်ထမ်းတြႃး။ ႁႂ်ႈတၵႃႇဢမျႃးသထႃးႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈပေႃးလႆႈယူႇငၢမ်းၶျၢမ်းသႃႇၵႂႃႇၼၼ်ႉၵေႃႈ လွင်ႈၼိုင်ႈ။ လိူဝ်သေၼၼ်ႉဢမ်ႇၵႃး ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈပဵၼ်ၵေႃႉဢၼ်မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵႂႃႇၼၼ်ႉၵေႃႈ လွင်ႈၼိုင်ႈ။ လိူဝ်သေၼၼ်ႉဢမ်ႇၵႃး ႁႂ်ႈပေႃးပဵၼ်ၸိူဝ်ႉၸၢတ်ႈဢၼ်ပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇႁဝ်းသေလႄႈ ႁႂ်ႈပေႃးလႆႈမေႃယုမ်ႇယမ်ၶေႃႈသင်ႇၵႂၢမ်းသွၼ် ၶေႃႈထမ်းတြႃးၽြႃးပဵၼ်ၸဝ်ႈႁဝ်းသေလႄႈ ဢဝ်မႃးသၢင်ႈဝႆႉၼႂ်းၼလူင်းမႁူဝ်ၸႂ်ၵူႈၽႂ်မၼ်းသေလႄႈ ဢွၼ်ၵၼ်ယူႇသၢင်ႈၵိၼ်သဝ်း ၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်း ၸိူဝ်ႉၸၢတ်ႈဢၼ်ႁဝ်းႁႃးမီးတြႃးၸိူဝ်းၼႆႉၼႆ ႁႂ်ႈလႆႈပဵၼ်တီႈဢၼ်ၼမ်ႉတွၼ်းၽွၼ်းလီ ၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်း ၸိူဝ်ႉၸၢတ်ႈဢၼ်တေယႂ်ႇမႃးၵႃႈသုင်မႃးၼၼ်ႉၼႆၵေႃႈ ႁႂ်ႈပေႃးမေႃယူႇသၢင်ႈၵိၼ်သဝ်းၸွမ်းႁဝ်းၸၢဝ်းၶိူဝ်းပုတ်ႉထၽႃႇသႃႇ မီးဝႆႉၽိင်ႈထုင်းယဵၼ်ႇငႄႈၸိူင်ႉႁိုဝ်ၼႆ ယၢမ်းလဵဝ် ဢၼ်ပဵၼ်တၵႃႇႁဝ်းၶဝ် တင်းမူတ်းတင်းသဵင်ႈ မီးတၢင်းသၢႆၸႂ်ငီႇဝႃးပႃးၽွမ်ႉ ဢွမ်ႇလွမ်ႉလႆႈၸႂ်ၵၼ်သေလႄႈ ႁဵတ်းပဵၼ်ၵၢၼ်လီၵွင်းမူႉၵုသူဝ်ႇ ၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်းၸိူဝ်းၼႆႉယဝ်ႉၼႆ ပၼ်ႇၼမႁူဝ်ၵႂၢမ်း ၸဝ်ႈႁဝ်းၶဝ် ယွၼ်းလႆႈတႅၵ်ႈတူဝ်ႈၼူဝ်းသေႃးပၼ် ႁႂ်ႈတၵႃႇႁဝ်းၶဝ် တင်းမူတ်းတင်းသဵင်ႈ ယူႇငၢမ်းၶျၢမ်းသႃႇၸိူင်ႉႁိုဝ်ၵေႃႈ ယူႇၵႂႃႇ။ ဢၼ်ၶိုၵ်ႉၶမ်ႇလမ်ႇလွင်ႈတႄႉၵေႃႈ လူဝ်ႇႁႂ်ႈတူဝ်ႁဝ်းလီ ၸႂ်ႁဝ်းလီၼႆ။ ပေႃးဝႃႈတူဝ်ႁဝ်းလီ ၸႂ်ႁဝ်းလီယဝ်ႉၼႆၵေႃႈ တိုၼ်းဝႃႈလီယဝ်ႉ။ ၼင်ႇႁိုဝ်ပေႃးတေပဵၼ်မႃး တူဝ်လီႁိုဝ်လႄႈသင် ၸႂ်လီႁိုဝ်လႄႈသင်ၼႆ ၶိုၵ်ႉၶမ်ႇလမ်ႇလွင်ႈၼႂ်းလေႃးၵ ပေႃးဢမ်ႇမီးတူဝ်လီၵေႃႈ ၸႂ်ၵေႃႈဢမ်ႇၸၢင်ႈလီဝႃႈ။ ၸႂ်တႄႉႁႃႉ ဢမ်ႇၸႂ်တႄႉ၊ ၸႂ်တႄႉၼေႃႈ။ ယၢမ်းလဵဝ် ပေႃႈထဝ်ႈမႄႈထဝ်ႈႁဝ်းၶဝ် ပေႃႈထဝ်ႈတႄႉၵႄႇၼေႃႈ၊ မႄႈထဝ်ႈတႄႉၼမ်။ ၼမ်မဵဝ်းလႂ်ၼမ်ၵေႃႈလီယဝ်ႉၼႆ။ ယၢမ်းလဵဝ် လႆႈဝႃႈဢွၼ်ၵၼ်ႁဵတ်းၵၢၼ်လီ ႁဵတ်းၵၢၼ်တၢင်းလီ ၼမ်ႉတွၼ်းၽွၼ်းလီမၼ်းၵေႃႈတိုၼ်းလီဢႃႈ။ ပေႃးႁဵတ်းၵၢၼ်ႁၢႆႉၵေႃႈ ၼမ်ႉတွၼ်းလွင်ႈႁၢႆႉ ၽွၼ်းၸႃႉၼၼ်ႉၵေႃႈ ၸၢင်ႈၵိုၵ်းၵပ်းၸပ်းမႃးၼင်ႇၵဝ်ႇ။ ပေႃးႁဝ်းႁဵတ်းၵၢၼ်လီၼႆၵေႃႈ ၼမ်ႉတွၼ်းၽွၼ်းလီ ဢၼ်ႁဝ်းလႆႈႁဵတ်းလႆႈသၢင်ႈၼၼ်ႉၵေႃႈ ပႃးမႃးယူႇၼင်ႇၵဝ်ႇ။ ပႃးမႃးၸိူင်ႉႁိုဝ်ၼႆ ယၢမ်းလဵဝ် ပူၼ်ႉမႃး တေႃႈလဵဝ်ၼႆႉ မီးၼႂ်း 5 လပၢႆး ၵႂၢမ်းမၢၼ်ႈႁွင်ႉဝႃႈ ၼႂ်း 5 လိူၼ်။ ပေႃးပဵၼ်ၵႂၢမ်းတႆးႁဝ်းတႄႉၵေႃႈ တူၵ်းမႃးၼႂ်း 5 လိူၼ်၊ ၼႂ်း 5 လိူၼ်ၼႆႉ ႁွတ်ႈမႃးၼႂ်းလိူၼ် 7။ ဢၼ်ပူၼ်ႉမႃးၶၢဝ်းတၢင်း 3 လိူၼ်ပၢႆ ၼႂ်းၵႄႈ 3 လိူၼ် 28 ဝၼ်း ပဵၼ်ဝၼ်းဢၼ်ထူးထူးသၢၼ်းသၢၼ်း ၼႂ်းသိုင်ႇတိူင်းထုင်ႉမိူင်း မိူင်းမၢၼ်ႈ မိူင်းတႆး တင်းမူတ်းတင်းသဵင်ႈ လႆႈပေႃႇသီႇမီးမႃးလွင်ႈသင်ၼႆ ပေႃႇသီႇမီးမႃး မိူဝ်ႈဝၼ်း 28 ဝၼ်း 3 လိူၼ်ၼၼ်ႉ ပဵၼ်ဝၼ်းၽႅၼ်ႇလိၼ်ဝႆ ၼႂ်းမိူင်းမၢၼ်ႈ မိူင်းတႆး ႁၢၼ်ႉတေႃႇထိုင်မိူင်းၵူႈတီႈတီႈ။ ဢၼ်ၼႆႉ တၵႃႇႁဝ်းၶဝ် တေလႆႈငိၼ်း တေလႆႈႁၼ်ယူႇ။ ႁၼ်ႁႃႉ ဢမ်ႇႁၼ်၊ ငိၼ်းႁႃႉ ဢမ်ႇငိၼ်း။ ၸၢပ်ႈသဵင်လွင်ႈၽႅၼ်ႇလိၼ်ဝႆ ဝႆယႂ်ႇဝႆလူင် တႄႉတႄႉဝႃႈဝႃႈၼႆ ယွၼ်းလႆႈဢဝ်တင်း လွင်ႈဢၼ်တၢင်းၽႅၼ်ႇလိၼ်ဝႆၼႆႉ ႁဝ်းႁႃးသြႃႇလႄႈတၵႃႇ ပူၼ်ႉမႃးတီႈၼႂ်း 3 လိူၼ်ၼၼ်ႉၼႆ ၸၢပ်ႈသဵင်လွင်ႈဢၼ်ႁဝ်းလႆႈႁဵတ်းၵၢၼ်လီ ၵွင်းမူႉၵုသူဝ်ႇၼႆႉ ပေႃးႁဵတ်းၵၢၼ်လီၵေႃႈ ၼမ်ႉတွၼ်းၽွၼ်းလီ ၵၢၼ်လီၼၼ်ႉ ၸွမ်းၵုမ်ႇၸွမ်းၵႅမ်ယဝ်ႉၼႆ။ သၢၵ်ႈသေႇမၼ်းတေမီးတီႈလႂ်ၼႆ မိူဝ်ႈၼႂ်း 3 လိူၼ် 28 ဝၼ်းၼၼ်ႉ တီႈၼႂ်းဝဵင်းမၼ်းတလေး မီးဝႆႉႁိူၼ်းသၢမ်ထပ်ႈ သီႇထပ်ႈ လင်ၼိုင်ႈ သေလႄႈ ၵူၼ်ႇပင်းလႅဝ်ၵႂႃႇၼႆ။ တီႈဢၼ်ပိူင်တႅၵ်ႈမၼ်းသမ်ႉ တေမီးသင် ထူးထူးသၢၼ်းသၢၼ်း ဢၼ်ႁွင်ႉဝႃႈ လၢၵ်ႇလၢၵ်ႇလၢႆးလၢႆး။ လၢၵ်ႇလၢၵ်ႇလၢႆးလၢႆး ၸိူင်ႉႁိုဝ်ၼႆ တီႈၼိူဝ်ႁိူၼ်းသၢမ်ထပ်ႈၼၼ်ႉၼႆ မီးၵူၼ်းထဝ်ႈသွင်ၵေႃႉၽူဝ်မေး သွင်ၵေႃႉၽူဝ်မေး ယူႇသၢင်ႈၵိၼ်သဝ်းၼိူဝ်ႁိူၼ်းသၢမ်ထပ်ႈ ၽုင်ႇသုင်သုတ်းဢႃႈ။ သေလႄႈ ၶဝ်ၸဝ်ႈၼၼ်ႉသမ်ႉ မီးသွင်ၵေႃႉၽူဝ်မေးသေဢမ်ႇၵႃး မိူဝ်ႈဢၼ်ၽႅၼ်ႇလိၼ်ပႆႇဝႆၼၼ်ႉၼႆၵေႃႈ ၶဝ်ၸဝ်ႈ မီးဝႆႉလုၵ်ႈလၢင်းၵၢင်တွင်ႉႁွင်ႈသႆႈ မႃးယူႇတၢင်းၼွၵ်ႈမိူင်း။ ယူႇတီႈၼွၵ်ႈမိူင်းသေၼႆသေလႄႈ သူင်ႇငိုၼ်းမိူဝ်း သူင်ႇငိုၼ်းမိူဝ်းသေလႄႈ ဢဝ်ပေႃႈဢဝ်မႄႈၶဝ်ၸဝ်ႈၼၼ်ႉ ယူႇသၢင်ႈတိၼ်သဝ်း ၼိူဝ်ႁိူၼ်းဢၼ်သုင်သုတ်း ၽုင်ႇဢၼ်သုင်သုတ်း ဢၼ်ႁွင်ႉဝႃႈသၢမ်ထၢပ်ႈ။ ၼႂ်းသၢမ်ထၢပ်ႈၼၼ်ႉ ၽုင်ႇတၢင်းသုင်သုတ်းၼၼ်ႉ ဢဝ်ပေႃႈၶဝ်မႄႈၶဝ် ယူႇဝႆႉသၢင်ႈၼိူဝ်ၼၼ်ႉသေလႄႈ လုၵ်ႈလၢင်းမၼ်းယူႇတီႈၼွၵ်ႈမိူင်းသေ မုင်ႈမွင်းသူးတွင်းပၼ်ဝႃႈ ႁႂ်ႈပေႃႈႁဝ်းမႄႈႁဝ်း လႆႈယူႇသၢင်ႈၵိၼ်သဝ်း တီႈဢၼ်သုင်သေပိူၼ်ႈ သၢင်ႇထုၵ်ႇသေပိူၼ်ႈ ၶႅမ်ႉလႅပ်ႈသေပိူၼ်ႈသေၵမ်း ၼႆသေလႄႈ ႁဵတ်းဝႆႉပၼ်ႁိူၼ်းသေဢမ်ႇၵႃး ၽိတ်ႈမွၵ်ႇဢဝ်ပေႃႈၶဝ်မႄႈၶဝ် ၶိုၼ်ႈယူႇၼိူဝ်ႁိူၼ်းသၢမ်ထၢပ်ႈၼၼ်ႉ ၽုင်ႇတၢင်းသုင်သုတ်းဝႃႈ။ ပေႃးယဝ်ႉၼႆၵေႃႈ လုၵ်ႈလၢင်းၶဝ်ၸဝ်ႈ ယူႇတီႈၼွၵ်ႈမိူင်းသေလႄႈ သူင်ႇငိုၼ်းပၼ်မိူဝ်း သူင်ႇငိုၼ်းပၼ်မိူဝ်းၵေႃႈ တဵမ်ထူၼ်ႈတႄႉ တီႈပေႃႈမႄႈ။ မိူဝ်ႈၽွင်းပေႃႈႁဝ်းမႄႈႁဝ်းၶဝ် မီးတူဝ်မီးၸႂ်ယူႇၼႆႉ ပေႃႈႁဝ်းၶဝ်မႄႈႁဝ်းၶဝ် ၶႂ်ႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ဝႃႇသၼႃႇမီးၸိူင်ႉႁိုဝ်ၵေႃႈ ႁဵတ်းၵႂႃႇသေၵမ်း။ ႁဝ်းၶႃႈတေယူႇတီႈၼွၵ်ႈမိူင်းၼႆႉသေလႄႈ ဢူၼ်းငိုၼ်းပၼ် ငိုၼ်းၸၢႆႇၵေႃႈ ဢမ်ႇလႆႈမႆႈၸႂ် ႁဝ်းၶႃႈတေဢူၼ်းပၼ်။ ၶိူင်ႈၸႂ်ႉတၢင်းတိုဝ်း ၸဵမ်ၶူဝ်းၼုင်ႈတၢင်းဝႆၵေႃႈ ႁဝ်းၶႃႈ ၼင်ႇပွင်ပဵၼ်လႆႈၼၼ်ႉ တေသိုဝ်ႉသူင်ႇ။ ဢၼ်ပေႃႈႁဝ်းၶဝ်မႄႈႁဝ်းၶဝ် ၵျိူၵ်ႈသူင်လႄႈ ၶိူင်ႈၸႂ်ႉတၢင်းတိုဝ်းၸိူဝ်းၼၼ်ႉၵေႃႈ ဢဝ်သိုဝ်ႉဢဝ်တိုဝ်းၵႂႃႇ ႁဵတ်းလႆႈသေၵမ်း။ လိူဝ်သေၼၼ်ႉဢမ်ႇၵႃး ပေႃႈႁဝ်းၶဝ်မႄႈႁဝ်းၶဝ်ဢိူၺ်း လိူဝ်သေၵၢၼ်လီ ၵွင်းမူးၵုသူဝ်ႇၼႆႉ မဝ်ႇမီးသင်ၵူၺ်းၼႆၵေႃႈ ပေႃႈႁဝ်းၶဝ်မႄႈႁဝ်းၶဝ် တေႁူႉလိူဝ်ပိူၼ်ႈယဝ်ႉၼႆ ၶဝ်သၢမ်သီႇၵေႃႉ ပေႃႈမႄႈလုၵ်ႈ ဢုပ်ႇၵၼ်ၸိူင်ႉၼၼ်သေ သူင်ႇသင်ႇပၼ်ပေႃႈမႄႈၶဝ် ႁႂ်ႈလႆႈႁဵတ်းၵၢၼ်လီဝႃႈ။ ၵမ်းၼႆႉ ဢၼ်ၵဝ် ဢၼ်ပဵၼ်ၶဝ်ၽူဝ်မေးၼၼ်ႉၼႆၵေႃႈ ႁဵတ်းၵၢၼ်လီတႄႉ။ ႁဵတ်းၵၢၼ်လီသင်ၼႆ ပေႃးဝႃႈ 3 ဝၼ်း 7 ဝၼ်းမႃး 7 ဝၼ်းၶွပ်ႈယဝ်ႉၼႆ မွၵ်ႇမေႃႈၼမ်ႉၵေႃႈ ၶဝ်ၸဝ်ႈဢမ်ႇပၼ်ႁဵဝ်ႇဢႃႈ။ ၵမ်းၼႆႉ မၢၵ်ႇဝၢၵ်ႈတၢင်းၵိၼ် ဢၼ်ၵိုင်ႇဢၢပ်ႈၸၢပ်ႈလႅပ်ႈ ၽြႃးပဵၼ်ၸဝ်ႈႁဝ်းၼၼ်ႉၼႆၵေႃႈ သိုဝ်ႉတင်းမၢၵ်ႇမႆႉမၢၵ်ႇတွၵ်ႇသေလႄႈ သႂ်ႇၼႂ်းဝၢၼ်ႇၶႅမ်ႉၶႅမ်ႉသေလႄႈ တၢင်ႇဝႆႉၼိူဝ်ၶဵင်ႇၽြႃးၶဝ် တီႈၼိူဝ်ႁိူၼ်းဢၼ်သၢမ်ၸၼ်ႉ ၽုင်ႇသုင်သုတ်းၼၼ်ႉၼႆ ၶဝ်ၸဝ်ႈႁဵတ်းၵူႈဝၼ်း ႁဵတ်းၵူႈပၢတ်ႈၼၼ်ႉၼႃႇ။ ပေႃးဝႃႈ 7 ဝၼ်းၼႆၵေႃႈ မွၵ်ႇမေႃႈၼမ်ႉၵေႃႈလႆႈ ၼမ်ႉသုင်းသွင်ႇၽြႃးပဵၼ်ၸဝ်ႈၵေႃႈလႆႈ မၢၵ်ႇမႆႉမၢၵ်ႇတွၵ်ႇ ဢၼ်ၶဝ်ၸဝ်ႈပွင်ပဵၼ်လႆႈ ၶုၵ်းၸႂ်လႆႈသေ ၵႂႃႇႁဵတ်း ၵႂႃႇသိုဝ်ႉသေလႄႈ မႃးတၢင်ႇၸိူဝ်းၼၼ်ႉၵေႃႈ ပေႃးထိုင်မႃး 7 ဝၼ်းၼိုင်ႈပွၵ်ႈၼႆ ၶဝ်မေႃလႆႈ ၶဝ်ဢမ်ႇလိုမ်းၵၢၼ်တၢင်းလီဝႃႈ။ ၼႆႉၸဝ်ႈၶဝ်ယွၼ်းလႆႈသင်ႇထိုင်ဝႃႈ ပေႃးႁဵတ်းၵၢၼ်တၢင်းလီၼၼ်ႉ ၽွၼ်းလီမီးယူႇၼႆ။ ၵမ်းၼႆႉ ဢၼ်ပဵၼ်တၵႃႇမႄႈထဝ်ႈ ပေႃႈထဝ်ႈသွင်ၵေႃႉ ဢၼ်ၵႆႉႁဵတ်းသၢင်ႈႁၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇ ၵူႈပၢတ်ႈပၢတ်ႈ မွၵ်ႇၽြႃးၵေႃႈဢမ်ႇပၼ်ႁဵဝ်ႇ။ ပေႃးဝႃႈ 7 ဝၼ်းတဵမ်ယဝ်ႉၵေႃႈ ၸႅတ်ႈၵမ်းလဵဝ် ၵႂႃႇသိုဝ်ႉဢၼ်မႂ်ႇမၼ်းသေလႄႈ မႃးပုတ်ႈၵမ်းလဵဝ်။ မၢၵ်ႇမႆႉမၢၵ်ႇတွၵ်ႇၵေႃႈ ဢၼ်ၵိုင်ႇဢၢပ်ႈၸၢပ်ႈလႅပ်ႈ ၽြႃးပဵၼ်ၸဝ်ႈႁဝ်းၼၼ်ႉၼႆၵေႃႈ ဢွၼ်ၵၼ်ၵႂႃႇသိုဝ်ႉမႃးသေလႄႈ မႃးပုတ်ႈမႃးလၢႆၵမ်းလဵဝ်။ ၼမ်ႉသုင်းသွင်ႇမၼ်းၸဝ်ႈၼႆၵေႃႈ ပေႃးဝႃႈ 7 ဝၼ်း ၼိုင်ႈပၢတ်ႈ ၼိုင်ႈပၢတ်ႈၼႆၵေႃႈ တိုၼ်းဝႃႈလၢႆပၼ်ၼမ်ႉသုင်းသွင်ႇၽြႃးပဵၼ်ၸဝ်ႈသေ တၢင်းမုင်ႈမွင်း တၢင်းသူးတွင်း တၢင်းယိူင်းဢၢၼ်း ႁႂ်ႈတဵမ်ထူၼ်ႈ ႁႂ်ႈမူၼ်ႈသိူဝ်းၸႂ်ၵႂႃႇ ၸူဝ်ႈၶၢဝ်းယၢမ်းသေၵမ်းၼႆ သူးတွင်းဝႆႉၸိူင်ႉၼၼ်။ ၵမ်းၼႆႉ ထိုင်ၼင်ႇပွၵ်ႈၼိုင်ႈၼႆ ၼႂ်းၵႄႈဝၼ်းထီႉ 28 ဝၼ်း 3 လိူၼ်ၼၼ်ႉၼႆ ၵွပ်ႈပိူဝ်ႈၽႅၼ်ႇလိၼ်ဝႆၼၼ်ႉ တေမီးမွၵ်ႈၸူးၼႂ်းၵႄႈ 12 မူင်းပၢႆ 53 မိၼိတ်ႉ မိူင်းမၢၼ်ႈၼေႃႈ။ သေလႄႈ မွၵ်ႈၸူးၼႂ်းၵႄႈ 10 မူင်းၸိူဝ်းၼၼ်ႉၼႆ ၶဝ်ဢွၵ်ႇယူႇတီႈၼိူဝ်ႁိူၼ်းလူင်သေလႄႈ လူင်းၵႂႃႇႁႃသိုဝ်ႉမွၵ်ႇသိုဝ်ႉမၢၵ်ႇ ထိုင်မႃးမွၵ်ႈၸူး 12 မူင်း ၸမ်တေထူဝ်းၸိူဝ်းၼၼ်ႉ ၶဝ်ၸဝ်ႈၵေႃႈ တိုၵ်ႉႁႃမဵဝ်းၼိုင်ႈယဝ်ႉမဵဝ်းၼိုင်ႈ ၵမ်းၵေႃႈဝႄႉတီႈၼိုင်ႈယဝ်ႉတီႈၼိုင်ႈ ပႆႇၶိုၼ်ႈမႃးႁွတ်ႈၼိူဝ်ႁိူၼ်း။ ၶဝ်ၸဝ်ႈၵႂႃႇသႃႇ ၵႂႃႇႁဵတ်းသင် သွင်ၵေႃႉၽူဝ်မေးၼၼ်ႉၼႆ ၵႂႃႇႁႃသိုဝ်ႉမွၵ်ႇ ၵႂႃႇႁႃသိုဝ်ႉမၢၵ်ႇ တွၼ်ႈတႃႇတေမႃးပုတ်ႈပၼ်ၽြႃးပဵၼ်ၸဝ်ႈၶဝ်ၼႆ မႅၼ်ႈၽွင်းတိုၵ်ႉၵႂႃႇႁႃ သိုဝ်ႉမွၵ်ႇသိုဝ်ႉမၢၵ်ႇယူႇၼၼ်ႉ 12 မူင်းၵေႃႈ လိူဝ်မႃး 53 မဵတ်ႉယဝ်ႉၵေႃႈ ၽွၼ်ႉၽႅၼ်ႇလိၼ်ဝႆ။ ပေႃးဝႃႈၽႅၼ်ႇလိၼ်ဝႆယဝ်ႉၼႆၵေႃႈ ၶဝ်သွင်ၵေႃႉၽူဝ်မေးတႄႉၵေႃႈ လွတ်ႈၵႂႃႇၼႂ်းၵႄႈမၼ်းသေ မႅၼ်ႈၽွင်းတိုၵ်ႉၵႂႃႇမီးၼႂ်းၵၢတ်ႇၼႂ်းသႃႇဝႃႈၼေႃႈ။ ၵမ်းၼႆႉ ပေႃးဝႃႈၽႅၼ်ႇလိၼ်ဝႆယဝ်ႉၼႆၵေႃႈ ႁိူၼ်းၵေႃႈပျူဝ်ႇတူၵ်းမူတ်းၵွႆသဵင်ႈ။ ပေႃးၼၼ် ပေႃးႁဵတ်းၵၢၼ်လီ ၵွင်းမူးၵုသူဝ်ႇ မိူၼ်ၶဝ်သွင်ၵေႃႉၽူဝ်မေးၼႆႉၼႆ ၵွပ်ႈပိူဝ်ႈၶဝ်သူင်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၸူဝ်းၵၼ်လူင်းၵႂႃႇယဝ်ႉလႄႈၼႆ ထိုင်ၶိင်ႇၵႃႇလသမယ လူဝ်ႇႁွတ်ႈၽႅဝ်မႃးၵေႃႈ ႁဵတ်းပဵၼ်တီႈဢၼ်ဢမ်ႇတၼ်းႁွတ်ႈသေလႄႈၵေႃႈ ဝႄႉတီႈၼိုင်ႈယဝ်ႉတီႈၼိုင်ႈသေ ဢဝ်လုတ်ႈဢဝ်ႁၢမ်း ဢမ်ႇတၼ်းႁွတ်ႈၶိုၼ်းတီႈယူႇၵဝ်ႇ။ မႅၼ်ႈၽွင်းယၢမ်းၽႅၼ်ႇလိၼ်ဝႆ ပေႃးၽႅၼ်ႇလိၼ်ဝႆယဝ်ႉၵေႃႈ ႁိူၼ်းၶဝ်ၼၼ်ႉၵေႃႈ တိုၼ်းပဵဝ်ၵႂႃႇပင်းၵႂႃႇ။ ၵူၺ်းၵႃႈ ယုၵ်ႉၼမ်ႇၶၼ်ႇထႃႇၶဝ်သွင်ၵေႃႉၽူဝ်မေးတႄႉၵေႃႈ တိုၼ်းဝႃႈဢမ်ႇပႃးယဝ်ႉဢႃႈ။ တီႈၼႆႈမႃးဝူၼ်ႉတူၺ်းၵွပ်ႈသင်ၼႆ ၵွပ်ႈသူင်ႁဵတ်းၵၢၼ်လီဝႃႈ ၸႂ်ႈႁႃႉဢမ်ႇၸႂ်ႈ။ ၸွင်ႇႁဝ်းႁႃးသြႃႇလႄႈတၵႃႇ လီယိူင်ႈ လီယိူင်ႈၶႃႈယဝ်ႉ။ 3 ဝၼ်းၼိုင်ႈပွၵ်ႈၵေႃႈလီ 7 ဝၼ်းၼိုင်ႈပွၵ်ႈၵေႃႈလီ ယႃႇပေလိုမ်းၵုင်ႇၽုၼ်းမုၼ်ငဝ်းၽြႃးပဵၼ်ၸဝ်ႈႁဝ်းသေၵမ်းၼႆ။ ပေႃးႁဝ်းႁဵတ်းၵၢၼ်လီ ၵွင်းမူးၵုသူဝ်ႇၵေႃႈ ၼမ်ႉတွၼ်းၽွၼ်းလီၼၼ်ႉ တေၸွမ်းၵုမ်းၸွမ်းၵႅမ် ၸွမ်းၸွႆႈၸွမ်းထႅမ်ပၼ်ႁဝ်းႁႃးယူႇၼင်ႇၵဝ်ႇ။ ပေႃးထိုင်ၶၢဝ်းယၢမ်းၸမ်တေပဵၼ်ၽေးမႃးၵေႃႈ ဢလူဝ်ႇလူဝ်ႇမၼ်းလွတ်ႈၵႂႃႇႁင်းမၼ်းၶႃႈယဝ်ႉ။ ၼႆႉၵွပ်ႈပိူဝ်ႈသင် သူင်ႁဵတ်းၵၢၼ်လီၵေႃႈ ၽွၼ်းဢၼ်လႆႈႁဵတ်း သူင်ႁဵတ်းၵၢၼ်လီၼၼ်ႉ ၸွမ်းၵုမ်းၸွမ်းၵႅမ် ၸွမ်းၸွႆႈၸွမ်းထႅမ်ပၼ်ႁဝ်းသေ ၽွင်းယၢမ်းမီးၽေးယၢၼ်ႇဢၼ်ႇတရႄႇၸိူဝ်းၼၼ်ႉၼႆၵေႃႈ ႁဝ်းၵေႃႈလွတ်ႈသၢင်းၵၢင်းယၢၼ်ၵႂႃႇလႆႈဢေႃႈ။ ၼႆႉႁဵတ်းပဵၼ်တီႈ ပဵၼ်ပိူင်တႅၵ်ႈႁဝ်းႁႃးသြႃႇလႄႈတၵႃႇ တင်းမူတ်းတင်းသဵင်ႈသေလႄႈ 1 ဝၼ်းၼိုင်ႈပွၵ်ႈၵေႃႈ လီႁဵတ်းပၼ်ယူႇ။ ၼမ်ႉမၼ်းၸဝ်ႈႁိုဝ်လႄႈသင် မွၵ်ႇမၼ်းၸဝ်ႈႁိုဝ်လႄႈသင် သင်ဝႃႈႁဝ်းဢမ်ႇလၢႆႈလႆႈဢၼ်မႂ်ႇသေတႃႉၼႆၵေႃႈ ႁဝ်းလူဝ်ႇလၢႆႈႁႂ်ႈမၼ်းပဵၼ်ၼမ်ႉမႂ်ႇယူႇတႃႇသေႇၼၼ်ႉ တိုၼ်းဝႃႈလီယဝ်ႉ။ ပေႃးဝႃႈ 3 ဝၼ်းၵေႃႈလီ 7 ဝၼ်းၵေႃႈလီၼႆ ဢမ်ႇၼၼ်ၼႆၵေႃႈ ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း ႁဵတ်းၵေႃႈတိုၼ်းလီယဝ်ႉ။ လီႁႃႉဢမ်ႇလီ။ ဝၼ်းၵိူတ်ႇႁဝ်းဢမ်ႇပဵၼ်ဝၼ်းလဵဝ်ၵၼ်။ မၢင်ႁိူၼ်းတႄႉၵေႃႈ ပေႃးဝၼ်းတၼင်းၼူၺ်ႇၼႆၵေႃႈ သၢင်ႇထုၵ်ႇယူႇမဵဝ်းၼိုင်ႈ။ တီႈတႄႉမၼ်းလီလႆႈႁဵတ်းၵၢၼ်လီ။ ပေႃးႁဝ်းႁဵတ်းၵၢၼ်လီၼၼ်ႉ ၼမ်ႉတွၼ်းၽွၼ်းလီႁဝ်း တိုၼ်းတေလႆႈမီးယဝ်ႉၼႆ။ ၼႆႉပိူင်တႅၵ်ႈ တီႈဢၼ်ပဵၼ်တႄႉမီးတႄႉ တီႈၼႂ်းမိူင်းမၢၼ်ႈပီႇၼႆႉၼႆသေလႄႈ ၸဝ်ႈၶဝ်ၵေႃႈ လႄႇသၢင်ႈတၢင်းတေႃႇ ႁႂ်ႈပေႃးပဵၼ်ဝၸီႇၵုသူဝ်ႇ ဢၼ်တၵႃႇႁဝ်းၶဝ်ဢမ်ႇငိၼ်း ဢၼ်တၵႃႇႁဝ်းၶဝ်ဢမ်ႇပႆႇယၢမ်ႈငိၼ်း ပႆႇယၢမ်ႈထွမ်ႇၼၼ်ႉၼႆၵေႃႈ ႁႂ်ႈပေႃးပဵၼ်တီႈၵဵပ်းၸွမ်းဝႆႉၼႂ်းၸႂ်ၼႆသေလႄႈ ဢေႃႈ ပေႃးဝႃႈႁဵတ်းၵၢၼ်တၢင်းလီၼႆႉ တိုၼ်းလီယူႇတႄႉလူင်ၼႆၼႆ ႁႂ်ႈဢဝ်ၼမ်ႉတွၼ်းၽွၼ်းလီၸိူဝ်းၼႆႉသေ သူင်ႁဵတ်းၵႂႃႇသေၵမ်းၼႆ ယွၼ်းလႆႈတႅၵ်ႈတူင်ႉၼူဝ်းသေႃးပၼ်တၵႃႇႁဝ်းၶဝ် ၼႆႉပဵၼ်ပရၢင်ႇတွၼ်ႈတႃႇတေပၼ်သၽေႃးတြႃး ဢၼ်တႄႉမၼ်းယဝ်ႉၼႆ။ ၵွပ်ႈပိူဝ်ႈၼၼ်လႄႈ ယၢမ်းလဵဝ် မိူဝ်ႈတၼ်းဝၼ်းမိူဝ်ႈၼႆႉ ႁဝ်းပႃးၵၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇဝႆႉ တင်းၶၢဝ်းယၢမ်းလီ ၸူဝ်ႈၵႅပ်ႉသေလႄႈ ၵႃႇယတႃႇမၵီႇ တူဝ်ၵေႃႈၸိုၼ်ႈၸၢင်ႇပၢင်ႇသႂ်လီယဝ်ႉ ၸႂ်ႁဝ်းၵေႃႈၸိုၼ်ႈၸၢင်ႇပၢင်ႇသႂ်လီယဝ်ႉၼႆ ယွၼ်းလႆႈထွမ်ႇတြႃး။ ၵူၼ်းႁဝ်းၼႆႉ ပေႃးမီးတြႃး တူဝ်ၸႂ်ၼႆႉ တိုၼ်းပၼ်တၢင်းၵတ်းယဵၼ်သိူဝ်းသႃႇယဝ်ႉ။ ၽႂ်ဢမ်ႇမီးတြႃးၵေႃႈ လွင်ႈၵတ်းယဵၼ်သိူဝ်းသႃႇၼၼ်ႉ တေတူၵ်းသႂ်ႇၼိူဝ်ႁၢင်ႈ တၢင်ႇသႂ်ႇၼိူဝ်တူဝ်ၼိူဝ်ၶိင်းၶဝ်ယဝ်ႉၼႆ။ ၵွပ်ႈၼၼ်လႄႈ ၼင်ႇႁိုဝ်ပေႃးတေလႆႈယူႇငၢမ်းၶျၢမ်းသႃႇ ၵႂႃႇဝၼ်းတႃႇမိူဝ်းၼႃႈၼၼ်ႉ လူဝ်ႇမီးတြႃးဝႃႈၼေႃႈ။ ၵွပ်ႈၼၼ်လႄႈ ၸွမ်းၼင်ႇမိူဝ်ႈတၼ်းဝၼ်းမိူဝ်ႈၼႆႉၼႆၵေႃႈ ၸဝ်ႈႁဝ်းၶဝ်တႄႉၵေႃႈ ယွၼ်းလႆႈသင်ႇထိုင်ဝႃႈ မိူဝ်ႈၵႆႈပၼ်တၵႃႇၶဝ် လႆႈထွမ်ႇတြႃး ဢၼ်ၸဝ်ႈႁဝ်းၶဝ် တၢင်တူဝ်သင်ႇၶႃႇသေလႄႈ မဵတ်ႉတႃႇတြႃး ပူၼ်ႉမႃး မိူဝ်ႈမွၵ်ႈသူၼႂ်းၵႄႈ 7-8 ပီၼႆႉၼႆသေလႄႈ လႆႈႁေႃးဝႆႉဝႃႈၸိူင်ႉႁိုဝ်ၼႆ ႁဵတ်းၵၢၼ်လီယႃႇထိူင်း ႁဵတ်းၵၢၼ်လိူင်ႇယႃႇပေၼႅတ်ႈၼႆ ၸႃႉၵႂႃႇတင်းသဵင်ႈၸိူဝ်းၼၼ်ႉ ၸဝ်ႈႁဝ်းၶဝ်ၵေႃႈ ၵႆႉယၢမ်ႈမႃးမဵတ်ႉတႃႇတြႃးပၼ်ယူႇ ၸွင်ႇဝႃႈ ပေႃးႁဝ်းႁဵတ်းၵၢၼ်လီၼႆ ယႃႇပေထိူင်း၊ ပေႃးႁဝ်းႁဵတ်းၵၢၼ်မိူၵ်ႈၵၢၼ်လိူင်ႇၼႆ ယႃႇပေၵမ်းၵမ်းႁဵတ်း မၼ်းဢမ်ႇသၢင်ႇထုၵ်ႇဢႃႉၼေႃႈ။ ဢၼ်တေသၢင်ႇထုၵ်ႇၼႆႉ ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵူႈၶၢဝ်းယၢမ်းၼႆႉ တိုၼ်းဝႃႈသၢင်ႇထုၵ်ႇယဝ်ႉ။ ၵၢၼ်မိူၵ်ႈၵၢၼ်လိူင်ႇၼၼ်ႉ ႁဝ်းယိူၼ်ႉလႆႈၵႃႈႁိုဝ် ႁဝ်းပေႇလႆႈၵႃႈႁိုဝ်ၵေႃႈ တိုၼ်းမီးၼမ်ႉတွၼ်းၽွၼ်းလီၵႃႈၼၼ်ႉယဝ်ႉၼႆ။ ဢွၼ်တၢင်းသုတ်းလႆႈယွၼ်းသင်ႇထိုင်ၸိူင်ႉၼႆ။ လိူဝ်သေၼၼ်ႉဢမ်ႇၵႃး ၸၢဝ်းၶိူဝ်းပုတ်ႉထၽႃႇသႃႇႁဝ်းၼႆႉ ဢဝ်ၽြႃးပဵၼ်ၸဝ်ႈႁဵတ်းပဵၼ်ပိူင်ယႂ်ႇ ဢဝ်ထမ်းတြႃးၽြႃးပဵၼ်ၸဝ်ႈႁဵတ်းပဵၼ်ပိူင်ယႂ်ႇ ဢဝ်ၵုင်ႇၽုၼ်းမုၼ်ငဝ်းၸဝ်ႈရႁၢၼ်းသင်ႇၶႃႇ ႁဵတ်းပဵၼ်ပိူင်ယႂ်ႇ သႂ်ႇၸႂ်လွင်ႈမေႃယုမ်ႇယမ်သေလႄႈ လႆႈႁဵတ်းလႆႈသၢင်ႈ လႆႈႁၢင်ႈလႆႈပွင် ၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်း ႁဵတ်းသင်လႄႈႁွင်ႉဝႃႈၽြႃး ပေႃးၼႆၸိုင်ၼႆ ပေႃးႁဝ်းပဵၼ်တၵႃႇၸၢဝ်းၶိူဝ်းပုတ်ႉထၽႃႇသႃႇယဝ်ႉၼႆ ႁဝ်းလူဝ်ႇၽွမ်ႉၵၼ်လၢတ်ႈလႆႈၶႆႈသၢင်ႇ။ ပေႃးပိူၼ်ႈထၢမ်မႃး ၵွပ်ႈသင်ႁွင်ႉၽြႃး ပေႃးၼႆၸိုင် ၵွပ်ႈပိူဝ်ႈမၼ်းၸဝ်ႈပဵၼ်သြႃႇၽီ သြႃႇသၢင် သြႃႇသတ်း သြႃႇၵူၼ်းၼႂ်းလေႃးၵလႄႈ ႁွင်ႉဝႃႈၽြႃးယဝ်ႉၼႆ။ ပေႃးဝႃႈတၵႃႇႁဝ်းၶဝ်တွင်း ပေႃးၼႆၸိုင် လၢတ်ႈၼႄပိူၼ်ႈၵႃႈၼႆႉၵေႃႈ တိုၼ်းဝႃႈ ဢမ်ႇလႆႈ 10 မၢတ်ႈသေတႃႉၵေႃႈ 8 မၢတ်ႈၼႆႉ တိုၼ်းလႆႈယဝ်ႉ။ ၸႂ်ႈႁႃႉဢမ်ႇၸႂ်ႈ။ သင်ဝႃႈပိူၼ်ႈတၢင်ႇၽႃႇသႃႇ တၢင်ႇၽႃႇသႃႇထၢမ်မႃး ၵွပ်ႈသင်ႁွင်ႉၽြႃးဢေႃႈ ၵဝ်ဢမ်ႇႁူႉ ပေႃးၼႆၸိုင် ယႃႇပေဝႃႈ 10 မၢတ်ႈဝႃႈ မၢတ်ႈၵေႃႈ ယုမ်ႇလႆႈယူႇ။ ၸွင်ႇၸႂ်ႈႁႃႉဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းႁႃး ၸၢဝ်းၶိူဝ်းပုတ်ႉထၽႃႇသႃႇ ၸိူဝ်းၸႃႉဢၼ်ပဵၼ်ပေႃႈထဝ်ႈမႄႈၵေႇ သၵီႇမိၽ ၵုၼဝုတ်ႉတိ ဝေႇယဝုတ်ႉတိ ၸိူဝ်းၸႃႉဢၼ်ပဵၼ်ပေႃႈပဵၼ်မႄႈ ယူႇတၢင်းၼႃႈပိူၼ်ႈသေလႄႈ ပဵၼ်ပေႃႈပဵၼ်မႄႈပိူၼ်ႈၼႆႉ သမ်ႉဝႃႈလုၵ်ႈလၢင်းႁဝ်းဢမ်ႇလၢတ်ႈလႆႈသေတႃႉၵေႃႈ တူဝ်ႁဝ်းၵေႃႈပဵၼ်ပေႃႈပဵၼ်မႄႈတႄႉ တိုၼ်းဝႃႈလူဝ်ႇလၢတ်ႈလႆႈယဝ်ႉ။ ၸႂ်ႈႁႃႉဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးပိူၼ်ႈထၢမ်မႃးဝႃႈ ၵွပ်ႈသင်ႁွင်ႉၽြႃး ပေႃးၼႆၸိုင် ၵွပ်ႈပိူဝ်ႈမၼ်းၸဝ်ႈပဵၼ်သြႃႇၽီ သြႃႇသၢင် သြႃႇသတ်း သြႃႇၵူၼ်း ၼႂ်းလေႃးၵတင်းသဵင်ႈလႄႈ ႁွင်ႉဝႃႈၽြႃးယဝ်ႉဢႃႉ။ ၼႆလႄႈဢႃႉ ပေႃးမွၵ်ႈၼႆႉၵေႃႈ ဢမ်ႇလႆႈ 10 မၢတ်ႈၵေႃႈ ႁဝ်းတိုၼ်းလႆႈယူႇ 8 မၢတ်ႈယဝ်ႉ။ ဢမ်ႇဢွင်ႇၵေႃႈ မၼ်းတိုၼ်းတေဢွင်ႇယူႇဢႃႉၼေႃႈ။ ၵမ်းၼႆႉ မၢႆသွင် ပေႃးပိူၼ်ႈထၢမ်မႃး ၵွပ်ႈသင်ႁွင်ႉတြႃး ပေႃးၼႆၸိုင် ႁဝ်းလူဝ်ႇၽွမ်ႉၵၼ်လၢတ်ႈလႆႈၶႆႈသၢင်ႇဝႃႈ ပဵၼ်ၶေႃႈသင်ႇၵႂၢမ်းသွၼ် တွၼ်ႈတႃႇတေဢွၼ်ႁဝ်းလီပူၼ်ႉပႅတ်ႈၵၢၼ်တၢင်းၶီ ႁွတ်ႈထိုင်ၵႂႃႇတီႈၽဝလီၼၼ်ႉ ႁွင်ႉဝႃႈတြႃးယဝ်ႉ။ ၸႂ်ႈႁႃႉဢမ်ႇၸႂ်ႈ။ လူဝ်ႇလၢတ်ႈလႆႈၼေႃႈ။ ပဵၼ်ၶေႃႈသင်ႇၵႂၢမ်းသွၼ် တွၼ်ႈတႃႇတေဢွၼ်ႁဝ်းလီ ပူၼ်ႉပႅတ်ႈၵၢၼ်တၢင်းၶီ ႁွတ်ႈထိုင်ၵႂႃႇတီႈၽဝလီၼၼ်ႉ ႁွင်ႉဝႃႈတြႃးဝႃႈ။ ၵမ်းၼႆႉ မၢႆသၢမ် သူပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇယဝ်ႉ ၵွပ်ႈသင်ႁွင်ႉၸဝ်ႈရႁၢၼ်းသင်ႇၶႃႇၼႆ ၵူဝ်ပိူၼ်ႈၸၢင်ႈထၢမ်မႃးၸိူင်ႉၼႆသေ ၵူဝ်ဢမျႃးၶဝ် ဢမ်ႇမေႃလၢတ်ႈ ဢမ်ႇမေႃၶႆႈၼႄလႄႈ ၸဝ်ႈၶဝ် ယွၼ်းလႆႈသင်ႇထိုင်ဝႃႈ ပေႃးပိူၼ်ႈထၢမ်မႃး ၵွပ်ႈသင်ႁွင်ႉဝႃႈသင်ႇၶႃႇၼႆ သင်ႇၶႃႇဢၼ်ဝႃႈၼႆႉဝႃႈ ၵွပ်ႈပိူဝ်ႈမၼ်းၸဝ်ႈ ၸဝ်ႈရႁၢၼ်းသင်ႇၶႃႇ ၵွပ်ႈသင်ႁွင်ႉဝႃႈ ၸဝ်ႈရႁၢၼ်းသင်ႇၶႃႇ ပေႃးၼႆၸိုင် ၸဝ်ႈရႁၢၼ်းသင်ႇၶႃႇၼႆႉ မီးဝႆႉၵၢၼ်ၼႂ်းႁႃႈမဵဝ်း။ ၼႂ်းႁႃႈမဵဝ်းၼၼ်ႉ တၵႃႇၶဝ် ဢမ်ႇလၢတ်ႈလႆႈတင်းႁႃႈမဵဝ်း လၢတ်ႈလႆႈမွၵ်ႈသွင်သၢမ်မဵဝ်းၵေႃႈ တိုၼ်းလႆႈယဝ်ႉ။ တေလႆႈဝႃႈၸိူင်ႉႁိုဝ်လႃႇ။ ၵွပ်ႈသင်ႁွင်ႉၸဝ်ႈရႁၢၼ်းသင်ႇၶႃႇ။ ၸဝ်ႈရႁၢၼ်းသင်ႇၶႃႇၼႆႉ ပဵၼ်ပုၵ်ႉၵူဝ်ႇႁပ်ႉတၢင်းလူႇႁဝ်းၽီ ဢၼ်ၽီၶႂ်ႈလူႇ ဢၼ်ၵူၼ်းၶႂ်ႈလူႇ ပေႃးမီးပုၵ်ႉၵူဝ်ႇႁပ်ႉတၢင်းလူႇပိူၼ်ႈၼၼ်ႉ ႁွင်ႉဝႃႈသင်ႇၶႃႇယဝ်ႉဢႃႈ။ ပေႃးႁပ်ႉတၢင်းလူႇပိူၼ်ႈလႆႈၵေႃႈ ပိူၼ်ႈႁွင်ႉသင်ႇၶႃႇယဝ်ႉ။ ၼႆႉၼမ်ႇပၢတ်ႈၼိုင်ႈၶႃႈ။ သင်ဝႃႈသူၸဝ်ႈလၢတ်ႈလႆႈတင်းသီႇမဵဝ်းႁႃႈမဵဝ်း ယိင်ႈၶႅၼ်းလီ။ သင်ဝႃႈႁဝ်းဢမ်ႇလၢတ်ႈလႆႈတင်းႁႃႈမဵဝ်းၼႆၵေႃႈ ႁဝ်းလၢတ်ႈလႆႈမဵဝ်းၼိုင်ႈ။ ရႁၢၼ်းသင်ႇၶႃႇဢၼ်ဝႃႈၼၼ်ႉ ပဵၼ်ပုၵ်ႉၵူဝ်ႇႁပ်ႉတၢင်းလူႇ ဢၼ်ၵူၼ်းၶႂ်ႈလူႇ ဢၼ်ၽီၶႂ်ႈလူႇ ပဵၼ်ပုၵ်ႉၵူဝ်ႇႁပ်ႉတၢင်းလူႇႁဝ်းလႄႈ ႁွင်ႉဝႃႈသင်ႇၶႃႇယဝ်ႉ။ ၼႆၵေႃႈလႆႈဢႃႈ။ မၢႆသွင် သင်ႇၶႃႇဢၼ်ဝႃႈၼၼ်ႉ ပဵၼ်ပုၵ်ႉၵူဝ်ႇထိင်းသိမ်းပႂ်ႉပႃးၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်းလႄႈ ႁွင်ႉဝႃႈသင်ႇၶႃႇ။ တီႈၼႆႈယွၼ်းလႆႈပၼ်ထိုင် ယွၼ်းလႆႈပၼ်တၢင်းၶႆႈၸႂ်ၵေႃႈဝႃႈ ပၼ်တၢင်းႁူႉတၢင်းႁၼ်တၵႃႇၶဝ်ၵေႃႈဝႃႈ ဢၼ်ၸဝ်ႈႁဝ်းၶဝ်မိူဝ်ႈလဵၵ်ႉလဵၵ်ႉ ၵႆႉလႆႈငိၼ်းဝႃႈၸိူင်ႉႁိုဝ် တြႃးဢၼ်ဝႃႈၼၼ်ႉ ပဵၼ်ၽူႈလႂ်ပႂ်ႉဢေႃႈ ၼႆ ပိူၼ်ႈၵႆႉထၢမ်။ ၶဝ်သမ်ႉလႆႈဝႃႈၸိူင်ႉႁိုဝ် ၼၢင်းသူႇရသတီႇပႂ်ႉဢေႃႈ တြႃးၼႆ ၼႆဝႃႈ။ ပေႃးၼၼ် တြႃးၽြႃးပဵၼ်ၸဝ်ႈ ၵူဝ်မၼ်းႁူင်ႁၢႆၼႆ ၼၢင်းသူႇရသတီႇပႂ်ႉႁႃႉ ၸဝ်ႈရႁၢၼ်းသင်ႇၶႃႇပႂ်ႉႁႃႉၼႆ ပေႃးႁဝ်းမႃးထၢမ်ၵၼ်ၸိူင်ႉၼႆၸိုင် ၼၢင်းသူႇရသတီႇဢမ်ႇပႂ်ႉၶႃႈ။ ရႁၢၼ်းသင်ႇၶႃႇၶႃႈဢေႃႈ ဢၼ်ၵေႃႉပႂ်ႉၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ၵူဝ်ႁူင်ႁၢႆ ၸႂ်ႈႁႃႉဢမ်ႇၸႂ်ႈ။ ပေႃးၼၼ် ၸဝ်ႈရႁၢၼ်းသင်ႇၶႃႇၼႆႉ ပဵၼ်ပုၵ်ႉၵူဝ်ႇဢၼ်ထိင်းသိမ်းပႂ်ႉပႃး ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၵူဝ်မၼ်းႁူင်ႁၢႆလႄႈ ၸဝ်ႈရႁၢၼ်းသင်ႇၶႃႇ ႁဵတ်းၵူၼ်းပႂ်ႉမၼ်းၶႃႈဢေႃႈ။ တွင်းဝႆႉၼေႃႈ။ ပဵၼ်ပုၵ်ႉၵူဝ်ႇဢၼ်ပႂ်ႉၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈလႄႈ ႁွင်ႉဝႃႈသင်ႇၶႃႇဝႃႈ။ ၵမ်းၼႆႉ တီႈမၢႆသၢမ်သမ်ႉဝႃႈ ရႁၢၼ်းသင်ႇၶႃႇဢၼ်ဝႃႈၼႆႉ ပဵၼ်ပုၵ်ႉၵူဝ်ႇဢွၼ်ပိူၼ်ႈ ပဵၼ်ပုၵ်ႉၵူဝ်ႇသွၼ်ပိူၼ်ႈလႄႈ ႁွင်ႉဝႃႈသင်ႇၶႃႇဢေႃႈ။ မိူၼ်ၸိူင်ႉၼင်ႇ ၶူးသွၼ်ၸိူဝ်းၼႆႉၵေႃႈ ပိူၼ်ႈႁွင်ႉဝႃႈ မိူၼ်တင်းသင်ႇၶႃႇယဝ်ႉ။ ၵူၺ်းၵႃႈ လူဝ်ႇၼုင်ႈမႆၽႃႈလိူင်သၢင်ႇၵၢၼ်း။ ပေႃးၼုင်ႈၽႃႈလိူင်သၢင်ႇၵၢၼ်းသေ ပဵၼ်ပုၵ်ႉၵူဝ်ႇဢၼ်ဢွၼ်ပိူၼ်ႈ သွၼ်ပိူၼ်ႈ ပေႃးၼႆၸိုင် ႁွင်ႉဝႃႈ သင်ႇၶႃႇၼင်ႇၵဝ်ႇယဝ်ႉဢႃႈ။ တွင်းဝႆႉ ၼႂ်းမၢႆသၢမ်။ မၢႆသီႇသမ်ႉ ရႁၢၼ်းသင်ႇၶႃႇ ဢၼ်ဝႃႈၼၼ်ႉ ပဵၼ်ပုၵ်ႉၵူဝ်ႇ ဢွၼ်ဢဝ်တၵႃႇႁဝ်းၶဝ် ႁႂ်ႈၵၢင်းယၢၼ်လေႃးၽ ဢထမ်ႇမလေႃးၽ ဢထမ်ႇမတေႃးသ ဢထမ်ႇမမေႃးႁ။ လေႃးၽ ဢၼ်ဝႃႈၼၼ်ႉ ဢထမ်ႇမ ၶႂ်ႈလႆႈၶူဝ်းၶွင်ပိူၼ်ႈ ယႃႇႁႂ်ႈလႆႈပဵၼ်ပုၵ်ႉၵူဝ်ႇဢွၼ်ၸိူင်ႉၼၼ် ယႃႇႁႂ်ႈလႆႈပဵၼ်ပုၵ်ႉၵူဝ်ႇသွၼ်ၸိူင်ႉၼၼ်ဝႃႈ။ တေလႆႈပဵၼ်ပုၵ်ႉၵူဝ်ႇဢၼ်ဢွၼ်ပိူၼ်ႈ သွၼ်ပိူၼ်ႈ ႁႂ်ႈလေႃးၽၵေႇ ႁႂ်ႈတေႃးသၵေႇ ႁႂ်ႈမေႃးႁၵေႇ ဝႃႈ။ ပေႃးႁဝ်းႁဵတ်းမုၼ်ၸဝ်ႈသေလႄႈ လေႃးၽသမ်ႉယႂ်ႇ တေႃးသသမ်ႉယႂ်ႇ မေႃးႁသမ်ႉယႂ်ႇ ပေႃးၼႆၸိုင် ၸွင်ႇတေလႆႈႁွင်ႉမုၼ်ၸဝ်ႈ ၸွင်ႇတေလႆႈႁွင်ႉသင်ႇၶႃႇ ၸွင်ႇတေလႆႈႁွင်ႉၶႃႈ။ ဢမ်ႇလႆႈႁွင်ႉ။ ပေႃးပဵၼ်ၸဝ်ႈရႁၢၼ်းသင်ႇၶႃႇ ပေႃးၼႆၸိုင် တေလႆႈပဵၼ်ပုၵ်ႉၵူဝ်ႇဢၼ်ဢွၼ်ပိူၼ်ႈ သွၼ်ပိူၼ်ႈ ႁႂ်ႈလေႃးၽၵေႇၵႂႃႇ တေႃးသၵေႇၵႂႃႇ မေႃးႁၵေႇၵႂႃႇဝႃႈ။ လေႃးၽၵေႇ ဝႃႈၼၼ်ႉ ဢထမ်ႇမ ၶႂ်ႈလႆႈၶူဝ်းၶွင်ပိူၼ်ႈၼၼ်ႉ ယႃႇႁႂ်ႈလႆႈပဵၼ်။ တေႃးသၵေႇ တေႃးသယႂ်ႇ ဢမ်ႇတၼ်းၸႂ်လမ်ၵေႃႈ ၸႂ်လမ် ဢွၼ်ပိူၼ်ႈၸႂ်လမ် ဢွၼ်ပိူၼ်ႈၽိတ်းၵၼ် ၸိူဝ်းၼႆႉပဵၼ်တေႃးသ။ ပေႃးပဵၼ်ပုၵ်ႉၵူဝ်ႇၸဝ်ႈရႁၢၼ်းၸိူင်ႉၼႆ ဢမ်ႇၵိုင်ႇႁွင်ႉဝႃႈ ၸဝ်ႈရႁၢၼ်းသင်ႇၶႃႇဝႃႈ။ ၵမ်းၼႆႉ မေႃးႁ မေႃးႁ မၼ်းၸႂ်သုမ်ႇၵုမ်ႈငမ်းတၼ် ဢမ်ႇႁူႉဢမ်ႇႁၼ်ဝႃႈ။ ပေႃးပဵၼ်ပုၵ်ႉၵူဝ်ႇၸဝ်ႈမုၼ်ၸဝ်ႈၸၢင်းမႃးယဝ်ႉ ဢမ်ႇႁူႉဢမ်ႇႁၼ် မေႃတိုဝ်ႉမေႃတၼ် ပေႃးၼႆၸိုင် ဢမ်ႇၵိုင်ႇႁွင်ႉဝႃႈ ၸဝ်ႈရႁၢၼ်းသင်ႇၶႃႇဝႃႈ။ ပေႃးၶႂ်ႈပဵၼ်ၸဝ်ႈရႁၢၼ်းသင်ႇၶႃႇ ပေႃးၼႆၸိုင် လေႃးၽတေလႆႈၵေႇ တေႃးသတေလႆႈၵေႇ မေႃးႁ ၸႂ်သုမ်ႇၵုမ်ႈငမ်းတၼ်ၼၼ်ႉၵေႃႈ တေလႆႈၵေႇ။ လေႃးၽယႃႇႁႂ်ႈမီး တေႃးသႁႂ်ႈဝၢင်း မေႃးႁ ဢၼ်ဢမ်ႇႁူႉၼႃႈဢမ်ႇႁၼ်လင်ၼၼ်ႉၵေႃႈ ယႃႇႁႂ်ႈလႆႈပဵၼ်သေလႄႈ ႁႂ်ႈပဵၼ်ပုၵ်ႉၵူဝ်ႇဢၼ်ထူးၶျုၼ်ႇၼႂ်းလေႃးၵ ၼႂ်းထမ်ႇမသေလႄႈ မေႃဢွၼ်ပိူၼ်ႈ မေႃသွၼ်ပိူၼ်ႈ ႁႂ်ႈမေႃးႁ ၸႂ်သုမ်ႇၵုမ်ႈငမ်းတၼ်ၼၼ်ႉ ဝၢင်းၵႂႃႇသေလႄႈ ပဵၼ်ပုၵ်ႉၵူဝ်ႇဢၼ်ၵတ်ႉၶႅၼ်ႇလႅၼ်ႇၼႂ်းလေႃးၽ ၼႂ်းလေႃးၵၼႆႉ တိုၼ်းတေႁွင်ႉဝႃႈ သင်ႇၶႃႇၼၼ်ႉ ၵိုင်ႇဢၢပ်ႈၸၢပ်ႈလႅပ်ႈယဝ်ႉဢႃႈ။ မႃးတူၺ်းၼႆ မၢင်ၸဝ်ႈမၢင်ပႃး ၵွၼ်းတူဝ်ၵွၼ်းၸႂ်ၵေႃႈ ဢမ်ႇပေႉလႆႈၵေႃႈမီးဢေႃႈ။ မီးႁႃႉ မီး မီးဢေႃႈ။ ၼႂ်းမိူင်းႁဝ်း ၸွမ်းၸိၼ်ႉၼႆႉၵေႃႈ ၸဝ်ႈၶဝ် လႆႈမႃး 2-3 ဝၼ်းၼႆႉ ႁဝ်းလႆႈႁူႉၶၢဝ်ႇမၼ်းလူးၼေႃႈ။ ပဵၼ်ပုၵ်ႉၵူဝ်ႇၸိူင်ႉႁိုဝ်ၼႆတႄႉၵေႃႈ ႁူႉၵႂႃႇၼေႃႈ။ ၵမ်ႈၽွင်ႈၵႂႃႇလူမ်ႉၼႄပိူၼ်ႈၼႆ ၸိူင်ႉၼၼ်လူး။ တီႈတႄႉမၼ်း ပေႃးႁဝ်းႁဵတ်းၸဝ်ႈမုၼ်ၸဝ်ႈၸၢင်းၼႆ တေဢမ်ႇလႆႈပဵၼ်ပုၵ်ႉၵူဝ်ႇၸိူင်ႉၼၼ်ၼႆၶႃႈဝႃႈ။ တေလႆႈပဵၼ်ပုၵ်ႉၵူဝ်ႇဢၼ်ၵၢင်းယၢၼ်လေႃးၽ ၵၢင်းယၢၼ်တေႃးသ ဢွၼ်တၵႃႇသွၼ်တၵႃႇ ႁႂ်ႈမေႃးႁၵေႇၵႂႃႇသေၵမ်းဝႃႈ။ ၼႆႉယွၼ်ႉလႆႈသင်ႇထိုင်ၵၼ်ၼႆၵေႃႈ ႁၼ်ၸႂ်။ ၵမ်းၼႆႉ မၢႆထႅင်ႈမၢႆႁႃႈသမ်ႉ ၵွပ်ႈသင်ႁွင်ႉလႄႈ ၸဝ်ႈရႁၢၼ်းသင်ႇၶႃႇ ပေႃးၼႆၸိုင် တီႈၵၢၼ်လဵၵ်ႉ ၵၢၼ်ယႂ်ႇ ၵၢၼ်မႂ်ႇ ၵၢၼ်ၵဝ်ႇ ၵၢၼ်လူမ်ႉ ၵၢၼ်ႁၢႆ ၵၢၼ်တၢႆ တင်းမူတ်းတင်းသဵင်ႈၼၼ်ႉ မေႃၶဝ်ႈယူႇၼႂ်းၵႄႈၵၢင်မၼ်းသေလႄႈ မေႃဢွၼ် မေႃသွၼ်ပိူၼ်ႈ ႁဵတ်းလႆႈပွင်လႆႈၼၼ်ႉ ႁွင်ႉဝႃႈ သင်ႇၶႃႇ။ ၸဝ်ႈရႁၢၼ်းသင်ႇၶႃႇဝႃႈၼႆႉ ႁဵတ်းလႆႈၵူႈၵေႃႉ ဢမ်ႇၸႂ်ႈ။ ၸႂ်ႈႁႃႉ ဢမ်ႇၸႂ်ႈ။ ႁဵတ်းလႆႈၵူႈၵေႃႉၶႃႈႁႃႉ။ ဢမ်ႇႁဵတ်းလႆႈၶႃႈၼေႃႈ။ ပေႃးယူႇတီႈတၢင်ႇၽႃႇသႃႇမႃးတူၺ်း ၸဝ်ႈဝုၼ်ပုတ်ႉထၽႃႇသႃႇၼႆႉ ငိူဝ်ႈၼႃႇၼႆဝႃႈ။ ပိူၼ်ႈႁွင်ႉဝႃႈ ၸဝ်ႈရႁၢၼ်းသင်ႇၶႃႇပုတ်ႉထၽႃႇသႃႇၼႆႉ ပဵၼ်ၵူၼ်းငိူဝ်ႈလူင်ဝႃႈ။ ယူႇတီႈတၢင်ႇၽႃႇသႃႇႁႂ်ႈဝႃႈမႃးၼေႃႈ ငိူဝ်ႈလူင်တႄႉ။ ၵူၺ်းၵႃႈ ပေႃးႁဵတ်းၸဝ်ႈရႁၢၼ်းသင်ႇၶႃႇ ပေႃးၼႆၸိုင် ၸဝ်ႈႁဝ်းၶဝ်သမ်ႉမုင်ႈႁၼ်ဝႃႈၸိူင်ႉႁိုဝ် ၼိုင်ႈငိူဝ်ႈႁိုင်ၵႃႈႁိုဝ်ၵေႃႈ ၵႃႈၶၼ်ယႂ်ႇၵႃႈၼၼ်ႉ ၸႂ်ႈႁႃႉ ဢမ်ႇၸႂ်ႈ။ ပေႃးပဵၼ်ၸဝ်ႈဝုၼ်ပုတ်ႉထၽႃႇသႃႇ ပေႃးၼႆၸိုင် ငိူဝ်ႈႁိုင်ၵႃႈႁိုဝ်ၵေႃႈ ၵႃႈၶၼ်မၼ်းယႂ်ႇၵႃႈၼၼ်ႉၶႃႈယဝ်ႉ ၸႂ်ႈႁႃႉ ဢမ်ႇၸႂ်ႈ။ ၸဝ်ႈသြႃႇဝုၼ်းၸုမ်ႉႁဝ်းဝႃႈၸိူင်ႉႁိုဝ် မၼ်းၸဝ်ႈသင်ႇသွၼ် လုၵ်ႈၼွင်ႉတပႄးၵေႃႈပႃး ၸဝ်ႈရႁၢၼ်းသင်ႇၶႃႇၵေႃႈပႃး သင်ႇသွၼ်ထိုင်တီႈတၵႃႇဢုပႃႇဢမျႃး ၸဵမ်ယိင်းၸဵမ်ၸၢႆး ၸဵမ်ၶိင်းၸဵမ်ၼၢႆး ၸဵမ်ပႃႈၸဵမ်ပူႇ တင်းမူတ်းတင်းသဵင်ႈၵေႃႈ တိုၼ်းပႃး ဝႃႈၸိူင်ႉႁိုဝ် လေႃးၽၵျီး တုၵ်ႉၶၵျီး လေႃးၽၼႄး တုၵ်ႉၶၼႄး ပေႃးလေႃးၽယႂ်ႇၵေႃႈ တုၵ်ႉၶယႂ်ႇ ပေႃးတေႃးသယႂ်ႇၵေႃႈ တုၵ်ႉၶယႂ်ႇ ၸွင်ႇၸႂ်ႈႁႃႉ ဢမ်ႇၸႂ်ႈ။ ၸွင်ႇဝႃႈ ပေႃးလူႇတီႈတၢင်ႇၽႃႇသႃႇတူၺ်းမႃး ၸဝ်ႈမုၼ်ပုတ်ႉထၽႃႇသႃႇ ပေႃးၼႆၸိုင် ၼိုင်ႈငိူဝ်ႈႁိုင်ၵႃႈႁိုဝ်ၵေႃႈ ၼိုင်ႈၵႃႈၶၼ်မၼ်းယႂ်ႇၵႃႈၼၼ်ႉယဝ်ႉ ၸႂ်ႈႁႃႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ တီႈၵၢၼ်လဵၵ်ႉၵၢၼ်ယႂ်ႇ ၵၢၼ်မႂ်ႇၵၢၼ်ၵဝ်ႇ တင်းမူတ်းတင်းသဵင်ႈၼၼ်ႉ မေႃႁဵတ်း မေႃသၢင်ႈ မေႃႁၢင်ႈ မေႃပွင်ၼႄပၼ် ၽႃႇသႃႇ သႃႇသၼႃႇလႄႈ ႁွင်ႉဝႃႈ ၸဝ်ႈရႁၢၼ်းသင်ႇၶႃႇဝႃႈ။ ၼႆၵေႃႈ တြႃးတႄႉၵေႃႈ ပေႃးၶႂ်ႈႁေႃးတႄႉ ၼမ်ယူႇၼႃႇ။ ၵူၺ်းၵႃႈ ပေႃးလၢတ်ႈၵႂႃႇ ပေႃးဢမ်ႇလၢတ်ႈ တေၵေႃႈသမ်ႉ ႁဝ်းသမ်ႉၸၢင်ႈလႅင်း ဢမ်ႇၸႅင်ႈလႅင်းၸႂ်။ ပေႃးဝႃႈသမ်ႉႁႅင်းၼႃႇၵေႃႈ သမ်ႉဝႃႈယၢဝ်းႁႅင်းၼႃႇ ၼႆၼေႃႈ။ ၺႃႉတြႃးၼႆႉလီ ၵႂၢမ်းမၢၼ်ႈႁွင်ႉဝႃႈ ၺႃႉတြႃး၊ ပေႃးၵႂၢမ်းတႆးႁဝ်းဝႃႈ ပၢင်ထွမ်ႇတြႃးၵၢင်ၶမ်ႈၼႆ။ ၵၢင်ၶမ်ႈၼႆႉ ပေႃးႁဝ်းလႆႈထွမ်ႇတြႃး ပေႃးၼႆၸိုင် ပေႃးမီးတြႃး ၸႂ်ႁဝ်းႁႃး ၸၢင်ႈသိူဝ်းသႃႇမိူဝ်းၼႃႈ သဵမ်ၽွင်းယၢမ်းၵႂႃႇ ၽွင်းယၢမ်းပႆ ၽွင်းယၢမ်းႁဵတ်း ၽွင်းယၢမ်းသၢင်ႈ ၽွင်းယၢမ်းႁၢင်ႈ ၽွင်းယၢမ်းပွင် ၸႂ်ၵတ်းယဵၼ်သိူဝ်းသႃႇဝႃႈ။ သမ်ႉမီးမႃးထႅင်ႈလွင်ႈၼိုင်ႈဝႃႈ ၸိူင်ႉႁိုဝ် ၽြႃးပဵၼ်ၸဝ်ႈဝႃႈ တႃႇၼတေႃး ပေႃးၵဝႃႇ သီႇလတေႃး သုၶိတႃႇ ပဝႃႇၼတေႃး ၼိပ်ႉပုတႃႇ။ ပေႃးပဵၼ်ၵႂၢမ်းတႆးႁဝ်းတႄႉ သမ်ႉတေဝႃႈႁိုဝ် ပေႃးဝႃႈ လေႃးၽႁဝ်းၵႄႇ ပေႃးၼႆၸိုင် ပဵၼ်တၢင်းသရေႇလီမဵဝ်းၼိုင်ႈဝႃႈၼေႃႈ။ ၵမ်းႁႅမ်ဝႃႈ သီႇလတေႃး သုၶိတႃႇ ပေႃးႁဝ်းမီးသိၼ်သီႇလ ပေႃးၼႆၸိုင် မီးတၢင်းၵတ်းယဵၼ်သိူဝ်းသႃႇ၊ သိၼ်ႁဝ်းဢမ်ႇႁၵ်း ပေႃးၼႆၸိုင် လႆႈတၢင်းၵတ်းယဵၼ်သိူဝ်းသႃႇၶႃႈယဝ်ႉ။ တီႈတေၵတ်းယဵၼ်သိူဝ်းသႃႇၼၼ်ႉ ပေႃးမႃးတူၺ်း တႅၵ်ႈတူၺ်းတီႈလႂ်ၼႆ တႅၵ်ႈတူၺ်း ပႃႇၼႃႇတိပႃႇတႃႇ။ ပေႃးႁဝ်းဢမ်ႇဢဝ်ဢသၢၵ်ႈပိူၼ်ႈတၢႆၵေႃႈ တွၼ်ႈတႃႇပိူၼ်ႈတေမႃးဢဝ်ႁဝ်းတၢႆၼၼ်ႉ ဢမ်ႇမီးယဝ်ႉ။ သင်ဝႃႈႁဝ်းၵႆႉဢဝ်ပိူၼ်ႈတၢႆၵေႃႈ ပိူၼ်ႈၵေႃႈတေသူင်ၵျၢမ်ႇဢဝ်ႁဝ်းတၢႆယဝ်ႉ။ ၸႂ်ႈႁႃႉ ဢမ်ႇၸႂ်ႈ။ ဢတိၼ်ႇၼႃႇ ပေႃးႁဝ်းၵႂႃႇႁႃလၵ်ႉၶူဝ်းၶွင် ပေႃးႁဝ်းဢမ်ႇလၵ်ႉၶူဝ်းၶွင်ပိူၼ်ႈၵေႃႈ ပိူၼ်ႈၵေႃႈတိုၼ်းၶႂ်ႈလၵ်ႉၶူဝ်းၶွင်ႁဝ်းယဝ်ႉ။ ပေႃးပိူၼ်ႈလၵ်ႉၶူဝ်းၶွင်ႁဝ်းၵေႃႈ ႁဝ်းၵေႃႈၶျၢမ်းသႃႇယဝ်ႉ။ သင်ဝႃႈႁဝ်းသူင်လၵ်ႉၶူဝ်းၶွင်ပိူၼ်ႈ ပေႃးၼႆၸိုင် ပိူၼ်ႈၵေႃႈတေမႃးၵျၢမ်ႇလၵ်ႉၶိုၼ်းၶူဝ်းႁဝ်းၼၼ်ႉယဝ်ႉဝႃႈ။ သုမုသႃႇ ၵႃႇမေႇသု ပေႃးႁဝ်းၵႂႃႇႁႃၵူတ်ႉလုၵ်ႈလၢင်းၼၢင်းမေး ပေႃးၼႆၸိုင် ၵေႃႉဢၼ်ၵူတ်ႉလုၵ်ႈလၢင်းၼၢင်းမေးပိူၼ်ႈၸိူဝ်းၼၼ်ႉ သမ်ႉဝႃႈၸိုဝ်ႈၸႂ်ႈ ၶႅမ်ႉလႅပ်ႈယူႇ ၸူဝ်ႈၵႅပ်ႉသေတႃႉၵေႃႈ ဢမ်ႇၶျၢမ်းသႃႇ။ ၶျၢမ်းသႃႇ ဢမ်ႇၶျၢမ်းသႃႇ။ ၵႂႃႇလၵ်ႉၵဝ်းတူၺ်းလႄႈ ပေႃးလၵ်ႉၵဝ်း ပေႃးၼႆၸိုင် မၼ်းၵူဝ်ၼႆယဝ်ႉ ၵူဝ်မႄႈၸဝ်ႈႁိူၼ်းႁူႉဢွၼ်တၢင်း ပေႃးပဵၼ်ၵူၼ်းၸၢႆး ၸႃႉ ပေႃးၵဝ်မိူဝ်းလႆႈၺႃးၵိၼ်ဢဝ်မႃးၼႆ လႆႈၵူဝ်ဢႃႈ ၼေႃႈ။ ၵူၼ်းၵေႃႉႁဵတ်းၵေႃႈၵူဝ်။ သင်ဝႃႈႁဝ်းဢမ်ႇၵႂႃႇၵူတ်ႉလုၵ်ႈလၢင်းၼၢင်းမေးပိူၼ်ႈ ပေႃးၼႆၸိုင် ယူႇငၢမ်းၶျၢမ်းသႃႇၵမ်းလဵဝ်ယဝ်ႉ ၼေႃႈ။ မုသႃႇ ပေႃးႁဝ်းပႅတ်ႉႁဝ်းလႅၼ်ပိူၼ်ႈၵေႃႈ ၸႂ်ႁဝ်းဢမ်ႇၶျၢမ်းသႃႇ၊ သမ်ႉဝႃႈႁဝ်းလႆႈမႃးၵေႃႈ ဢမ်ႇၶျၢမ်းသႃႇ ၼေႃႈ။ သင်ဝႃႈႁဝ်းမီးသိၼ်မီးထမ်း ႁဝ်းဢမ်ႇမေႃပႅတ်ႉမေႃလႅၼ်ၵေႃႈ ၸႂ်ႁဝ်းတိုၼ်းၶျၢမ်းသႃႇ၊ ၵွပ်ႈပိူဝ်ႈႁဝ်းဢမ်ႇပႅတ်ႉဢမ်ႇလႅၼ်ၽႂ်လႄႈ ႁဝ်းၵေႃႈယူႇၵတ်းယဵၼ်သိူဝ်းသႃႇၵႂႃႇယဝ်ႉ။ သုရႃႇမေႇရယ ယႃႇပေၵႂႃႇၵိၼ်လဝ်ႈမဝ်းယႃႈ။ ပေႃးႁဝ်းၵိၼ်လဝ်ႈမဝ်းယႃႈ ပေႃးၼႆၸိုင် ႁဝ်းၸၢင်ႈပဵၼ်ၵူၼ်းယွင်ႇၵူၼ်းဝႃႈ ၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်း။ သင်ဝႃႈႁဝ်းဢမ်ႇၵိၼ်လဝ်ႈမဝ်းယႃႈ ပေႃးၼႆၸိုင်ၼႆ ၼႃႈပၢင်ႇတႃသႂ်သေလႄႈ ယူႇမိူဝ်ႈလႂ် လုၵ်ႉမႃးၶၢဝ်းလႂ်ၵေႃႈ ၸႂ်ၸိုၼ်ႈၸၢင်ႇမူတ်းသႂ် တူဝ်ၸိုၼ်ႈၸၢင်ႇမူတ်းသႂ် ပဵၼ်ၵေႃႉဢၼ်ၸိုဝ်ႈၸိုဝ်ႈၸႂ်ႈၸႂ်ႈ ၼႂ်းလေႃးၵႃႉယဝ်ႉ။ ၸွင်ႇဝႃႈ သိၼ်ထမ်းၼႆႉ ပေႃးၽႂ်မီး ပေႃးၼႆၸိုင် မီးတၢင်းၵတ်းယဵၼ်ယဝ်ႉ။ သိၼ်ထမ်းၼႆႉ ၵေႃႉလႂ်ဢမ်ႇမီးၵေႃႈ ၵေႃႉၼၼ်ႉတိုၼ်းဝႃႈ မႆႈႁူမႆႈၸႂ်ယဝ်ႉ။ ပေႃးမႃးထၢမ်တူၺ်း တၵႃႇဢမျႃးသတႃးၶဝ် ၽႂ်ၶႂ်ႈယၢပ်ႇယဵၼ်းၶၢၼ်ၸႂ် ၽႂ်ၶႂ်ႈတုၵ်ႉ ၽႂ်ၶႂ်ႈယၢၵ်ႈ ၽႂ်ၶႂ်ႈမီးတၢင်းၶျၢမ်းသႃႇ ပေႃးၼႆၸိုင် ၵေႃႉဢၼ်မုင်ႈမွင်းသူးတွင်းဝႃႈ ႁႂ်ႈၶျၢမ်းသႃႇၼၼ်ႉ တိုၼ်းတေမီးယူႇ။ ၵူၺ်းၵႃႈ ပေႃးသိၼ်ႁဝ်းႁၵ်းယဝ်ႉ ပေႃးၼႆၸိုင် ဢမ်ႇမီးတၢင်းၵတ်းယဵၼ်သိူဝ်းသႃႇလႆႈၼႆ ႁႂ်ႈလႆႈဢဝ်ပဵၼ်သတိသင်ႇဝေႇၵတြႃး ၸူဝ်ႈၵႅပ်ႉ ၸူဝ်ႈႁဝ်းပႆႇလူမ်ႉပႆႇႁၢႆပႆႇတၢႆ ပႅတ်ႈပီႈႁဝ်းၼွင်ႉႁဝ်း ၸိူဝ်ႉႁဝ်းၶိူဝ်းႁဝ်းသေၵမ်းၼႆ ယွၼ်းလႆႈသင်ႇထိုင်ၸိူင်ႉၼႆ။ ၵမ်းၼႆႉ မိူဝ်ႈတၼ်းဝၼ်းမိူဝ်ႈၼႆႉတႄႉၵေႃႈ ၸဝ်ႈႁဝ်းၶဝ် ယွၼ်းလႆႈသင်ႇထိုင်တၵႃႇႁဝ်းၶဝ် တင်းမူတ်းတင်းသဵင်ႈ ၶေႃႈၵႂၢမ်းဢၼ်ႁွင်ႉဝႃႈ တႃႇတေလီမျၢတ်ႈ လူဝ်ႇသႂၢင်းထၢတ်ႈၼႆဝႃႈ။ တႃႇတေလီမျၢတ်ႈၼႆႉ ႁဝ်းလူဝ်ႇသႂၢင်းထၢတ်ႈ ၼႂ်းၼလူင်းမႃးႁူဝ်ၸႂ်ႁဝ်း။ ပေႃးႁဝ်းဢမ်ႇမေႃသႂၢင်းထၢတ်ႈ ပေႃးၼႆၸိုင် ႁဝ်းၵႂႃႇဢဝ်လွင်ႈဢမ်ႇလီဢမ်ႇငၢမ်း မႃးႁဵတ်းမႃးသၢင်ႈမႃးႁၢင်ႈမႃးပွင် ပေႃးၼႆၸိုင် တေဢမ်ႇသၢင်ႇထုၵ်ႇၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်း။ ၵွပ်ႈပိူဝ်ႈၼၼ်လႄႈ တႃႇတေလီမျၢတ်ႈၼႆႉ လူဝ်ႇသႂၢင်းထၢတ်ႈ ႁႂ်ႈမီးတူဝ်လီ ႁႂ်ႈမီးၸႂ်လီ ၵူႈၽႂ်မၼ်းသေၵမ်းၼႆ ယွၼ်းလႆႈသင်ႇထိုင်ပဵၼ်ၸိုဝ်ႈၶေႃႈတြႃး ဝႃႈၸိူင်ႉၼႆၼေႃႈ။ ပိုၼ်းမၼ်းတႄႉၵေႃႈ ၸဝ်ႈၶဝ်တေဢမ်ႇလၢတ်ႈယဝ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ၸွမ်းၼင်ႇ မိူဝ်ႈတၼ်းဝၼ်းမိူဝ်ႈၼႆႉတႄႉၵေႃႈ ယၢမ်းဢၼ်တၵႃႇႁဝ်းၶဝ် ပဵၼ်မႃး ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ ယၢင်ႈယၢင်ႈပႆပႆ ဢၢႆဢၢႆလၢတ်ႈလၢတ်ႈ ၼႂ်းၵႄႈပီႈၵႄႈၼွင်ႉ ၵႄႈၸိူဝ်ႉၵႄႈၶိူဝ်းၸိူဝ်းၼႆႉ လၵ်းႁႂ်ႈဢၼ်တၵႃႇႁဝ်းၶဝ် တင်းမူတ်းတင်းသဵင်ႈ ၸူဝ်ႈပႆႇလူမ်ႉပႆႇႁၢႆပႆႇတၢႆပႅတ်ႈႁဝ်းႁႃး သြႃႇလႄႈတၵႃႇ ၸူဝ်ႈပႆႇလူမ်ႉပႆႇႁၢႆပႆႇတၢႆပႅတ်ႈ လုၵ်ႈလၢင်းလၢၼ်လိၼ် တင်းမူတ်းတင်းသဵင်ႈၸိူဝ်းၼႆႉၼႆႉ ၵူၼ်းထဝ်ႈဢၼ်ဝႃႈၼၼ်ႉ လူဝ်ႇလႆႈမီးတြႃး လူဝ်ႇလႆႈမီးႁႃႉ လူဝ်ႇလႆႈမီး။ ပေႃးလူဝ်ႇလႆႈမီးတြႃး ပေႃးၼႆၸိုင် တၵႃႇႁဝ်းၶဝ် တင်းမူတ်းတင်းသဵင်ႈ ယၢမ်းလဵဝ်ၵေႃႈ ပိူဝ်ႈပဵၼ်ဝႆႉၵူၼ်းထဝ်ႈၵမ်ႈၼမ်လႄႈ ၸဝ်ႈၶဝ်ၵေႃႈ တႅမ်ႈမႃးတႄႉၵေႃႈ ၽၢႆႇၵူၼ်းထဝ်ႈၵေႃႈပႃး ၽၢႆႇၵူၼ်းၼုမ်ႇၵေႃႈမီး။ ၵူၺ်းၵႃႈ ၵူၼ်းၼုမ်ႇသမ်ႉမီးၵေႃႈ ႁဝ်းၵေႃႈတေဢမ်ႇႁေႃး တေႁေႃးပၼ်ၵူၼ်းထဝ်ႈ ၵွပ်ႈပိူဝ်ႈလႅင်းၵူၼ်းထဝ်ႈၼမ်ၼေႃႈ။ လႅင်းၵူၼ်းထဝ်ႈၼမ်ၼႆလႄႈ ၸဝ်ႈၶဝ်ယွၼ်းလႆႈသင်ႇထိုင်ဝႃႈ ၸွမ်းၸဝ်ႈၶဝ်ဢမ်ႇပေႃးယၢဝ်း ၵွပ်ႈပိူဝ်ႈႁင်ၼႆ တေတူၺ်းၼႃႇရီႇသေႁေႃးၼေႃႈ။ ၵမ်းတေဝႃႈ ၸဝ်ႈဢေႃးမိူင်းတူၼ်ႁေႃးယၢဝ်းၼႃႇ ၵဝ်ထွမ်ႇတြႃး လၢႆးၼင်ပေႃးသဵင်ႈဢဝ်မၼ်း ၸဝ်ႈဢမ်ႇပႆႇပေႃး ၵေႃႈဝႃႈၼႆၼေႃႈ။ ဝႃႈၸွမ်းၼေႃႈ ႁႂ်ႈမီးၸႂ်ယုမ်ႇယမ် ႁႂ်ႈၵျၢင်ႉၵမ်တူဝ်သူပ်း ႁႂ်ႈမေႃယိုၼ်ႈတႃႇၼ ႁႂ်ႈႁူႉၸႃႉလႄႈလီ ႁႂ်ႈမီးၸႂ်ယုမ်ႇယမ် ႁႂ်ႈၵျၢင်ႉၵမ်တူဝ်သူပ်း ႁႂ်ႈမေႃယိုၼ်ႈတႃႇၼ ႁႂ်ႈႁူႉၸႃႉလႄႈလီ ႁႂ်ႈမီးၸႂ်ယုမ်ႇယမ် ႁႂ်ႈၵျၢင်ႉၵမ်တူဝ်သူပ်း ႁႂ်ႈမေႃယိုၼ်ႈတႃႇၼ ႁႂ်ႈႁူႉၸႃႉလႄႈလီ မီးသီႇမဵဝ်း လၢႆမဵဝ်းၶႃႈ။ ပေႃးႁဝ်းပဵၼ်ၵူၼ်းထဝ်ႈ သၵီႇမိၽႃႉ ပဵၼ်မႃးၵေႃႉဢၼ်ပိူၼ်ႈႁွင်ႉဝႃႈ ၵုၼဝုတ်ႉတိ ၵေႃႉၵုင်ႇယႂ်ႇၼႂ်းဝၢၼ်ႈၼႂ်းၼႃး ၵေႃႉၵုင်ႇယႂ်ႇၼိူဝ်ႁိူၼ်းၼိူဝ်ယေး ၵေႃႉၵုင်ႇယႂ်ႇၼႂ်းပွၵ်ႉၼႂ်းယွင်ႇ ဝႃႈၼႆၸိုင် ႁႂ်ႈမီးၸႂ်ယုမ်ႇယမ်။ ႁဝ်းတေလႆႈဢွၼ်ဢဝ်လုၵ်ႈႁဝ်း လၢင်းႁဝ်း လၢၼ်ႁဝ်း လိၼ်ႁဝ်း မေႃယုမ်ႇယမ်ၽြႃး မေႃယုမ်ႇယမ်တြႃး မေႃယုမ်ႇယမ်သင်ႇၶႃႇ မေႃယုမ်ႇယမ်ၵေႃႉဢၼ်ဢသၢၵ်ႈယႂ်ႇလိူဝ်ႁဝ်း မေႃယုမ်ႇယမ်ၸိူဝ်းၸႃႉဢၼ်မီးၵုင်ႇမုၼ်ၼိူဝ်ႁဝ်းသေလႄႈ ႁႂ်ႈလႆႈမေႃယူႇသေႇၵႃႇရဝႃႉ ၼပ်ႉယမ်ၼိူဝ်ၶဝ်ၸဝ်ႈ။ လိူဝ်သေၼၼ်ႉၵေႃႈ ဢႃႇၸရိယ ၵေႃႉသင်ႇၵေႃႉသွၼ်ၸိူဝ်းၼၼ်ႉၵေႃႈ ႁဝ်းလူဝ်ႇလႆႈဢွၼ်ၶဝ်ယုမ်ႇယမ်ဝႃႈ ၸွင်ႇဝႃႈ ႁႂ်ႈမီးၸႂ်ယုမ်ႇယမ် ပဵၼ်တြႃးႁဝ်းလႅင်းႁဝ်းၵူၼ်းထဝ်ႈ လူဝ်ႇလႆႈဢွၼ် လူဝ်ႇလႆႈသွၼ်လုၵ်ႈလၢၼ်ယဝ်ႉ ႁႂ်ႈမီးၸႂ်ယုမ်ႇယမ်ၼေႃႈ။ မၢႆၼိုင်ႈ ႁႂ်ႈၵျၢင်ႉၵမ်တူဝ်သူပ်း ပေႃးႁဝ်းပဵၼ်ပေႃႈထဝ်ႈမႄႈထဝ်ႈ ပဵၼ်ပေႃႈပိူၼ်ႈမႄႈပိူၼ်ႈယဝ်ႉၼႆ တူဝ်ႁဝ်းၵေႃႈ တေလႆႈမီးသတိတြႃး၊ သူပ်းႁဝ်းၵေႃႈ တေလႆႈမီးသတိတြႃး။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈ။ တူဝ်ႁဝ်းလိူင်ႇလိူဝ်လုၵ်ႈလၢင်း သူပ်းႁဝ်းသမ်ႉၵျၢမ်းလိူဝ်လုၵ်ႈလၢင်း ပေႃးၼႆၸိုင် ပိူၼ်ႈတိုၼ်းယူႇသၢင်ႈၵိၼ်သဝ်းၸွမ်းႁဝ်းယဝ်ႉ။ ၵႂၢမ်းတႆးမီးဝႆႉဝႃႈထႅင်ႈၸိူင်ႉႁိုဝ်ၼႆ ၵူၼ်းထဝ်ႈၸၢင်ႈပွင်လုၵ်ႈလၢၼ်သွင်ႇပၢႆၼႆ ၸွင်ႇလုၵ်ႈလၢၼ်ၶႂ်ႈယူႇၸွမ်းႁဝ်း ပေႃးႁဝ်းၵႆႉပွင် ၵႆႉပွင် ပေႃးႁဝ်းၵႆႉပွင် ပေႃးၼႆ လုၵ်ႈလၢၼ်တေသွင်ႇပၢႆပႅတ်ႈႁဝ်း။ ၸႃႉၵႃႈလႂ် ၸႃႉၶဝ်ႈ 1 ပေႇ ၵွႆၶိုၼ်းၵေႃႈ ၶဝ်ႈ 1 ပေႇ မိူၼ်ၼင်ႇဝႃႈၼေႃႈ။ ဢၼ်ဝႃႈ တႄႇၵေႃႈတႄႇ ၶဝ်ႈ 1 ပေႇ ယဝ်ႉၵေႃႈယဝ်ႉၶိုၼ်း ၶဝ်ႈၵွၵ်းၸရီႇ ဢၼ်ပိူၼ်ႈဝႃႈၼၼ်ႉၼေႃႈ။ တႄႇမႃးသွင်ၵေႃႉၵေႃႈ ယဝ်ႉသွင်ၵေႃႉၼၼ်ႉၶိုၼ်းၼႃႇ ပိူၼ်ႈယူႇၸွမ်းႁဝ်းလႆႈ။ ၵွပ်ႈၼၼ် ႁဝ်းလူဝ်ႇမီးသိၼ်မီးထမ်း တူဝ်ႁဝ်းၼႆႉ လူဝ်ႇၸိုၼ်ႈသၢင်ႇပၢင်ႇသႂ် ၼႄလုၵ်ႈၼႄလၢင်း ၼႄၸိူဝ်ႉၼႄၶိူဝ်း။ မီးသူပ်းႁဝ်းမႃးယဝ်ႉၵေႃႈ ႁဝ်းလူဝ်ႇမေႃလၢတ်ႈမေႃၸႃတေႃႇလုၵ်ႈလၢင်းႁဝ်း ၸင်ႇၵွႆႈသၢင်ႇထုၵ်ႇၼႂ်းလေႃးၵႃႉယဝ်ႉၼေႃႈ။ ၸင်ႇဝႃႈ ႁႂ်ႈမီးၸႂ်ယုမ်ႇယမ် ႁႂ်ႈၵျၢင်ႉၵမ်တူဝ်သူပ်း ႁႂ်ႈမေႃယိုၼ်ႈတႃႇၼ ဢၼ်ႁဝ်းလူႇႁဝ်းတၢၼ်းၸိူဝ်းၼႆႉၼႆၵေႃႈ ပေႃးႁဝ်းဢမ်ႇမီးသတိ ပေႃးႁဝ်းဢမ်ႇပႃးပိင်ႇၺႃႇႁေလူႇ ပေႃးၼႆၸိုင် လူႇၼမ်ၵေႃႈငိူဝ်ႈၼမ်ဝႃႈ ၸႂ်ႈႁႃႉဢမ်ႇၸႂ်ႈ။ ၸွင်ႇၸႂ်ႈႁႃႉ။ တၵႃႇႁဝ်းၶဝ် ၸွင်ႇၵႆႉၵွႆႈႁႃဝႆႈၸဝ်ႈမျၢတ်ႈႁႃႉ။ ၸဝ်ႈမျၢတ်ႈဢၼ်ၼၼ်ႉ ပိူၼ်ႈတႄႉ ပိူၼ်ႈမျၢတ်ႈဝႆႉၼမ်ယဝ်ႉၶႃႈ။ ႁဝ်းၵေႃႈလူႇထႅင်ႈၵေႃႈ ႁဝ်းမီး ႁဝ်းၵေႃႈ ႁဝ်းထၢင်ႇဝႃႈ ႁဝ်းတေမျၢတ်ႈ ၸဝ်ႈမျၢတ်ႈတႄႉ တေမျၢတ်ႈ ၸွင်ႇၸႂ်ႈ။ ႁဝ်းသမ်ႉလူဝ်ႇမီး ၺႃႇၼသမ်ႇပယုတ်ႉတႃႇ တေႁဵတ်းသင်ၵေႃႈ လူဝ်ႇမီးပၢႆးပိင်ႇၺႃႇ တၢင်းဝူၼ်ႉဢိတ်းၼိုင်ႈ။ ပေႃးႁဝ်းၶႂ်ႈလူႇၶႂ်ႈတၢၼ်း ပေႃးၼႆၸိုင် တီႈဢၼ်ၵုမ်ႇဢၼ်ၵႅမ် ဢၼ်ၸွႆႈဢၼ်ထႅမ်ပၼ်ၼၼ်ႉ ၼႂ်းဝၢၼ်ႈႁဝ်း ၼႂ်းမိူင်းႁဝ်း ၼႂ်းဢိူင်ႇႁဝ်း တီႈလႂ်ဢေႃႈ ပေႃးၼႆၸိုင် တၵႃႇႁဝ်းၶဝ် တေမေႃဝူၼ်ႉလိူဝ်ပိူၼ်ႈ။ ပေႃးမႃးတူၺ်းၼႆ ၵျွင်းပရႁိတႁဝ်း တီႈဝတ်ႉၼွင်ဢုၵ်ႉၸိူဝ်းၼႆႉ ၸွင်ႇၸႂ်ႈႁူင်းႁဵၼ်းပရႁိတၶႃႈ ၸႂ်ႈၵႃႈၼေႃႈ။ လုၵ်ႈဢၼ်မီးပေႃႈမီးမႄႈၵေႃႈလီ လုၵ်ႈဢၼ်ၵပ်ႉၵိၼ်းၶၢၼ်ၸႂ်ၵေႃႈလီ မႃးယူႇသၢင်ႈၵိၼ်သဝ်းတီႈၼႆႈ ၸူဝ်ႈပႆႇလူမ်ႉပႆႇႁၢႆပႆႇတၢႆ သၢႆၸႂ်ယင်းတိုၵ်ႉမီးၼႂ်းၵႄႈပီႈၵႄႈၼွင်ႉ ၵႄႈၸိူဝ်ႉၵႄႈၶိူဝ်းၼႆႉ ႁႂ်ႈမီးတၢင်းႁူႉတၢင်းႁၼ်ၼၼ်ႉ ၶၢမ်ႇၽၢတ်ႇယၢၼ်ပေႃႈလုၵ်ႈလၢင်း တၢင်ႇတီႈသေလႄႈ မႃးယူႇ။ ၸဝ်ႈသြႃႇႁဝ်းသမ်ႉ ၵဵပ်းသေလုမ်းလႃး ႁႂ်ႈပေႃးပဵၼ်ၵူၼ်းၵေႃႉၼိုင်ႈ ယူႇသၢင်ႈၵိၼ်သဝ်းၼႂ်းလေႃးၵ ဢမ်ႇပူၼ်ႉပိူၼ်ႈသေတႃႉၵေႃႈ ႁႂ်ႈပဵင်းပိူၼ်ႈ။ ၵၼ်ၼႆ ပဵၼ်ဝႆႉပရႁိတၶႃႈ ၸွင်ႇၸႂ်ႈၶႃႈ။ တီႈၼႆႈၼႆႉ လွင်ႈၵိၼ်ၵေႃႈ လူဝ်ႇၶႃႈ လူဝ်ႇႁႃႉဢမ်ႇလူဝ်ႇ။ တွၼ်ႈတႃႇတေၼုင်ႈတေဝႆ တွၼ်ႈတႃႇတေၵုမ်းထိင်းပႂ်ႉပႃးၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၸိူဝ်းၼၼ်ႉၵေႃႈ လူဝ်ႇၶႃႈဢေႃႈ။ လူဝ်ႇသင်ဢႃႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း ၸႂ်ႈၶႃႈဢမ်ႇၸႂ်ႈ။ ၽွမ်ႉၵၼ်လုမ်းလႃးၶႃႈလႄႈ ၸူဝ်ႈသူၸဝ်ႈပႆႇတၢႆပႅတ်ႈ ပီႈႁဝ်း ၼွင်ႉႁဝ်း ၸိူဝ်ႉႁဝ်း ၶိူဝ်းႁဝ်း လုၵ်ႈႁဝ်း လၢၼ်ႁဝ်း ၸိူဝ်းၼႆႉၼႆႉ ႁႂ်ႈသူင်လုမ်းလႃးလႄႈ ၸဝ်ႈႁဝ်းၶဝ်ပၼ်ႁႅင်းၶဝ် ပရႁိတ ငၢႆႈၼေႃႈ။ ၸင်ႇဝႃႈ ၵူၼ်းႁဝ်းၼိုင်ႈၵေႃႉၼႆႉ ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ ယၢင်ႈယၢင်ႈပႆပႆ ၸူဝ်ႈပႆႇတၢႆၼႆႉ ႁဵတ်းၵၢၼ်သွင်မဵဝ်း လၢႆမဵဝ်းၶႃႈ။ ၵမ်ႈၽွင်ႈပဵၼ် ဢတ်ႉတႁိတ ပုၼ်ႈသုၼ်ႇတူဝ် တွင်းၸႂ်ၶႃႈ။ ၵမ်ႈၽွင်ႈသမ်ႉ ႁဵတ်းပၼ်ၵၢၼ်ပရႁိတ ပုၼ်ႈသုၼ်ႇပိူၼ်ႈ ႁဵတ်းပၼ်ပိူၼ်ႈၶႃႈ ၼေႃႈ။ ပေႃးဢဝ်မၢၵ်ႇတႃ ၵေႃႉဢမ်ႇႁူႉဢမ်ႇႁၼ် ၵေႃႉဢၼ်တူၵ်းတႅမ်ႇယၢမ်ႈၽႅင်းသေတူၺ်း ပေႃးၼႆၸိုင် ပိူၼ်ႈတေဝႃႈႁဝ်းပဵၼ်ၵူၼ်းငိူဝ်ႈ ယိပ်းပၼ်ၵၢၼ်ပရႁိတၼႆ ၸႂ်ႈႁႃႉဢမ်ႇၸႂ်ႈ။ ၵူၺ်းၵႃႈ ပေႃးဢဝ်ၺၢၼ်ႇပိၺ်ႇၺႃႇတူၺ်းလီလီငၢမ်းငၢမ်း ပေႃးၼႆၸိုင် ပဵၼ်မႅတ်ႉတႃႇၶဝ်ၼႆ ႁဵတ်းၵၢၼ်ပရႁိတၼႆ ၼေႃႈ။ ၵေႃႉဢၼ်သူင်ႁဵတ်းၵၢၼ်ပရႁိတပုၼ်ႈပိူၼ်ႈၼၼ်ႉ ႁဝ်းလူဝ်ႇမေႃၵုမ်း လူဝ်ႇမေႃလုမ်းလႃး လူဝ်ႇမေႃၸွႆႈထႅမ်။ ပေႃးႁဝ်းမေႃၵုမ်း မေႃလုမ်းလႃး မေႃၸွႆႈထႅမ် ပေႃးၼႆၸိုင် ၽႃႇသႃႇ သႃႇသၼႃႇႁဝ်းၵေႃႈ ၸၢင်ႈၶိုၼ်ႈယႂ်ႇယွၼ်ႉမၼ်းယဝ်ႉ ၸႂ်ႈႁႃႉဢမ်ႇၸႂ်ႈ။ ပေႃးႁဝ်းမေႃလုမ်းလႃးၵေႃႈ ၵုမ်ႇႁဝ်းၵႂႃႇလူႇၸွမ်းၸဝ်ႈမျၢတ်ႈ ႁဝ်းတေလူႇၼမ်ၼမ်ၵေႃႈ ၸဝ်ႈမျၢတ်ႈၵေႃႈ မျၢတ်ႈၼမ်ၼမ်ၵူၺ်းၶႃႈယဝ်ႉ ၸႂ်ႈႁႃႉဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ တၵႃႇႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈမီးၺႃႇၼသမ်ႇပယုတ်ႉတ ႁဵတ်းသင်ၵေႃႈ ႁႂ်ႈပႃးၺၢၼ်ႇသေ မေႃၵုမ်းမေႃလုမ်းလႃး တီႈၼိူဝ်ၽႃႇသႃႇႁဝ်းႁႃး သြႃႇလႄႈတၵႃႇသေၵမ်းၼႆ။ ယၢမ်းလဵဝ် ႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇသေဢမ်ႇၵႃး သမ်ႉပဵၼ်မႃးထႅင်ႈၸၢဝ်းၶိူဝ်းတႆး။ ႁဝ်းတႆးၼင်ႇၵၼ်ၵေႃႈ လူဝ်ႇမေႃႁၵ်ႉၵၼ်၊ ႁဝ်းတႆးၼင်ႇၵၼ်ၵေႃႈ လူဝ်ႇမေႃၸွႆႈထႅမ်ၵၼ်၊ ႁဝ်းတႆးၼင်ႇၵၼ်ၵေႃႈ လူဝ်ႇမေႃတိုတ်ႉတႆး ၸုင်ၸၼ်ၵၼ် ႁႂ်ႈမီးလွင်ႈၶိုၼ်ႈယႂ်ႇ ၸႂ်ႈႁႃႉဢမ်ႇၸႂ်ႈ။ ပွင်ႇၸႂ်ပေႃးၼႆၸိုင် ဢၼ်ပူၼ်ႉမႃးၼၼ်ႉဝႆႉသေ တႄႇဢဝ်လိူၼ်ၼႆႉ ဝၼ်းၼႆႉ ယၢမ်းၼႆႉ ၶိင်ႇၼႆႉ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈၽွမ်ႉၵၼ်သူင်ၵုမ်းလုမ်းလႃးပႃး ၵၢၼ်ၽႃႇသႃႇ ၵၢၼ်သႃႇသၼႃႇႁဝ်း ၵႂႃႇလႆႈပီယၢဝ်းၶၢဝ်းႁိုင်သေၵမ်းၼႆ ယွၼ်းသင်ႇထိုင်ၼေႃႈ။ ၶႂ်ႈယၢဝ်းဝႆႉၼေႃႈ။ ႁႂ်ႈၵျၢင်ႉၵမ်တူဝ်သူပ်း ႁႂ်ႈမေႃယိုၼ်ႈတႃႇၼ ႁႂ်ႈႁူႉၵၢၼ်ၸႃႉလႄႈလွင်ႈလီ။ ၸူဝ်ႈႁဝ်းပႆႇတၢႆပႅတ်ႈ လုၵ်ႈလၢင်းလၢၼ်လိၼ်ႁဝ်းၼႆႉ ၵၢၼ်မဵဝ်းလႂ်ပဵၼ်ၵၢၼ်လီ ၵၢၼ်မဵဝ်းလႂ်ပဵၼ်ၵၢၼ်ႁၢႆႉၵၢၼ်ၸႃႉ ပေႃးၼႆၸိုင် ဢၼ်ၵၢၼ်မဵဝ်းလီၼၼ်ႉ ၸူဝ်ႈႁဵတ်း ၸူဝ်ႈသၢင်ႈ ၸူဝ်ႈဢွၼ်လုၵ်ႈလၢင်းႁဝ်းသေ ႁဵတ်းသၢင်ႈႁၢင်ႈပွင်ၵႂႃႇလႆႈပီယၢဝ်းၶၢဝ်းႁိုင်သေၵမ်း။ လွင်ႈဢမ်ႇလီၼၼ်ႉၼႆၸိုင် ယႃႇႁႂ်ႈႁဝ်းပဵၼ်ပုၵ်ႉၵူဝ်ႇၵေႃႉဢၼ်သွၼ်လုၵ်ႈလၢင်းႁဝ်း လိူင်ႈလိူင်ႈၸိူင်ႈၸိူင်ႈ ၼႄပီႈၼႄၼွင်ႉသေၵမ်းၼႆ ၼႆႉၵေႃႈပဵၼ်ၵၢၼ်လႅင်းၵူၼ်းထဝ်ႈႁဝ်းယဝ်ႉ။ ၼႂ်းၵၢၼ်ႁဝ်းလႅင်းၵူၼ်းထဝ်ႈၼၼ်ႉ မီးသီႇမဵဝ်း၊ ႁႂ်ႈမီးၸႂ်ယုမ်ႇယမ်၊ ႁႂ်ႈၵျၢင်ႉၵမ်တူဝ်သူပ်း၊ ႁႂ်ႈမေႃယိုၼ်ႈတႃႇၼ၊ ႁႂ်ႈႁူႉၵၢၼ်ၸႃႉလႄႈၵၢၼ်လီ။ ပေႃးႁဝ်းမီးသီႇမဵဝ်းၼႆႉ ၶႅမ်ႉလႅပ်ႈ ပေႃးၼႆၸိုင် လုၵ်ႈလၢင်းလၢၼ်လိၼ်ႁဝ်းၵေႃႈ ၸၢင်ႈပဵၼ်ၵေႃႉၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵ ၼႂ်းထမ်ႇမယဝ်ႉဝႃႈၼေႃႈ။ ၼႆႉၵေႃႈ ယွၼ်းလႆႈသင်ႇထိုင် ၵမ်းၼႆႉ ယၢမ်းလဵဝ် တၵႃႇႁဝ်းၶဝ် တင်းမူတ်းတင်းသဵင်ႈ ၸူဝ်ႈႁဝ်းပႆႇလူမ်ႉပႆႇႁၢႆပႆႇတၢႆ သၢႆၸႂ်ယင်းတိုၵ်ႉမီးၼႂ်းၵႄႈပီႈၵႄႈၼွင်ႉ ၵႄႈၸိူဝ်ႉၵႄႈၶိူဝ်းယူႇၼၼ်ႉၼႆ ၵၢၼ်ဢမ်ႇလီၼၼ်ႉ ႁႂ်ႈဢွၼ်ၵၼ်ဝဵၼ်း ၼႆႉၵေႃႈပဵၼ်ဝတ်ႉတြႃးႁဝ်း။ ၵၢၼ်ဢမ်ႇလီၼၼ်ႉ ပေႃးႁဝ်းၸူဝ်းပိူၼ်ႈႁဵတ်း သုတ်းတီႈမၼ်းဢမ်ႇလီလႄႈ ႁဝ်းၸူဝ်းၵၼ်ႁဵတ်း ပေႃးၼႆၸိုင် သၢင်ႇထုၵ်ႇယူႇႁႃႉ။ ပေႃးမႃးထၢမ်ၸိူင်ႉၼႆ သၢင်ႇထုၵ်ႇႁႃႉ ဢမ်ႇသၢင်ႇထုၵ်ႇ။ ဢမ်ႇသၢင်ႇထုၵ်ႇ။ ၼင်ႇႁိုဝ်မၼ်းပေႃးတေသၢင်ႇထုၵ်ႇၼၼ်ႉ ၵၢၼ်ဢမ်ႇလီႁႂ်ႈဝဵၼ်း ၵၢၼ်ဢမ်ႇလီႁႂ်ႈဝဵၼ်း ၵၢၼ်လီႁႂ်ႈဢွၼ်ၽႄႈ။ ၵၢၼ်ဢၼ်လီၼၼ်ႉသမ်ႉ ႁဝ်းလူဝ်ႇၸူဝ်းၵၼ်ႁဵတ်းတိၵ်းတိၵ်းယဝ်ႉ၊ လူဝ်ႇၸူဝ်းၵၼ်သၢင်ႈတိၵ်းတိၵ်းယဝ်ႉ၊ လူဝ်ႇၸူဝ်းၵၼ်ႁၢင်ႈ လူဝ်ႇၸူဝ်းၵၼ်ပွင်လီလီငၢမ်းငၢမ်းဝႃႈ ၵၢၼ်ဢမ်ႇလီႁႂ်ႈဝႄႈ ၵၢၼ်ဢၼ်လီၼၼ်ႉႁႂ်ႈဢွၼ်ၽႄဝႃႈ။ ၵမ်းၼႆႉ ႁမ်ႉဝႃႈႁိုဝ်ထႅင်ႈ ၸႂ်ယဵၼ်ငႄႈႁႂ်ႈမီးဝႃႈ ၸူဝ်ႈႁဝ်းပႆႇလူမ်ႉပႆႇႁၢႆပႆႇတၢႆၼႆႉၼႆၵေႃႈ ၸႂ်ယဵၼ်ငႄႈဢၼ်ဝႃႈၼၼ်ႉ လီမီးယဝ်ႉ။ ပေႃးႁဝ်းဢမ်ႇမီးၸႂ်ယဵၼ်ငႄႈ ပေႃးၼႆၸိုင် ပေႃးပေႃႈမႄႈလိူင်ႇၵေႃႈ လုၵ်ႈလၢင်းၸွင်ႇတေလိူင်ႇ လိူင်ႇႁႃႉ ဢမ်ႇလိူင်ႇ လိူင်ႇၵမ်းလဵဝ်ယဝ်ႉ။ ပေႃးပေႃႈမႄႈဢမ်ႇလိူင်ႇၵေႃႈ လုၵ်ႈလၢင်းၵေႃႈ တိုၼ်းဝႃႈဢမ်ႇလိူင်ႇ။ ၵွပ်ႈပိူဝ်ႈႁဝ်းမီးဝူတ်ႉတြႃးသေလႄႈ မေႃဢွၼ်မေႃသွၼ်လုၵ်ႈလၢင်းႁဝ်းၼၼ်ႉလႄႈ ၸင်ႇဝႃႈ ၵၢၼ်ဢမ်ႇလီႁႂ်ႈဝႄႈ ၵၢၼ်လီႁႂ်ႈဢွၼ်ၽႄ ၸႂ်ယဵၼ်ငႄႈႁႂ်ႈမီး သၢမ်ပိူင်ႁႂ်ႈသၢင်ႈ သၢမ်ပိူင်ႁႂ်ႈသၢင်ႈၵႂႃႇ ၵႂၢမ်းပုတ်ႉထႃႇႁေႃးမႃး ၼႂ်းၵႃႈသၢမ်မဵဝ်းၼႆႉ ၽူႈလႂ်လၢတ်ႈဝႆႉလႃႇၼႆ ပဵၼ်ၽြႃးပဵၼ်ၸဝ်ႈႁဝ်းလၢတ်ႈဝႆႉယဝ်ႉ။ ပေႃးပဵၼ်ပႃႇလိဝႃႈ ဢၵုသလႃႇ ထမ်ႇမႃႇ ၵုသလႃႇ ထမ်ႇမႃႇ ဢပျႃႇၵတႃႇ ထမ်ႇမႃႇ ၸွင်ႇယၢမ်ႈငိၼ်း ယၢမ်ႈငိၼ်း ယၢမ်ႈငိၼ်းသေတႃႉၵေႃႈ ဝႃႈႁၢင်ႈတႄႉ ဢမ်ႇႁူႉၶႃႈၼေႃႈ။ ၵွပ်ႈၼၼ်လႄႈ ဢမ်ႇႁူႉၼၼ်ႉ ဝႆႉသေၵမ်းၼိုင်ႈၼေႃႈ။ ၵႂၢမ်းတႆးႁဝ်းတႄႉၵေႃႈ ဝႃႈၸိူင်ႉႁိုဝ် ၵၢၼ်ဢမ်ႇလီႁႂ်ႈဝႄႈ ၵၢၼ်လီႁႂ်ႈဢွၼ်ၽႄ ၸႂ်ယဵၼ်ငႄႈႁႂ်ႈမီး သၢမ်ပိူင်ႁႂ်ႈသၢင်ႈၵႂႃႇ ၵႂၢမ်းပုတ်ႉထႃႇႁေႃးမႃး ၽြႃးႁေႃး ၽြႃးပဵၼ်ၸဝ်ႈႁေႃးဝႆႉၵူၺ်းၼင်ႇၵဝ်ႇၼေႃႈ။ ၼႆႉၵေႃႈ ႁႂ်ႈတွင်းဝႆႉသေၵမ်း။ ယၢမ်းလဵဝ်ၵေႃႈ ၼႆႉၵေႃႈ တွင်းၵႂႃႇယဝ်ႉသေဢမ်ႇၵႃးၼႆ ယွၼ်းလႆႈသင်ႇထိုင်ထႅင်ႈဝႃႈ ၵူၼ်းႁဝ်းၵူႈၵေႃႉ တင်းမူတ်းတင်းသဵင်ႈ ဢၼ်ဢမ်ႇလွတ်ႈလႆႈၼႃႇၼႆ မီးဝႆႉႁၵ်ႉသီႇပိူင်ဝႃႈ။ လၢႆမဵဝ်းၶႃႈ။ သီႇပိူင်ၼႆႉ ႁဝ်းတိုၼ်းလူဝ်ႇမေႃႁၵ်ႉယဝ်ႉ။ မၢႆၼိုင်ႈၼၼ်ႉ ၽႂ်မီးပေႃႈမီးမႄႈၵေႃႈ လူဝ်ႇမေႃႁၵ်ႉပေႃႈႁၵ်ႉမႄႈၶႃႈယဝ်ႉ။ ၸႂ်ႈႁႃႉ ဢမ်ႇၸႂ်ႈ။ ၼႆႉမၢႆၼိုင်ႈၼေႃႈ။ မၢႆသွင်သမ်ႉ ႁႂ်ႈမေႃႁၵ်ႉပွၵ်ႈ ႁႂ်ႈမေႃႁၵ်ႉဝၢၼ်ႈ ႁႂ်ႈမေႃႁၵ်ႉဝဵင်း ႁႂ်ႈမေႃႁၵ်ႉမိူင်းၼေႃႈ။ ၵမ်ႈၽွင်ႈ ၵိူတ်ႇမႃးၼိူဝ်ႁိူၼ်း ဢမ်ႇႁၵ်ႉႁိူၼ်း၊ ၵမ်ႈၽွင်ႈ ၵိူတ်ႇမႃးမီးယူႇၼႂ်းပွၵ်ႉ ဢမ်ႇႁၵ်ႉပွၵ်ႉ ၸွင်ႇမီး မီးၶႃႈ။ ၵမ်ႈၽွင်ႈ ၵိူတ်ႇမႃးၼႂ်းမိူင်းၼႆႉၵေႃႈ ဢမ်ႇမေႃႁၵ်ႉၶိုၼ်းမိူင်းၼႆႉၵေႃႈ မီးၶႃႈယဝ်ႉ။ မီးႁႃႉ မီး။ ၼႆႉၵေႃႈ လူဝ်ႇလႆႈမေႃႁၵ်ႉဝၢၼ်ႈႁၵ်ႉမိူင်း လူဝ်ႇလႆႈမေႃႁၵ်ႉပေႃႈႁၵ်ႉမႄႈ လူဝ်ႇမေႃႁၵ်ႉၼိူဝ်ႁိူၼ်းၼိူဝ်ယေး ၼႂ်းဝၢၼ်ႈၼႂ်းၼႃးႁဝ်း ၸိုဝ်ႈသဵင်ဢမ်ႇလီၼၼ်ႉ ယႃႇႁႂ်ႈလႆႈပႃးၼႂ်းဝၢၼ်ႈႁဝ်းၼႆ။ ပေႃးႁဝ်းႁၵ်ႉပေႃးၼႆၸိုင် တိုၼ်းဝႃႈလီယဝ်ႉ။ ပေႃးႁဝ်းဢမ်ႇႁၵ်ႉပေႃးၼႆၸိုင် ၸိုဝ်ႈသဵင်ဢမ်ႇလီၼၼ်ႉၵေႃႈ ႁွတ်ႈမႃးၼႂ်းဝၢၼ်ႈၼႂ်းၼႃး ႁွတ်ႈမႃးၼိူဝ်ႁိူၼ်းၼိူဝ်ယေးႁဝ်းၵမ်းလဵဝ်ယဝ်ႉၼေႃႈ။ ၼႆႉၵေႃႈ ႁႂ်ႈတွင်းၵၼ်ဝႆႉသေၵမ်း။ ၵမ်းၼႆႉ မႃးထႅင်ႈ မၢႆသၢမ်သမ်ႉ ႁႂ်ႈမေႃႁၵ်ႉၽဵင်ႇထုင်း ၽဵင်ႇထုင်းၽႂ် ၽဵင်ႇထုင်းမၼ်းမီး။ ပေႃးပဵၼ်ၽၢႆႇမၢၼ်ႈဝႃႈၸိူင်ႉႁိုဝ် အမျိုးဘာသာ သာသနာကို မပျောက်ပျက်အောင် ထိန်းသိမ်းစောင့်ရှောက်ရေး ၵၢၼ်ၽဵင်ႇငႄႈၼႆႉ ဢမ်ႇၽိတ်းၽႂ်ၶႃႈ။ ႁႂ်ႈမေႃလုမ်းလႃး ႁႂ်ႈမေႃလုမ်းလႃး ပႂ်ႉပႃးၵႂႃႇ။ ႁဝ်းပဵၼ်တႆးၵေႃႈ ႁဝ်းတိုၼ်းလူဝ်ႇပႂ်ႉပႃးၽဵင်ႇႁဝ်းထုင်းႁဝ်းၶႃႈယဝ်ႉ။ ႁဝ်းပဵၼ်မၢၼ်ႈၵေႃႈ တိုၼ်းဝႃႈလူဝ်ႇပႂ်ႉႁဝ်း ၽဵင်ႇႁဝ်းထုင်းႁဝ်းယဝ်ႉ။ ႁဝ်းပဵၼ်မူးသိူဝ်းၵေႃႈ ႁဝ်းတိုၼ်းႁၵ်ႉၽဵင်ႇထုင်းမူးသိူဝ်းၵႂႃႇၼၼ်ႉ။ ဢၼ်ပိူၼ်ႈႁၵ်ႉၽဵင်ႇထုင်းၼႄႁဝ်းၵေႃႈ မီးတင်းၼမ်ယဝ်ႉ။ မီးႁႃႉ မီး မီးၶႃႈယဝ်ႉ။ ၵူၺ်းၵႃႈ တႆးႁဝ်းၼႆႉသမ်ႉ ၵႆႉလႄႇပဵၼ်ၵူၼ်းဢၢမ်းပိူၼ်ႈဝႃႈ ၸွင်ႇၸႂ်ႈႁႃႉ ဢမ်ႇၸႂ်ႈ။ ပီႈၼွင်ႉတႆးႁဝ်း တွင်ႈယွမ်းႁပ်ႉ ယွမ်းႁပ်ႉႁႃႉ ပဵၼ်ၵူၼ်းဢၢမ်းပိူၼ်ႈၶဝ်ဝႃႈ ၸွင်ႇယွမ်းႁပ်ႉႁႃႉ။ ယွမ်းႁပ်ႉဢိူဝ်ႈ မေႃဢၢမ်းပိူၼ်ႈတႄႉၶႃႈ။ ဢႃႉပိူၼ်ႈၶႅမ်ႉၼႃႇ ဢႃႉပိူၼ်ႈၵျႃႉၼႃႇ ဢႃႉပိူၼ်ႈၸိုဝ်ႈၸႂ်ႈၼႃႇ ဢၼ်ႁဝ်းသမ်ႉဢမ်ႇႁဵတ်းၶႃႈ။ ပေႃးႁဝ်းႁဵတ်းၵေႃႈ ပိူၼ်ႈၵေႃႈတေဢၢမ်းႁဝ်းယူႇယဝ်ႉ ၸွင်ႇၸႂ်ႈၶႃႈ။ ႁဝ်းပဵၼ်တႆးၵေႃႈ ႁဝ်းႁၵ်ႉထုင်းႁဝ်း၊ ႁဝ်းပဵၼ်ၽဵင်ႇထုင်းတႆးႁဝ်းၵေႃႈ ႁဝ်းလူဝ်ႇႁၵ်ႉၽဵင်ႇထုင်းႁဝ်း၊ ႁဝ်းပဵၼ်တႆးၵေႃႈ ႁဝ်းလူဝ်ႇႁၵ်ႉၶူဝ်းႁဝ်း၊ ႁဝ်းပဵၼ်တႆးၵေႃႈ ႁဝ်းလူဝ်ႇႁၵ်ႉၵႂၢမ်းလၢတ်ႈၵႂၢမ်းၸႃႁဝ်း၊ ႁဝ်းပဵၼ်တႆးၵေႃႈ ႁဝ်းလူဝ်ႇႁၵ်ႉလိၵ်ႈလၢႆးႁဝ်း။ ပေႃးၼႆၸိုင် ပိူၼ်ႈၵေႃႈၶိုၼ်းတေဢၢမ်းႁဝ်းယူႇယဝ်ႉ ၸႂ်ႈႁႃႉ ဢမ်ႇၸႂ်ႈ။ ႁဝ်းယႃႇပေၵႂႃႇပဵၼ်ၵူၼ်းဢၢမ်းပိူၼ်ႈလၢႆလၢႆ၊ ဢႃႉပိူၼ်ႈၶႅၼ်ႇၸႃႉ ဢႃႉပိူၼ်ႈၽွမ်ႉၵၼ်ၸႃႉ ဢႃႉပိူၼ်ႈၸိုဝ်ႈၸႂ်ႈၸႃႉ ႁဝ်းၵေႃႈပဵၼ်လႆႈ ပေႃးႁဝ်းၽွမ်ႉၵၼ် ၸႂ်ႈႁႃႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၸူဝ်ႈပႆႇလူမ်ႉပႆႇႁၢႆပႆႇတၢႆၼႆႉၼႆၵေႃႈ ဝူတ်ႈတြႃး မီးတီႈၵေႃႉလဵဝ်ၶႃႈ၊ မီးတီႈၸဝ်ႈမုၼ်ႁႃႉ မီးတီႈၸဝ်ႈၽြႃးႁႃႉ မီးတီႈပေႃႈထဝ်ႈမႄႈထဝ်ႈၶဝ်။ ႁဝ်းလူဝ်ႇလႆႈၽွမ်ႉသဵင်ပဵင်းပၢၵ်ႇၵၼ်သေ ထိင်းသိမ်းပႂ်ႉပႃးၵႂႃႇၼၼ်ႉ ပဵၼ်ႁၵ်ႉသႃၽဵင်ႇထုင်းယဝ်ႉၼေႃႈ။ ၵမ်းၼႆႉ မႃးထႅင်ႈလွင်ႈၼိုင်ႈၼႆႉ ႁဝ်းလူဝ်ႇလႆႈႁၵ်ႉၽႃႇသႃႇလႄႈသႃႇသၼႃႇ။ ၽႃႇသႃႇႁဝ်းၵေႃႈ ႁဝ်းလူဝ်ႇမေႃႁၵ်ႉၶႃႈဢေႃႈ၊ သႃႇသၼႃႇႁဝ်းၵေႃႈ လူဝ်ႇမေႃႁၵ်ႉၶႃႈယဝ်ႉ ၼႆ ယွၼ်းလႆႈသင်ႇထိုင် တၵႃႇႁဝ်းၶဝ် တင်းမူတ်းတင်းသဵင်ႈ။ လိူဝ်သေၼၼ်ႉဢမ်ႇၵႃး ယၢမ်းမိူဝ်ႈႁဝ်းပႆႇလူမ်ႉပႆႇႁၢႆပႆႇတၢႆၼႆႉ ၼႆ ယွၼ်းလႆႈသင်ႇထိုင်ထႅင်ႈဝႃႈ ဢႃးၵူဝ်း ၵူၼ်းႁဝ်း တေၵႆႉဢႃးၵူဝ်းမီးၶႃႈ၊ ၸွင်ႇမီး မီး မီးသွင်တီႈ၊ တႃႇတီႈၼိုင်ႈၼၼ်ႉ ၸဝ်ႈၶဝ်ဢမ်ႇလႆႈတူၺ်းမႃး၊ ၵူၺ်းၵႃႈ ဢမ်ႇလႆႈတူၺ်းမႃးၵေႃႈ လၢတ်ႈလႆႈယူႇဢိတ်းဢိတ်းၼေႃႈ။ လၢတ်ႈလႆႈဝႃႈၸိူင်ႉႁိုဝ်ၼႆ ၽြႃးတေဢႃးၵူဝ်းမုၼ်ဝႃႈ၊ ၽြႃးပဵၼ်ၸဝ်ႈႁဝ်းၼႆႉ ဢႃးၵူဝ်းမုၼ်ၶဝ်ဝႃႈ၊ ၶုၼ်ၼႆႉ သမ်ႉတေဢႃးၵူဝ်းမိူင်းၶဝ်ဝႃႈ၊ ၸွင်ႇၸႂ်ႈ။ ၽြႃးတေဢႃးၵူဝ်းမုၼ်၊ ၶုၼ်တေဢႃးၵူဝ်းမိူင်း၊ ၵူၼ်းမိူၵ်ႈလိူင်ႇတေဢႃးၵူဝ်းတၢင်းမိူၵ်ႈ တၢင်းတိုဝ်ႉတၼ်ၼႃႇ။ ၵူၼ်းမိူၵ်ႈၵူၼ်းလိူင်ႇၼႆႉ ဢႃးၵူဝ်းလွင်ႈတိုဝ်ႉလွင်ႈတၼ်ၶႃႈယဝ်ႉ။ ၸႂ်ႈၶႃႈ ဢမ်ႇၸႂ်ႈ။ ၵူၼ်းဢမ်ႇႁူႉဢမ်ႇႁၼ်ၼႆႉ မၼ်းဢႃးၵူဝ်းၼူၵ်ႈ ဢႃးၵူဝ်းတိုဝ်ႉ ၼႆၵေႃႈပဵၼ်လႆႈၶႃႈၼေႃႈ။ ပိူဝ်ႈၼူၵ်ႈၼိုင်ႈတိုဝ်ႉမႃးဝႃႈၼႆ လိူဝ်ၸႂ်ၶႃႈယဝ်ႉၼေႃႈ။ ၼၼ်ႉလႄႈ ပွတ်းပွတ်းၵူၺ်း ၸဝ်ႈၶဝ်လၢတ်ႈမၼ်း ပႆႇသဵင်ႈလီ ၵိုတ်းဢိတ်းၼိုင်ႈ။ ၵူၺ်းၵႃႈ ယၢမ်းလဵဝ်ၼႆႉ တၵႃႇႁဝ်းၶဝ် တင်းမူတ်းတင်းသဵင်ႈ ၵေႃႉဢၼ်ပဵၼ်ပေႃႈထဝ်ႈၵေႃႈလီ မႄႈထဝ်ႈၵေႃႈလီ ဢႃးၵူဝ်းယုၵ်ႉၵေႃႈ ဢမ်ႇႁၼ်တီႈမၼ်းၶၢမ်ႇၶႃႈဝႃႈ ဢၼိၵ်ႉၸသၽေႃး။ ၵေႃႉလႂ်မၼ်ႈၵိုမ်း မီးၵေႃႉမၼ်ႈၵိုမ်းၶႃႈ။ ၸႂ်ႈၶႃႈ ဢမ်ႇၸႂ်ႈ။ ၸွင်ႇဝႃႈ ဢႃးၵူဝ်းယုၵ်ႉၵေႃႈ ဢမ်ႇႁၼ်တီႈမၼ်းၶၢမ်ႇ။ ယုၵ်ႉႁဝ်းၼႆႉ မၢင်ၵေႃႉႁဵတ်းတႄႉႁဵတ်းဝႃႈ ထၢင်ႇဝႃႈမၼ်းတေၶၢမ်ႇ ဢမ်ႇၶၢမ်ႇႁႃႉ 24 ၸူဝ်ႈမူင်းၵေႃႈ ဢမ်ႇလႆႈႁႃႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၸူဝ်ႈၵႅပ်ႉၵူၺ်းၶႃႈယဝ်ႉ။ ၸွင်ႇဝႃႈ ၵမ်ႈၽွင်ႈၼႆႉလႄႈ ဢႃးၵူဝ်း ပေႃးႁၢင်ႈလီၵေႃႈ ဢႃးၵူဝ်းႁၢင်ႈ၊ ပေႃးမီးငိုၼ်းၼႃႇၵေႃႈ ဢႃးၵူဝ်းငိုၼ်း၊ ပေႃးဢီႈသင်တၢင်ႇမဵဝ်းမႃးလႄႈၵေႃႈ မၢၼ်ႇမႃႇၼၵေႃႈ ပႃးမႃးၸွမ်းၶႃႈ။ ပဵၼ်ၵၢၼ်ဢမ်ႇလီၵမ်ႈၼမ်ၶႃႈယဝ်ႉ။ ၵွပ်ႈၼၼ်လႄႈ ၵူၼ်းႁဝ်းၼႆႉ ၵူဝ်ဢႃးၵူဝ်းပိူင်ၼၼ်ႉ ၵမ်ႈၽွင်ႈၼႆႉ ဢႃးၵူဝ်းယုၵ်ႉၵေႃႈ တိုၼ်းဝႃႈဢမ်ႇႁၼ်တီႈမၼ်းၶၢမ်ႇ။ ဢႃးၵူဝ်းၼမ်ႉ ယုၵ်ႉဢၼ်ဝႃႈၼႆႉ ပဵၼ်ယုၵ်ႉတြႃး မီးတီႈမၼ်ႈၵိုမ်းၶႃႈ။ ပီၼိုင်ႈယဝ်ႉပီၼိုင်ႈ ၸၢင်ႈထဝ်ႈမႃး ၸၢင်ႈႁဝ်ႈမႃးၶႃႈယဝ်ႉ။ ၸႂ်ႈႁႃႉ ဢမ်ႇၸႂ်ႈ။ ထဝ်ႈမႃးၵူႈလိူၼ်ၵူႈဝၼ်း ႁဝ်ႈမႃးၵူႈလိူၼ်ၵူႈဝၼ်း ႁိုင်ႁိုင်မႃး သမ်ႉပေႃးဢမ်ႇၶႂ်ႈဢဝ်ၸႂ်ႉလႆႈဢႃႈ၊ ႁိုင်မႃး ပိူၼ်ႈပေႃးဢမ်ႇၶႂ်ႈတူၺ်းလႆႈဢႃႈၼေႃႈ။ ၸင်ႇဝႃႈ ဢႃးၵူဝ်းယုၵ်ႉၵေႃႈ ဢမ်ႇႁၼ်တီႈမၼ်းၶၢမ်ႇၶဝ်ဢႃႈ။ ၽြႃးပဵၼ်ၸဝ်ႈလၢတ်ႈဝႆႉ ၸိုဝ်ႈၸႂ်ႈတႄႉၶႃႈ ဢၼိၵ်ႉၸသၽေႃး။ ဢႃးၵူဝ်းယုၵ်ႉၵေႃႈ ဢမ်ႇႁၼ်တီႈမၼ်းၶၢမ်ႇ၊ ဢႃးၵူဝ်းၼမ်ႉၵေႃႈ ဢမ်ႇႁၼ်တီႈမၼ်းမၼ်ႈ။ ၸႂ်ၼႆႉ ထၢင်ႇဝႃႈလီယူႇတႃႇသေႇႁႃႉၼႆ မၢင်ပွၵ်ႈမၢင်ပွၵ်ႈၼႆႉ လီၶႃႈ ဝၢင်ဝၼ်း ဝၢင်ဝၼ်းလီၶႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ မၼ်ႈၵိုမ်းႁႃႉ ဢမ်ႇမၼ်ႈ။ ၸႂ်ႁဝ်းၵေႃႈ ဢမ်ႇမၼ်ႈၵိုမ်းႁႃႉ။ ဢႃးၵူဝ်းယုၵ်ႉၵေႃႈ ဢမ်ႇႁၼ်တီႈမၼ်းၶၢမ်ႇ၊ ဢႃးၵူဝ်းၼမ်ႉၵေႃႈ ဢမ်ႇႁၼ်တီႈမၼ်းမၼ်ႈ။ တေဝႃႈ ဢႃးၵူဝ်းငိုၼ်းၵေႃႈ မၢင်မိူဝ်ႈမၢင်ပွၵ်ႈၼႆႉ ပႅတ်ႈလၢႆပဵၼ်ၵမ်းပဵၼ်ၵမ်းဝႆႉၶႃႈဝႃႈ။ ငိုၼ်းၶမ်းဢၼ်ဝႃႈ ပႅတ်ႈလၢႆဝႆႉပဵၼ်ၵမ်းပဵၼ်ၵမ်းၶႃႈဝႃႈ။ မၢင်ပွၵ်ႈမၢင်ပွၵ်ႈၼႆႉ ဢမ်ႇၸႂ်ႉတိုဝ်းမၼ်းလႆႈၼင်ႇၵဝ်ႇၶႃႈယဝ်ႉ။ ၸႂ်ႈႁႃႉ ဢမ်ႇၸႂ်ႈ။ ၸင်ႇဝႃႈ ဢႃးၵူဝ်းယုၵ်ႉ ဢမ်ႇႁၼ်တီႈမၼ်းၶၢမ်ႇ၊ ဢႃးၵူဝ်းၼမ်ႉၵေႃႈ ဢမ်ႇႁၼ်တီႈမၼ်းမၼ်ႈ။ တေဝႃႈ ဢႃးၵူဝ်းငိုၼ်း ဢႃးၵူဝ်းၶမ်းၵေႃႈ ပႅတ်ႈလၢႆဝႆႉပဵၼ်ၵမ်းပဵၼ်ၵမ်း။ တေဝႃႈ ဢႃးၵူဝ်းၶမ်းၵေႃႈ တေႃႈလဵဝ်ၼႆႉ ၵႃႈၼႃႇၶႃႈဝႃႈ 1 ၵျၢပ်ႈၼႆႉ လၢႆသႅၼ်ၼႃႇ။ ထၢမ်ဝႆႉတၵႃႇၶဝ်ႁူႉၶႃႈ။ ထၢမ်ၸဝ်ႈၶဝ် ၸဝ်ႈၶဝ်ဢမ်ႇသိုဝ်ႉတူၺ်းၵေႃႈၶႃႈၼေႃႈ။ ၼၼ်ႉလႄႈ ဢမ်ႇလၢတ်ႈဢဝ်ၼေႃႈ။ တေဢႃးၵူဝ်းၶမ်းၵေႃႈ ဢမ်ႇထူဝ်းႁၢင်ႈႁႃႉ။ ဢႃးၵူဝ်းယုၵ်ႉၵေႃႈ ဢမ်ႇႁၼ်တီႈမၼ်းၶၢမ်ႇ၊ ဢႃးၵူဝ်းၼမ်ႉၵေႃႈ ဢမ်ႇႁၼ်တီႈမၼ်းမၼ်ႈ။ တေဝႃႈ ဢႃးၵူဝ်းငိုၼ်းၵေႃႈ ပႅတ်ႈလၢႆဝႆႉပဵၼ်ၵမ်းပဵၼ်ၵမ်း။ တေဝႃႈ ဢႃးၵူဝ်းၶမ်းသမ်ႉၵႃႈၼႃႇ ပႅၵ်ႉသမ်ႉဝႃႈ မီးၼမ်ၼႃတၢၼ်ႇလႂ်ၵေႃႈ ပေႃးဝႃႈႁဝ်းတၢႆၵႂႃႇယဝ်ႉၵေႃႈ ဢမ်ႇပဵၼ်ဢၼ်ၵႅပ်ႈမူတ်းမူတ်း။ ငိုၼ်းၶမ်းၵႃႈၼၼ်ႉၼိုင်ႈ ၶႂ်ႈၼမ် ၸႂ်ႉဢမ်ႇလႆႈၶႃႈ။ ပေႃးႁဝ်းတၢႆမႃး ၸွင်ႇၸႂ်ႈၶႃႈ။ မိူဝ်ႈၵိူတ်ႇမႃးၵေႃႈ ဢမ်ႇပႃးသင်မႃး၊ ၽိူဝ်ႇထိုင်ႁဝ်းလူမ်ႉႁဝ်းႁၢႆႁဝ်းတၢႆၵႂႃႇၵေႃႈ တိုၼ်းဝႃႈဢမ်ႇပႃးသင်မႃး။ ပေႃးလုၵ်ႈလၢင်းႁၵ်ႉတႄႉ တေႃႇတင်းၶႅၼ်းဢိတ်းၼိုင်ႈ၊ ပေႃးလုၵ်ႈလၢင်းႁၵ်ႉတႄႉၼႆ တၢႆၶျႃးတၢႆၶီႈ မိူၼ်ၼင်ႇပီႈၼွင်ႉမိူင်းတႆးပွတ်းၼိူဝ်ႁဝ်း တၢႆႁၢင်ႈႁၢႆႉၼႃႇၶႃႈ။ တေဝႃႈမီး မီးၶႃႈဢေႃႈၼေႃႈ။ ပေႃးမႃးတူၺ်းသတိတြႃးၵၼ်ၼႆ ဢႃးၵူဝ်းယုၵ်ႉၵေႃႈ ဢမ်ႇႁၼ်တီႈမၼ်းၶၢမ်ႇ၊ ဢႃးၵူဝ်းၼမ်ႉၵေႃႈ ဢမ်ႇႁၼ်တီႈမၼ်းမၼ်ႈ။ ၸႂ်ႁဝ်းၼႆႉ မၢင်မိူဝ်ႈမၢင်ပွၵ်ႈၼႆႉ ၸႂ်လီၼႃႇ၊ မၢင်ပွၵ်ႈၵေႃႈ သမ်ႉၸႂ်ႁၢႆႉၼႃႇ။ ၸၢင်ႈပဵၼ်မႃးၼႂ်းလေႃးၵ ဢၼိၵ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး ဢၼ်ၽြႃးပဵၼ်ၸဝ်ႈႁေႃးဝႃႈမႃးၼၼ်ႉ တိုၼ်းမႅၼ်ႈယဝ်ႉ။ မႅၼ်ႈႁႃႉ ဢမ်ႇမႅၼ်ႈ။ ၵွပ်ႈပိူဝ်ႈၼၼ်လႄႈၼႆႉ ဢႃးၵူဝ်းယုၵ်ႉၵေႃႈ ဢမ်ႇႁၼ်တီႈမၼ်းၶၢမ်ႇ၊ ဢႃးၵူဝ်းၼမ်ႉၵေႃႈ ဢမ်ႇႁၼ်တီႈမၼ်းမၼ်ႈ။ တေဝႃႈ ဢႃးၵူဝ်းငိုၼ်းၶမ်းၵေႃႈ ပႅတ်ႈလၢႆဝႆႉပဵၼ်ၵမ်းပဵၼ်ၵမ်း၊ တေဝႃႈ ဢႃးၵူဝ်းၶမ်းၵေႃႈ ႁမ်ႉၵႃႈၼႃႇ ပႅၵ်ႉသမ်ႉဝႃႈ မီးၼမ်ၼႃတၢၼ်ႇလႂ်ၵေႃႈ ပေႃးႁဝ်းတၢႆၵႂႃႇယဝ်ႉၵေႃႈ ပဵၼ်ဢၼ်ၵႅပ်ႈမူတ်းမူတ်းၶႃႈယဝ်ႉဝႃႈ ဢမ်ႇၸႂ်ႈတိုဝ်းလႆႈၶႃႈၼေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ပေႃးတေမီးၼမ်ႉတွၼ်းၽွၼ်းလီမႃးၼၼ်ႉၼႆ ငိုၼ်းၶမ်းၵေႃႈ လူဝ်ႇမီးၶႃႈယဝ်ႉ၊ ၵုသူဝ်ႇၵၢၼ်လီၵေႃႈ လူဝ်ႇမီးၶႃႈယဝ်ႉ။ ၵူၺ်းၵႃႈ သူႁဝ်းပႆႇလူမ်ႉပႆႇႁၢႆပႆႇတၢႆၼႆ 1 ဝၼ်း 1 ဝၼ်းၼႆႉ ႁဝ်းလူဝ်ႇလႆႈမီးၵၢၼ်လီ၊ ဢမ်ႇမီးၵၢၼ်လီၵေႃႈ ႁႂ်ႈလႆႈဢုတ်ႉသႃႇ၊ ဢမ်ႇလႆႈဢုၵ်ႉၸႃႇၵေႃႈ ႁႂ်ႈလႆႈပိင်ႇၺႃႇဝႃႈ။ ၸွင်ႇဝႃႈ ငိုၼ်းၶမ်းႁေ ဢုၵ်ႉၸႃႇႁေ ပိင်ႇၺႃႇႁေ ပေႃးႁဝ်းလႆႈၵႂႃႇ ပေႃးၼႆၸိုင် ပဵၼ်ၶူဝ်းၶွင်လီႁဝ်းယဝ်ႉ။ မိူဝ်ႈတၼ်းဝၼ်းမိူဝ်ႈၼႆႉ ၶူဝ်းၶွင်ၵေႃႈဢမ်ႇလႆႈ ဢုၵ်ႉၸႃႇၵေႃႈဢမ်ႇလႆႈ ပိင်ႇၺႃႇၵေႃႈဢမ်ႇလႆႈ ၵုသူဝ်ႇၵၢၼ်လီၵေႃႈဢမ်ႇလႆႈ ပေႃးၼႆၸိုင် ပဵၼ်ဝၼ်းပႅတ်ႈလုမ်းလုမ်းယဝ်ႉ ပဵၼ်ဝၼ်းႁဝ်းသုမ်းလုမ်းလုမ်းယဝ်ႉ။ ၵွပ်ႈၼၼ်လႄႈ ၽူႈလႂ်ၵေႃႈယဝ်ႉ မီးပေႃႈမီးမႄႈၵူႈၵေႃႉယူႇၼႆ ႁႂ်ႈဢွၼ်ၵၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵူႈၶၢဝ်းယၢမ်းသေၵမ်း ယႃႇႁႂ်ႈပဵၼ်ၶၢဝ်းဢၼ်ပႅတ်ႈလွၵ်ႇပႅတ်ႈလၢႆးၼႆ ယွၼ်းလႆႈသင်ႇထိုင် တၵႃႇႁဝ်းၶဝ် တင်းမူတ်းတင်းသဵင်ႈ။ ၸွင်ႇဝႃႈ ၵုသူဝ်ႇၵေႃႈလီမီး ၵုသူဝ်ႇၵေႃႈလီလႆႈႁႃ။ ၵုသူဝ်ႇဢၼ်ဝႃႈၼၼ်ႉ ပဵၼ်ၵၢၼ်လီ၊ ပေႃးႁဝ်းႁဵတ်းၵၢၼ်လီၵေႃႈ ၵၢမ်ႇႁဝ်းလီ၊ ပေႃးၵၢမ်ႇႁဝ်းလီၵေႃႈ ပဵၼ်ၵၢၼ်လီယဝ်ႉ။ ပေႃးဝႃႈ ၵုသူဝ်ႇၵေႃႈလီယဝ်ႉ ယဝ်ႉတီႈၵုသူဝ်ႇဝႆႉၶႃႈႁႃႉ ၼႆ ဢမ်ႇပႆႇယဝ်ႉ။ လူဝ်ႇလႆႈမီးပႃးဢုၵ်ႉၸႃႇ။ ဢုၵ်ႉၸႃႇၼႆႉ ဢမ်ႇမီးဢမ်ႇပဵၼ်ၶႃႈ ၼႂ်းလေႃးၵႃႉ။ ပေႃးႁဝ်းလႆႈမႃးယဝ်ႉ လူဝ်ႇမေႃၵုမ်း မေႃလုမ်းလႃး မေႃထိင်းသိမ်းပႂ်ႉပႃး။ ၵုသူဝ်ႇၵၢၼ်လီၵေႃႈလမ်ႇလွင်ႈ၊ ဢုၵ်ႉၸႃႇၶူဝ်းၶွင်ၵေႃႈလမ်ႇလွင်ႈ၊ တၢင်းႁူႉတၢင်းႁၼ်ၵေႃႈလမ်ႇလွင်ႈၶႃႈယဝ်ႉ။ လမ်ႇလွင်ႈႁႃႉ ဢမ်ႇလမ်ႇလွင်ႈ။ ၵမ်ႈၽွင်ႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ ယၢင်ႈယၢင်ႈပႆပႆမႃးယဝ်ႉ။ ၵမ်ႈၽွင်ႈပဵၼ်ၵူၼ်း ၵမ်ႈၽွင်ႈပဵၼ်မႅၼ်း ၵမ်ႈၽွင်ႈၶႅၼ်း ၵမ်ႈၽွင်ႈယၢပ်ႇ ၵမ်ႈၽွင်ႈႁၢပ်ႇ ၵမ်ႈၽွင်ႈၵွၼ်း တွင်းၸႂ်ၶႃႈ။ ၵမ်ႈၽွင်ႈဢမ်ႇႁႃယွၼ်းၵိၼ်ၼႃႇ ၵေႃႈမီးၵႃႈၼေႃႈ။ ပေႃးလၢတ်ႈၵႂႃႇတိၵ်းတိၵ်း ၵူဝ်ယၢဝ်းၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၸူဝ်ႈႁဝ်းပႆႇလူမ်ႉပႆႇႁၢႆပႆႇတၢႆၼႆႉၼႆ ႁႂ်ႈပေႃးသၢင်ႇထုၵ်ႇၼၼ်ႉ ႁႂ်ႈမေႃယူႇသၢင်ႈၵိၼ်သဝ်းၵႂႃႇသေၵမ်းၼႆ ယွၼ်းလႆႈသၢင်ႇထိုင်ၸိူင်ႉၼႆသေဢမ်ႇၵႃး ၶူဝ်းၶွင်ၵေႃႈလီမီး ဢုၵ်ႉၸႃႇၵေႃႈဢဝ် ဢုၵ်ႉၸႃႇၵေႃႈလီမီး တၢင်းႁူႉတၢင်းမေႃၵေႃႈလီမီး ပိင်ႇၺႃႇၵေႃႈလီမီး ယဝ်ႉသၢမ်မဵဝ်းဢႃႈ ပႆႇယဝ်ႉ လူဝ်ႇလႆႈမီးထႅင်ႈဢူၺ်းလီ။ ၸူဝ်ႈႁဝ်းပႆႇလူမ်ႉပႆႇႁၢႆပႆႇတၢႆၼႆႉ တႆးၵေႃႉၵေႃႉၽေႃႇၽၢၵ်ႈဢၼ်ဝႃႈၼၼ်ႉ လမ်ႇလွင်ႈၶႃႈဢေႃႈ ၼႂ်းလေႃးၵႃႉ လမ်ႇလွင်ႈႁႃႉ ဢမ်ႇလမ်ႇလွင်ႈ။ ပေႃးႁဝ်းၵႂႃႇႁဵတ်းၵေႃႉၺႃးမႅၼ်ႈ ၵူၼ်းဢမ်ႇလီၵေႃႈ ပႃးႁဝ်းၶီ၊ ပေႃးႁဝ်းၵႂႃႇႁဵတ်းၵေႃႉၺႃးမႅၼ်ႈ ၵူၼ်းဢၼ်လီၵေႃႈ ၸၢင်ႈဢွၼ်ႁဝ်းလီၼင်ႇၵဝ်ႇ။ လီၸၢတ်ႈၼႆႉဢမ်ႇၵႃး ထိုင်ပႃးပႃးၸၢတ်ႈတၢင်းၼႃႈၵေႃႈ တိုၼ်းဝႃႈလီယဝ်ႉ။ ၸွင်ႇဝႃႈ ဢူၺ်းၵေႃႉဢၼ်ဝႃႈၼၼ်ႉၵေႃႈ လမ်ႇလွင်ႈၶႃႈယဝ်ႉ ၼႂ်းလေႃးၵႃႉၼေႃႈ။ ၸင်ႇဝႃႈ ယဝ်ႉသီႇမဵဝ်းၼႆႉၵူၺ်းႁႃႉၼႆ ပႆႇယဝ်ႉဢႃႈ ဢူၺ်းလီ။ ၵမ်းၼႆႉ သမ်ႉလူဝ်ႇမီးထႅင်ႈသင် ပၢႆးယူႇလီ။ ပၢႆးယူႇလီၼႆႉၵေႃႈ လမ်ႇလွင်ႈၶႃႈ လမ်ႇလွင်ႈႁႃႉ ဢမ်ႇလမ်ႇလွင်ႈ။ ပၢႆးယူႇလီႁဝ်းၼႆႉ လူဝ်ႇသတိယူႇတႃႇသေႇ။ ႁဝ်းၼင်ႈႁဝ်းၵိၼ်ၵေႃႈ ၼင်ႇႁိုဝ်ပေႃးတေမႅၼ်ႈသၽႃႇဝႁဝ်း၊ ႁဝ်းၵႂႃႇၵေႃႈ တေမႅၼ်ႈၼႂ်းလေႃးၵႃႉ တေႁဵတ်းတေသၢင်ႈတေႁၢင်ႈ တေပွင်မဵဝ်းလႂ်ၵေႃႈ ႁႂ်ႈပေႃးသၢင်ႇထုၵ်ႇၼၼ်ႉ လီလႆႈမီးသတိသေလႄႈ ၵိုၵ်းၵပ်းၸပ်းယူႇၵူႈၶၢဝ်းယၢမ်းဝႃႈ ပၢႆးယူႇလီၼႆႉ လမ်ႇလွင်ႈ။ သင်ဝႃႈႁဝ်းဢမ်ႇယူႇလီၵေႃႈ သုၵ်ႉယုၵ်ႉၵူႈမဵဝ်းယဝ်ႉ။ သင်ဝႃႈႁဝ်းယူႇလီ ပေႃးၼႆၸိုင် တိုၼ်းဝႃႈၸိုၼ်ႈၸၢင်ႇပၢင်ႇသႂ်လီ ၵူႈမဵဝ်းမဵဝ်းယဝ်ႉၼေႃႈ။ ၸင်ႇဝႃႈ ပၢႆးယူႇလီၼႆႉၵေႃႈ လမ်ႇလွင်ႈ။ ထဝ်ႈမႃးၵေႃႈယဝ်ႉ ၼုမ်ႇၵေႃႈယဝ်ႉ ပၢႆးယူႇလီၼႆႉ ဝႆႉပဵၼ်ၶိုၵ်ႉၶမ်ႇလမ်ႇလွင်ႈသေၵမ်းၼႆ ၼႆၵေႃႈ ယွၼ်းလႆႈသင်ႇထိုင်။ ၵမ်းၼႆႉ ယဝ်ႉတီႈဢၼ်ၸဝ်ႈၶႃႈလၢတ်ႈမႃး သၢမ်သီႇမဵဝ်းၼႆႉၵေႃႈ ပၢႆးယူႇလီႁေ ဢူၺ်းၵေႃႉလီႁေ ၵုသူဝ်ႇႁေ ၵၢၼ်လီႁေ ပိင်ႇၺႃႇႁေ ၼႆၵူၺ်းႁႃႉ ပႆႇယဝ်ႉၶႃႈ။ ၸူဝ်ႈပႆႇလူမ်ႉပႆႇႁၢႆပႆႇတၢႆၼႆႉ ၸိုဝ်ႈသဵင်လီ ဢၼ်ဝႃႈၼၼ်ႉ ၶႅၼ်းလမ်ႇလွင်ႈ။ လမ်ႇလွင်ႈႁႃႉ ဢမ်ႇလမ်ႇလွင်ႈ။ ဝႆႉၵမ်းလိုၼ်းသုတ်းယဝ်ႉၶႃႈၼႆႉ။ ၵူၼ်းႁဝ်းၼႆႉ ၼင်ႇႁိုဝ်ၸိုဝ်ႈသဵင်လီၼၼ်ႉ လူဝ်ႇၶတ်းၸႂ်ၶႃႈ။ လူဝ်ႇၶတ်းၸႂ်မိူၼ်ႁိုဝ်ၼႆ မိူၼ်ၽြႃးပဵၼ်ၸဝ်ႈႁဝ်း။ ၽြႃးပဵၼ်ၸဝ်ႈႁဝ်းၼႆႉ ၶၢမ်ႇယၢပ်ႇတႄႉ ႁၢပ်ႇဢဝ်ပုၼ်ႈၽွၼ်း ၼင်ႇႁိုဝ်ပေႃးတေမီးၸိုဝ်ႈသဵင်လီ ၶတ်းၸႂ်ၶႃႈ။ သိုဝ်ႉဢဝ်သေလႄႈ မႃးလီဢမ်ႇၸႂ်ႈၶႃႈ။ ၽြႃးပဵၼ်ၸဝ်ႈႁဝ်း တႃႇၼလူႇ ဢမ်ႇမိူၼ်ၼင်ႇႁဝ်းလူႇၶႃႈ။ ၸွင်ႇမိူၼ် ဢမ်ႇမိူၼ်ၼႆၸၢတ်ႈ မၼ်းၸဝ်ႈလူႇမႃး ၸေးလိူဝ်ႁဝ်းလူႇၸိူင်ႉၼႆၶႃႈၼေႃႈ။ တၢင်းလူႇႁဝ်း မီးမွၵ်ႈၶီႈမႅင်းမူၼ်းၼႆ မၼ်းၸဝ်ႈလူႇ ဢွၼ်ႇ ပဵၼ်သွၵ်ႈပဵၼ်ဝႃးၶႃႈၼေႃႈ။ တၢင်းလူႇၵေႃႈ ႁဝ်းဢမ်ႇပဵင်းမၼ်းၸဝ်ႈၶႃႈ။ ပဵင်းႁႃႉ ဢမ်ႇပဵင်း။ ဢမ်ႇပဵင်း။ ၵွပ်ႈသင်မၼ်းၸဝ်ႈသမ်ႉႁဵတ်းလႃႇၼႆ ၵွပ်ႈပိူဝ်ႈမၼ်းၸဝ်ႈၶႂ်ႈႁႂ်ႈၸိုဝ်ႈသဵင်လီၶႃႈဢေႃႈ။ မၼ်းၸဝ်ႈၶတ်းၸႂ်ႁႂ်ႈၸိုဝ်ႈသဵင်လီၶႃႈၼႆ။ ၵမ်းၼႆႉ ပဵၼ်ၸဝ်ႈၽြႃးမႃးယဝ်ႉၼႆ ပုတ်ႉထတၸရိယႃႇ တႃႇတေပဵၼ်ၽြႃးၼႆႉ မၼ်းၸဝ်ႈဢမ်ႇလႆႈ ထူဝ်းတင်းလၢပ်ႈႁေလႄႈ မႃးပဵၼ်ၽြႃးဢမ်ႇလႆႈၶႃႈ။ မၼ်းၸဝ်ႈလႆႈၵျၢင်ႉဢဝ် တႃႇၼပႃႇရမီႇ လွင်ႈလူႇလွင်ႈတၢၼ်းၵေႃႈလူႇတႄႉ၊ သီႇလပႃႇရမီႇ ၵၢၼ်ၵျၢင်ႉၵၢၼ်ၵမ်ၵေႃႈၵျၢင်ႉတႄႉ။ တူၺ်းဢဝ်ၵႃႈတီႈၼၼ်ႈ တၵႃႇၶဝ်တေႁၼ် ၵျၢင်ႉတႄႉၵျၢင်ႉဝႃႈ လုၵ်ႈၶီႈၶၢင်ၸဝ်ႈပိူဝ်ႈပေႃႇၼၼ်ႉၼႃႇၼေႃႈ။ ႁဝ်းမႃးၵျၢင်ႉၼႆႉ ဝႃႈၼၼ်လူး မိူဝ်ႈ 1 ၸူဝ်ႈမူင်း ပေႃးလႆႈၽိုၼ်ႉၽိုၼ်ႉၶိုၼ်ႈၼေႃႈ ႁဝ်းဢမ်ႇၵျၢင်ႉပဵင်းမၼ်းၸဝ်ႈလႆႈဢိတ်း။ လွင်ႈၵျၢင်ႉၵေႃႈ ႁဝ်းတိုၼ်းပဵင်းမၼ်း၊ မၼ်းၸဝ်ႈႁဝ်းၵျၢင်ႉတႄႉၵျၢင်ႉဝႃႈ သမ်ႉပေႃးယွမ်မၼ်းၼၼ်ႉ။ ၵွပ်ႈသင်မၼ်းၸဝ်ႈႁဵတ်းၸိူင်ႉၼၼ်လႃႇ၊ ၵွပ်ႈပိူဝ်ႈမၼ်းၸဝ်ႈၶႂ်ႈႁႂ်ႈၸိုဝ်ႈသဵင်လီဝႃႈ။ တွင်းၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ၸိုဝ်ႈသဵင်လီ ဢၼ်ဝႃႈၼၼ်ႉ လမ်ႇလွင်ႈ။ တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉထမ်ႇမပႃႇရမီႇ သုၼ်ႉပႅတ်ႈၵၢၼ်လေႃးၵီႇသေ ၶၢမ်ႇႁဵတ်းယႃႇသေႇယႃႇႁၢၼ်း ပီပွင်းမၼ်းၵႃႈႁိုဝ်ၼႆ တူၺ်းၼႂ်းၸႃႇတၢၼ်းႁူႉၶႃႈၼေႃႈ။ ၼႆႉ ၵမ်းၼႆႉ ၼဵၵ်ႉၶမ်ႇမပႃႇရမီႇ ဢုပဵၵ်ႉၶႃႇပႃႇရမီႇ ပိၺ်ႇၺႃႇပႃႇရမီႇ ၶၼ်ႇထီႇပႃႇရမီႇ တင်းသဵင်ႈမီး 10 မဵဝ်းၶႃႈ။ လၢႆမဵဝ်း။ ဢူဝ်း ပေႃးႁေႃးသဵင်ႈသဵင်ႈၵေႃႈ ဢမ်ႇငၢႆႈၶႃႈ။ ပေႃးၵူဝ်လိုမ်း ဢဝ်ၸႃႇဢုၵ်ႉမႃးတူၺ်းႁေ ႁေႃးၶႅၼ်းသုတ်းႁေပွၵ်ႈၶႃႈ။ လွင်ႈၸႂ်ၶႃႈၼေႃႈ။ တၵႃႇၶဝ် ၽူၼ်ႉၽိုၼ်ႉၶိုၼ်ႈမႃးလၢႆၵမ်း ၵေႃႈပႆႇသုတ်းၶႃႈၵူၺ်းၼေႃႈ။ ၵတ်ႉၵႃႈ ဢမ်ႇပႃးမႃးၸႃႇဢုၵ်ႉၶႃႈၼႆၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၸိုဝ်ႈသဵင်လီ ဢၼ်ဝႃႈၼၼ်ႉ လမ်ႇလွင်ႈၶႃႈယဝ်ႉ။ ၽြႃးပဵၼ်ၸဝ်ႈႁဝ်းၼႆႉ ၶတ်းၸႂ်လႄႈ တိုၼ်ႇၼင်ႇႁိုဝ် ၸိုဝ်ႈသဵင်တေလီ၊ ပဵၼ်ၽြႃးမႃးယဝ်ႉၵေႃႈ လီတႄႉၶႃႈယဝ်ႉ။ လီႁႃႉ ဢမ်ႇလီ။ ၵွပ်ႈပိူဝ်ႈၼၼ်လႄႈ ႁဝ်းႁႃးသြႃႇလႄႈ တၵႃႇတင်းမူတ်းတင်းသဵင်ႈ သူပႆႇလူမ်ႉပႆႇႁၢႆပႆႇတၢႆၼႆႉၵေႃႈ ၶတ်းၸႂ်ႁႂ်ႈမီးၸိုဝ်ႈသဵင်လီ ၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်း၊ ယူႇၼႂ်းပွၵ်ႉၵေႃႈလီ ယူႇၼိူဝ်ႁိူၼ်းၵေႃႈလီ ယူႇၼႂ်းဝၢၼ်ႈၼႂ်းဝဵင်းၵေႃႈလီ ၶတ်းၸႂ်လႄႈ တိုၼ်ႇႁႂ်ႈပဵၼ်မီးၵေႃႉၸိုဝ်ႈသဵင်လီသေၵမ်း။ သင်ဝႃႈႁဝ်းလူမ်ႉ ႁဝ်းႁၢႆ ႁဝ်းတၢႆ သၢႆၸႂ်ႁဝ်းၶၢတ်ႇ ၽၢတ်ႇယၢၼ်ပီႈၼွင်ႉၸိူဝ်ႉၶိူဝ်းၵႂႃႇယဝ်ႉသေတႃႉၵေႃႈ ႁႂ်ႈမီးၸိုဝ်ႈသဵင်လီ ၵိုၵ်းပီႈၵိုၵ်းၼွင်ႉ ၵိုၵ်းၸိူဝ်ႉၵိုၵ်းၶိူဝ်းသေၵမ်း။ သၢင်ႇထုၵ်ႇႁႃႉ ဢမ်ႇသၢင်ႇထုၵ်ႇ။ ႁႅင်းၸဝ်ႈဢေႃႈၶႃႈ မႃးဝႃႈၸိူင်ႉၼႆ ႁဝ်းၶႃႈလႃႇ ၸလမ်ႁႃႉ ဢမ်ႇၸလမ်ၽႂ်ၶႃႈ တွင်းၸလမ်ၶႃႈ ဢမ်ႇၸလမ်ၽႂ်ၼႆ တိုၼ်းဝႃႈမႃးလၢတ်ႈဢၼ်ႁႂ်ႈတၵႃႇၶဝ် သင်ဝႃႈမႅၼ်ႈၼႆၵေႃႈ ဢဝ်ၵႂႃႇၸႂ်ႉ။ ၵႂၢမ်းတႆးဝႃႈၸိူင်ႉႁိုဝ် ပေႃးသင်ဝႃႈပႃးၵႂႃႇၶေႃႈၵႂၢမ်းလိူင်ႈလိူင်ႈၸိုင်ႈၸိုင်ႈၵေႃႈ ပွႆႇဝၢင်းၶႂၢင်းပၼ်ၸဝ်ႈၶဝ်သေၵမ်း လီႁႃႉ ဢမ်ႇလီ။ ပွႆႇဝၢင်းၶႂၢင်းပၼ်ၵေႃႈလီ ဢမ်ႇပွႆႇဝၢင်းၶႂၢင်းၵၼ်ၵေႃႈ မိူဝ်ႈၽုၵ်ႈၸဝ်ႈၶဝ်လႆႈၶိုၼ်းမိူဝ်းၶိုၼ်းမိူင်းတႆးယဝ်ႉၼေႃႈ။ တွင်းၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၸႂ်လမ်သေ မႃးသင်ႇသွၼ်ၵၼ် ဢမ်ႇၸႂ်ႈၼႆ ၵေႃႉပႆႇငိၼ်း ၵေႃႉပႆႇယၢမ်ႈႁူႉ ယၢမ်ႈႁၼ် ယၢမ်ႈငိၼ်းၼၼ်ႉၼႆၵေႃႈ ႁႂ်ႈပေႃးပဵၼ်ၸိုဝ်ႈသဵင်လီၵႂႃႇၼႂ်းလေႃးၵ ၸူဝ်ႈပႆႇလူမ်ႉပႆႇႁၢႆပႆႇတၢႆၼႆၵေႃႈ ၼင်ႇႁိုဝ်ၸိုဝ်ႈသဵင်လီၼၼ်ႉ မေႃယွင်ႈႁႂ်ႈၶဝ်ႈယွင်ႈ မေႃႁွပ်ႇႁႂ်ႈၶဝ်ႈႁွပ်ႇ မေႃပႃးႁႂ်ႈၶဝ်ႈပႃး မေႃႁဵတ်းမေႃသၢင်ႈမဵဝ်းလႂ်ၵေႃႈ ႁႂ်ႈၶဝ်ႈႁဵတ်းသၢင်ႈမဵဝ်းၼၼ်ႉသေၵမ်း။ ၵႂၢမ်းတႆးႁဝ်းၶႃႈ မီးဝႆႉထႅင်ႈၶေႃႈၼိုင်ႈ ဝႃႈၸွမ်းတူၺ်းၶႃႈ ၸွင်ႇၶႂ်ႈဝႃႈ ၸွင်ႇၶႂ်ႈဝႃႈၶႃႈ။ ပေႃးၶႂ်ႈဝႃႈ ဝႃႈၸွမ်းၼေႃႈ။ ပိူၼ်ႈႁဵတ်းသင်ႁႂ်ႈႁူႉ ပိူၼ်ႈၸူႉသင်ႁႂ်ႈငိၼ်း ပိူၼ်ႈႁဵတ်းသင်ႁႂ်ႈႁူႉ ပိူၼ်ႈၸူႉသင်ႁႂ်ႈပႃး ပိူၼ်ႈႁဵတ်းသင်ႁႂ်ႈႁူႉ ပိူၼ်ႈၸူႉသင်ႁႂ်ႈႁဝ်းပႃး။ လီႁႃႉ ဢမ်ႇလီ။ ဝႃႈတူၺ်းၶႃႈလူး ပွင်ႇလႂ်ၵေႃႈပေႃးၶႃႈ။ ပိူၼ်ႈႁဵတ်းသင်ႁႂ်ႈႁူႉ ပိူၼ်ႈၸူႉသင်ႁႂ်ႈပႃး ပိူၼ်ႈႁဵတ်းသင်ႁႂ်ႈႁူႉ ပိူၼ်ႈၸူႉသင်ႁႂ်ႈပႃး ပိူၼ်ႈႁဵတ်းသင်ႁႂ်ႈႁူႉ ပိူၼ်ႈၸူႉသင်ႁႂ်ႈပႃး။ သၢင်ႇထုၵ်ႇႁႃႉ ဢမ်ႇသၢင်ႇထုၵ်ႇ။ ၵၢၼ်လူမ်ႉ ၵၢၼ်ႁၢႆ ၵၢၼ်တၢႆၵေႃႈယဝ်ႉ ၵၢၼ်သႃႇမူႉၼႃႇမူႉ ပေႃႇမႃးၸွမ်းပွၵ်ႉၸွမ်းယွမ်ႇ ၸွမ်းႁၢၼ်ႉၸွမ်းဝၢၼ်ႈၸွမ်းၼႃး ၸွမ်းၵၢၼ်ၸွမ်းၵျွင်း ၼိူဝ်ႁိူၼ်းၼိူဝ်ယေး မီးမႃးလွင်ႈလႂ်ၵေႃႈယဝ်ႉ ပိူၼ်ႈႁဵတ်းသင်ႁႂ်ႈလႆႈႁူမ်ႈၵၼ်ႁူႉသေၵမ်း။ သၢင်ႇထုၵ်ႇဢမ်ႇသၢင်ႇထုၵ်ႇ။ ပိူၼ်ႈၸူႉသင်ၵေႃႈ ႁႂ်ႈႁဝ်းပႃးၸွမ်းသေၵမ်း ပေႃးပဵၼ်လွင်ႈလီၶႃႈၼေႃႈ။ ၵႂၢမ်းတႆးၼႆႉၵေႃႈ လမ်ႇလွင်ႈၵႄႈ ပိူၼ်ႈႁဵတ်းသင်ႁႂ်ႈႁူႉၶႃႈဝႃႈ ပိူၼ်ႈၸူႉသင်ႁႂ်ႈႁဝ်းပႃးဝႃႈ မိူဝ်ႈလဵဝ်ပိူၼ်ႈလူဝ်ႇႁဵတ်းၼႆ မၢင်ၸွမ်းပိူၼ်ႈၵႂႃႇ သတိႁဵတ်းၵဝ်ၶႃႈ။ ၵၢပ်ႈတေႃႈလဵဝ်ၼႆႉ တူဝ်ႉဢယေး တူဝ်ႉဢယေး ပေႃးဢမ်ႇမေႃတူဝ်ႉဢယေးၵေႃႈ တုၵ်ႉၶႁဝ်းၵဝ်ၶႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ တွင်းၸႂ်တွၼ်ႈတၢင်းႁူႉၶႃႈ မိူဝ်ႈၼႆႉ ပီႈၼွင်ႉတႆးႁဝ်းၼႆႉၼႆႉ သတ်ႉထႃႇတႄႉႁႅင်းဢႃႈ တၢင်းႁူႉဢမ်ႇႁႅင်းၼႆၶႃႈဝႃႈ။ တွင်းယူႇ တွင်းလႆႈႁပ်ႉၶၢမ်ႇၶႃႈ ႁပ်ႉၶၢမ်ႇဢေႃႈ။ တႆးႁဝ်းၼႆႉ ဢၼ်ႁူႉတႄႉ မေႃ ပိူၼ်ႈမဝ်းလဝ်ႈ မိူဝ်ႈၽွင်းမၼ်းမဝ်းလဝ်ႈ ၵႂႃႇထၢမ်တူၺ်း ယိင်ႈၶႅၼ်းၼႃႇႁႃႉ။ ဢၼ်မၼ်းႁူႉမီးလႃႈ ၵူၼ်းမဝ်းလဝ်ႈ ယိင်ႈၶႅၼ်းလိူဝ်ၶႃႈ။ မၼ်းႁူႉၵူႈမဵဝ်းၶႃႈ တွင်းၸႂ်။ ၵူၺ်းၵႃႈ ႁူႉမႅၼ်ႈလၢႆးမၼ်းၼေႃႈ၊ လူဝ်ႇလႆႈႁူႉႁႂ်ႈမႅၼ်ႈလၢႆးမၼ်းၼေႃႈ။ ဝႃႈၸင်ႇဝႃႈ ပိူၼ်ႈႁဵတ်းသင်ၵေႃႈ ႁႂ်ႈႁဝ်းႁူႉ၊ ပိူၼ်ႈၸူႉသင်ၵေႃႈ ႁဝ်းလူဝ်ႇၶဝ်ႈပႃးၸွမ်းၶႃႈယဝ်ႉ။ ပေႃးမၼ်းပဵၼ်လွင်ႈလီၶႃႈယဝ်ႉ၊ ပေႃးဢမ်ႇပဵၼ်လွင်ႈလီတႄႉၵေႃႈ မေႃသတိသေဝႄႈၶႃႈလႄႈ။ သၢင်ႇထုၵ်ႇႁႃႉ ဢမ်ႇသၢင်ႇထုၵ်ႇ။ ၵမ်းၼႆႉ မႃးထႅင်ႈလွင်ႈၼိုင်ႈ၊ ပေႃးၶႂ်ႈၶိုၼ်ႈယႂ်ႇ လူဝ်ႇၸႂ်သႂ်ႇၼိူဝ်ၵၢၼ်။ ႁဝ်းႁဵတ်းၵၢၼ်သင် ယၢမ်းလဵဝ် ႁဝ်းပဵၼ်ပေႃႈၸဝ်ႈႁိူၼ်း ႁဝ်းပဵၼ်မႄႈၸဝ်ႈႁိူၼ်း လူဝ်ႇလဵင်ႉလူမ်ႈတူမ်ႈပူၺ်ႇ ၼိူဝ်ႁေႃၼိူဝ်ႁိူၼ်းၼၼ်ႉ ပေႃးႁဝ်းၵႆႉပေႃးၼႆၸိုင် တိုၼ်းဝႃႈသၢင်ႇထုၵ်ႇယဝ်ႉ။ ပေႃးႁဝ်းၶၢၼ်ႉပေႃးၼႆၸိုင် လုၵ်ႈလၢင်းၼၢင်းမေးႁဝ်းၵေႃႈ ယၢပ်ႇယဵၼ်းၶၢၼ်ၸႂ်ၶႃႈယဝ်ႉ။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈ။ ဢၼ်ၼႆႉၵေႃႈ လမ်ႇလွင်ႈႁႃႉ။ ပေႃးၶႂ်ႈၶိုၼ်ႈယႂ်ႇ လူဝ်ႇၸႂ်သႂ်ႇၼိူဝ်ၵၢၼ်။ ႁဝ်းပဵၼ်ပေႃႈၸဝ်ႈႁိူၼ်းၵေႃႈ လူဝ်ႇၸႂ်သႂ်ႇၼိူဝ်ၵၢၼ်ပေႃႈၸဝ်ႈႁိူၼ်း၊ ႁဝ်းပဵၼ်မႄႈၸဝ်ႈႁိူၼ်းၵေႃႈ ႁဝ်းလူဝ်ႇၸႂ်သႂ်ႇၼိူဝ်ၵၢၼ်မႄႈၸဝ်ႈႁိူၼ်း။ ၸွင်ႇဝႃႈ ဢၼ်ၼႆႉၵေႃႈ တေဢမ်ႇပၼ်တၢင်းယုပ်ႈယွမ်း တၵႃႇႁဝ်းၶဝ် ပေႃးလႆႈ ပေႃးၼႆၸိုင် ၸႂ်ႈတႄႉ ဢမ်ႇၸႂ်ႈတႄႉ ပေႃးႁေႃးယဝ်ႉ ပေႃးလၢတ်ႈယဝ်ႉ တၵႃႇႁဝ်းၶဝ် တႅမ်ႈသေလႄႈ မိူဝ်းၸဵၼ်းၸႃးတူၺ်း ဝႃႈၸွမ်းတူၺ်းထႅင်ႈႁႃႉလူး။ ပေႃးၶႂ်ႈၶိုၼ်ႈယႂ်ႇ လူဝ်ႇၸႂ်သႂ်ႇၼိူဝ်ၵၢၼ်၊ ပေႃးၶႂ်ႈၶိုၼ်ႈယႂ်ႇ လူဝ်ႇၸႂ်သႂ်ႇၼိူဝ်ၵၢၼ်၊ ပေႃးၶႂ်ႈၶိုၼ်ႈယႂ်ႇ လူဝ်ႇၸႂ်သႂ်ႇၼိူဝ်ၵၢၼ်။ ဝႃႈတူၺ်းၸွမ်းထႅင်ႈၶႃႈ။ ပေႃးၶႂ်ႈၶိုၼ်ႈယႂ်ႇ လူဝ်ႇၸႂ်သႂ်ႇၼိူဝ်ၵၢၼ်၊ ပေႃးၶႂ်ႈၶိုၼ်ႈယႂ်ႇ လူဝ်ႇၸႂ်သႂ်ႇၼိူဝ်ၵၢၼ်၊ ပေႃးၶႂ်ႈၶိုၼ်ႈယႂ်ႇ လူဝ်ႇၸႂ်သႂ်ႇၼိူဝ်ၵၢၼ်။ ၵၢၼ်ႁဝ်းမီးသင် ၸဵၼ်းၸႃးတူၺ်း။ ယၢမ်းလဵဝ် ႁဝ်းဢွၼ်ၵၼ်လုမ်းလႃး ဝတ်ႉပရႁိတႁဝ်း ၼင်ႇႁိုဝ်လုၵ်ႈလၢင်းလၢၼ်လိၼ်ႁဝ်း တေယႂ်ႇမႃးၵႃႈသုင်မႃးသေ ပဵၼ်ၵေႃႉဢၼ်ၸုၵ်းမၼ်ႈၼိူဝ်ၽဝၸဝ်ႈၵဝ်ႇသေ ဢမ်ႇမီးပိင်ႇၺႃႇၵေႃႈ ႁႂ်ႈမီးပိင်ႇၺႃႇ၊ ဢမ်ႇမီးတၢင်းႁူႉၵေႃႈ ႁႂ်ႈမီးတၢင်းႁူႉ။ ယၢမ်းလဵဝ် ၶဝ်ၸဝ်ႈမႃးၸူးၵၼ်သေ ပဵၼ်လုၵ်ႈႁဵၼ်းပရႁိတႁဝ်းၼႆႉ ပဵၼ်လႆႈၸိူင်ႉႁိုဝ်ၵေႃႈ ဢွၼ်ၵၼ်သူင်သေ လုမ်းလႃး ပႂ်ႉပႃးၵႂႃႇ ဝၼ်းတႃႇမိူဝ်းၼႃႈသေၵမ်း။ ပေႃးႁဝ်းပႃးၵၼ်လုမ်းလႃး ႁဵတ်းသၢင်ႈၵႂႃႇ ပေႃးၼႆၸိုင် လွင်ႈၶိုၼ်ႈယႂ်ႇ ဝၼ်းၼၼ်ႉ တေႁွတ်ႈမႃး။ ပေႃးဝႃႈ လွင်ႈၶိုၼ်ႈယႂ်ႇၼၼ်ႉ ႁွတ်ႈမႃး တီႈဝၢၼ်ႈ တီႈဝဵင်း တီႈၵၢၼ်ႇ တီႈၵျွင်းယဝ်ႉ ပေႃးၼႆၸိုင် လွင်ႈယုပ်ႈယွမ်းၼၼ်ႉ တိုၼ်းပၢႆႈႁဝ်းၵႂႃႇ ၵမ်းလဵဝ်ယဝ်ႉ။ ၸႂ်ႈႁႃႉ ဢမ်ႇၸႂ်ႈ။ ပေႃးတၵႃႇႁဝ်းၶဝ် ၽွမ်ႉၵၼ် သူင်လွင်ႈၶိုၼ်ႈယႂ်ႇ တီႈႁိူၼ်းတီႈယေးၼႆၵေႃႈ တီႈႁိူၼ်းတီႈယေးၼၼ်ႉ တေမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ပဵၼ်လွင်ႈမၢၵ်ႈမီးၵႂႃႇ ပဵၼ်လွင်ႈၶိုၼ်ႈယႂ်ႇတိူဝ်းတွၼ်းၵႂႃႇ ၵမ်းလဵဝ်။ သင်ဝႃႈ ႁဝ်းၶၢၼ်ႉ ႁဝ်းၵၢၼ်ႉ ပေႃးၼႆၸိုင် ႁိူၼ်းလင်ၼၼ်ႉ ပွၵ်ႉၼၼ်ႉ တေပဵၼ်တၢင်းယုပ်ႈယွမ်းသေ မီးတၢင်းယုပ်ႈယွမ်း မီးလွင်ႈသုၵ်ႉသၵ်ႉ ယုင်ႈယၢင်ႈ ဢူၼ်ႈဢၢၼ်ႇ မေႃးမႄး ၽႅဝ်မႃးၼိူဝ်ႁိူၼ်းၼိူဝ်ယေး ၽႅဝ်မႃးၼႂ်းပွၵ်ႉၼႂ်းယွင်ႈ ၵမ်းလဵဝ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လွင်ႈဢမင်ႇၵလႃႇ တေဢမ်ႇႁွတ်ႈမႃး တီႈၼိူဝ်ႁေႃၼိူဝ်ႁိူၼ်းႁဝ်း၊ လွင်ႈယုပ်ႈယွမ်း တေဢမ်ႇႁွတ်ႈမႃး ၼႂ်းပွၵ်ႉၼႂ်းယွင်ႈႁဝ်းၼၼ်ႉၼႆ ႁႂ်ႈသူင်ႁဵတ်းလွင်ႈၶိုၼ်ႈယႂ်ႇၵၼ်သေၵမ်း။ မီးၵၢၼ်လွင်ႈသင်ၵေႃႈ ႁဵတ်းသၢင်ႈႁၢင်ႈပွင်ၵႂႃႇ ၼႄပီႈၼႄၼွင်ႉ ၼႄၸိူဝ်ႉၼႄၶိူဝ်းသေၵမ်းၼႆ ယွၼ်းလႆႈသင်ႇထိုင်ၸိူင်ႉၼႆသေလႄႈ ႁႂ်ႈတၵႃႇလဵၵ်ႉယႂ်ႇၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆး ၶိင်းၼၢႆး ပႃႈပူႇႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈလႆႈၵေႃႈပဵၼ်ၵေႃႉဢၼ်မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵႂႃႇဝၼ်းတႃႇမိူဝ်းၼႃႈ လႆႈပီယၢဝ်းၶၢဝ်းႁိုင်သေ ၸွမ်းၼင်ႇၸဝ်ႈႁဝ်းၶဝ် ဢဝ်တၢင်းမဵတ်ႉတႃႇတြႃးၼမ်းၼႃသေ လႆႈမႃးပူႇၸႃႇမဵတ်ႉတႃႇပၼ် တၵႃႇႁဝ်းၶဝ် တင်းမူတ်းတင်းသဵင်ႈ ၸိူဝ်းၼၼ်ႉၼႆၵေႃႈ ဢွၼ်ၵၼ်ၵဵပ်းၼပ်ႉႁၢၼ်ႉၸႂ်ပဵင်းပေႃး ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးသေလႄႈ ယၢမ်းလဵဝ် ၸဝ်ႈႁဝ်းၶဝ် ယွၼ်းလႆႈတင်ႈတူဝ်သင်ႇၶႃႇ တီႈၸမ်တီႈၵႆသေလႄႈ မုင်ႈမွင်းသူးတွင်းပၼ်သူၸဝ်ႈ တုၵ်ႉၶပတ္တႃႇၸႃႇ လွင်ႈယၢပ်ႇယဵၼ်းၶၢၼ်ၸႂ် ၵူႈသမ်ႇၵူႈၸွင်ႈ ၵူႈလွင်ႈၵူႈမဵဝ်း ၸိူဝ်းၼၼ်ႉ လၵ်းႁႂ်ႈ ႁႂ်ႈဢၼ်တၵႃႇႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈလႆႈၽွမ်ႉၵၼ် လွတ်ႈသၢင်းၵၢင်းယၢၼ်လႆႈ လွင်ႈယၢပ်ႇယဵၼ်းၶၢၼ်ၸႂ် ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးသေၵမ်း။ ပယပတ္တႃႇ ၵႃႈပဵၼ်ၽေးၼႂ်းတူဝ် ၽေးၼွၵ်ႈတူဝ် ၸႃႉၵႂႃႇ တင်းမူတ်းတင်းသဵင်ႈ ဢၼ်သူၸဝ်ႈဢမ်ႇၵဵၵ်ႉဢမ်ႇလူဝ်ႇ ၸိူဝ်းၼၼ်ႉၼႆၵေႃႈ ႁႂ်ႈမၼ်းပင်းပျေႃႇႁၢႆလၢႆၵႂႃႇ မိုၼ်ႇၸူဝ်ႈႁႅၼ် သႅၼ်ၸူဝ်ႈမုင်ႈသေလႄႈ ယႃႇႁႂ်ႈတၵႃႇႁဝ်းၶဝ် တင်းမူတ်းတင်းသဵင်ႈ ၵျုင်ႇၵူဝ်ႉႁူပ်ႉၺႃးမႅၼ်ႈ လွင်ႈၽေးယၢၼ်ႇဢၼ်ႇတရႄႇ ၵူႈသမ်ႇသႅၼ်မဵဝ်းၼၼ်ႉသေၵမ်း။ သေႃးၵပတ္တႃႇ လွင်ႈမႆႈၸႂ် လွင်ႈၶီၸႂ် လွင်ႈၼႅင်ၸႂ် ဢၼ်ဝႃႈၼၼ်ႉၵေႃႈ လၵ်းႁႂ်ႈ ႁႂ်ႈဢၼ်တၵႃႇႁဝ်းၶဝ် တင်းမူတ်းတင်းသဵင်ႈ ယႃႇႁႂ်ႈလႆႈပဵၼ်ပုၵ်ႉၵူဝ်ႇၵေႃႉဢၼ်ၵျုင်ႇၵူဝ်ႉႁူပ်ႉၺႃးႁၼ်မႅၼ်ႈ လွင်ႈတူဝ်ဢမ်ႇလီ လွင်ႈၸႂ်ဢမ်ႇလီၼၼ်ႉသေၵမ်း။ လိူဝ်သေၼၼ်ႉဢမ်ႇၵႃး ၸဝ်ႈၶဝ်ယွၼ်းလႆႈမုင်ႈမွင်းသူးတွင်းပၼ်သူၸဝ်ႈ တႄႇၸႃႉဢဝ်လိူၼ်ၼႆႉ ဝၼ်းၼႆႉ ယၢမ်းၼႆႉ ၶိင်ႇၼႆႉ တေႃႈလဵဝ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈ လွင်ႈယၢပ်ႇယဵၼ်းၶၢၼ်ၸႂ်ၼၼ်ႉ သင်ဝႃႈတၵႃႇႁဝ်းၶဝ်လႆႈၵျုင်ႇၵူဝ်ႉႁူပ်ႉၺႃးမႅၼ်ႈ လွင်ႈယၢပ်ႇယဵၼ်းၶၢၼ်ၸႂ် ၵူႈသမ်ႇၵူႈၸွင်ႈ တူၵ်းယူႇၼိူဝ်ႁၢင်ႈ တၢင်ႇသႂ်ႇၼိူဝ်တူဝ်ၼိူဝ်ၶိင်းသူၸဝ်ႈ ပေႃးၼႆၸိုင် ႁႂ်ႈၽွမ်ႉၵၼ်လွတ်ႈသၢင်းၵၢင်းယၢၼ် ၸဵဝ်းပူၼ်ႉ ၸဵဝ်းၵၢင်း ၸဵဝ်းယၢၼ်လႆႈ လွင်ႈယၢပ်ႇယဵၼ်းၶၢၼ်ၸႂ်သေၵမ်း။ ပယပတ္တႃႇ ၵႃႈပဵၼ်ၽေးၼႂ်းတူဝ် ၽေးၼွၵ်ႈတူဝ်ၼၼ်ႉ သင်ဝႃႈတၵႃႇလဵၵ်ႉယႂ်ႇၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆး ၶိင်းၼၢႆး ပႃႈပူႇႁဝ်းၶဝ် ၵျုင်ႇၵူဝ်ႉႁူပ်ႉၺႃးမႅၼ်ႈ လွင်ႈၽေးယၢၼ်ႇဢၼ်ႇတရႄႇယဝ်ႉ ပေႃးၼႆၸိုင် တႄႇဢဝ်လိူၼ်ၼႆႉ ဝၼ်းၼႆႉ ယၢမ်းၼႆႉ ၶိင်ႇၼႆႉ တေႃႈလဵဝ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈဢၼ်သူၸဝ်ႈ တင်းမူတ်းတင်းသဵင်ႈ ႁႂ်ႈလႆႈၽွမ်ႉၵၼ်လွတ်ႈသၢင်းၵၢင်းယၢၼ်လႆႈ လွင်ႈၽေးယၢၼ်ႇဢၼ်ႇတရႄႇၼၼ်ႉ ႁႂ်ႈၶၼ်ၶၼ်ၽႂ်းၽႂ်းသေၵမ်း။ သေႃးၵပတ္တႃႇ မၢင်ၵေႃႉၼႆႉ မီးဝႆႉလွင်ႈတူဝ်ဢမ်ႇလီ လွင်ႈၸႂ်ဢမ်ႇလီ သင်ဝႃႈသူၸဝ်ႈလႆႈၵျွင်ႇၵေႃႉႁူပ်ႉၺႃးႁၼ်မႅၼ်ႈ မီးယူႇၼိူဝ်တူဝ်ၼိူဝ်ၶိင်း ၼိူဝ်ၵေႃႉယိင်းၵေႃႉၸၢႆး ၵေႃႉၶိင်းၵေႃႉၼၢႆးႁဝ်းၶဝ်ယဝ်ႉၼႆၵေႃႈ တႄႇၸႃႉဢဝ်လိူၼ်ၼႆႉ ဝၼ်းၼႆႉ ယၢမ်းၼႆႉ ၶိင်ႇၼႆႉ တေႃႈလဵဝ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ႁႂ်ႈဢွၼ်ၵၼ်ၸဵဝ်းပူၼ်ႉမူၼ်ႉ လွင်ႈတူဝ်ဢမ်ႇလီ ၸႂ်ဢမ်ႇလီၼၼ်ႉသေယဝ်ႉလႄႈ တႄႇၸႃႉဢဝ်ဝၼ်းၼႆႉ ယၢမ်းၼႆႉ ၶိင်ႇၼႆႉ တေႃႈလဵဝ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ယွၼ်းလႆႈမုင်ႈမွင်းသူးတွင်းပၼ်သူၸဝ်ႈ ႁႂ်ႈလႆႈၽွမ်ႉၵၼ်ယူႇလူၺ်ႈတူဝ်ၵတ်းယဵၼ်သိူဝ်းသႃႇ ၸႂ်ၵတ်းယဵၼ်သိူဝ်းသႃႇသေလႄႈ ထၢင်ႇႁၢင်ႈႁႂ်ႈဢၼ်သူၸဝ်ႈဢွၼ်ၵၼ်ႁဵတ်းၵၢၼ်လီ တႃႇၼ သီႇလ ၽႃႇဝၼႃႇ ထၢင်ႇႁၢင်ႈလႆႈႁဵတ်းပႃးၵၢၼ်လီ ဝေႇယႃႇဝိတ်ႉသ ၵႂႃႇလႆႈထႅင်ႈပီယၢဝ်း ၶၢဝ်းႁိုင်ၵၼ် ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးၵၼ်တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။ ဢေႃႈ ဢဝ်မႆႉၵေႃႈ ၵၢပ်ႈၵူႈတူၺ်းၼႆႉၼေႃႈ ၶၢင်ႈၶဝ်ယွၼ်း ပီႈၼွင်ႉၼႆႉ ပေႃႈလူင်သင်ႇၶေႃးဝိတႃႇၶႃႈၼေႃႈ ဢူဝ်ႈ ၶႃႈ မႃးၵၢပ်ႈၵူႈတူၺ်းသၵၢၼ်း ဢွၵ်ႇသၵၢၼ်းၵၼ် ဢၼ်ၼၼ်ႉၼၼ်ႉၵေႃႈ ပေႃး ပေႃႈလူင် မႃးပေႃးၶႃႈ။ ဢေႃႈ ပေႃး မႃး ဢဝ်ယိုၼ်ႈပၼ် ဢဝ်ယိုၼ်ႈ ၸၢႆးပၼ်ၸဝ်ႈႁပ်ႉၵွၼ်ႇ ႁပ်ႉဢဝ်ၶႃႈ။ ဢေႃႈ ႁူမ်ၸူမ်းသႃႇထုၶႃႈၼေႃႈ၊ လူႇဝႆႉပၼ်ၵၼ်ၼႆၶႃႈၼေႃႈ။ ဢေႃႈ ၶႂ်ႈပဵၼ်တၢင်ႇတိၵတႃႇၼၵႂႃႇ လိုဝ်ဢဝ်ၸႂ်ႉဢဝ်တိုဝ်းတီႈလႂ်ၼႆၵေႃႈ ၶႅၼ်းတေႃႈႁၢင်ႈႁႅၼ်း ၸႂ်ႉတိုဝ်းၵႂႃႇသေၵမ်းၼႆ။ ၸိူဝ်းၸႃႉ ဢၼ်တၵႃႇလဵၵ်ႉယႂ်ႇ ၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆး ၶိင်းၼၢႆး ပႃႈပူႇႁဝ်းၶဝ် ဢၼ်လႆႈမႃးႁူမ်ႈႁူႉ ႁူမ်ႈငိၼ်း ႁူမ်ႈႁၼ်ၸိူဝ်းၼႆႉ ႁႂ်ႈမီး မဵတ်ႉတႃႇ ၵရုၼႃႇသေလႄႈ ႁူမ်ၸူမ်းၸွမ်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးသေၵမ်းၶႃႈ။ သႃႇထု သႃႇထု သႃႇ